သုၵ်ႉသဝၢတ်ႇလီ ၸိုင်မီးၵႄႇ ၼၵ်ႉပတိပတ်ႉ ၼၵ်ႉသိုၵ်းသႃ လႄႈ ၼၵ်ႉၾင်းတင်းလၢႆၶႃႈ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၶႃႈတေလႆႈမႃး ဢထိပၢႆ ၵဵဝ်ႇၵပ်းလွင်ႈ ဢၼတ်ႉတဝိပသ်သၼႃႇ တီႈတူဝ်ၶႃႈလႆႈထူပ်း လႆႈပတိပတ်ႉ လႆႈထူပ်းမႃး ၼင်ႇႁိုဝ်လႄႈ မၼ်းတေလႆႈပဵၼ်ၵမ်လင်းၸႂ် တေႃႇၼၵ်ႉသူၼ်ၸႂ် ၼႂ်းၵၢၼ်ပတိပတ်ႉ ပၢႆးဝၼ်းတႃႇမိူဝ်းၼႃႈ။ ၵွၼ်ႇဢွၼ်တၢင်းသုတ်းၼႆႉၵေႃႈ ၶႃႈၸိုဝ်ႈ မေႃၸၢႆးလူင် ဝၢၼ်ႈၽႃၶမ်း ဢမ်းၽိူဝ်းမႄႈသၢႆ ၸင်ႇဝတ်ႉၵဵင်းႁၢႆး။ ၸႃႇတိဝၢၼ်ႈၵိူတ်ႇၶႃႈ ၵိူတ်ႇတီႈမိူင်းၸဵင်းတုင် ဝၢၼ်ႈဝေႃႇႁိူဝ်း ၶဵတ်ႇ 3။ ပေႃႈၶႃႈၸိုဝ်ႈဝႃႈ ၼၢၼ်းသႆႇပၢင်း ဝၢၼ်ႈၽြႃးၸဝ်ႈလူင်ၼမ်ႉယိုဝ်း ပီႈၼွင်ႉလွႆ။ မႄႈၶႃႈၸိုဝ်ႈဝႃႈ ပႃႈၼၢင်းလူင် ဝၢၼ်ႈလွႆ မိူင်းလမ်း။ ၶႃႈၵိူတ်ႇမႃး မိူဝ်ႈပီၵွတ်ႇသၼ် ၸုလသၵ်ႉၵရၢတ်ႈ ၸဝ်ႈလႆႈ 1342 တူဝ် လိူၼ် 11 ၶိုၼ်ႈ 3 ၶမ်ႈ တူင်ႇၵပ်းဝၼ်းသုၵ်း။ ၶရိတ်ႉသၵ်ႉၵရၢတ်ႈၵေႃႈ ဝၼ်းထီႉ 26 လိူၼ် 9 ပီ 1980။ ဢၢတ်ႇတီႈ ဝၢၼ်ႈၽႃၶမ်း မႄႈသၢႆ တီႈၼႆႈ ႁိူၼ်းၶႃႈ မိူဝ်ႈဝေးလႃး 11 မူင်း 36 ၼႃးထီး တူင်ႇၵပ်းဝၼ်းထီႉ 5 လိူၼ်ၽိုတ်ႉသၸိၵႃႇယူၼ်ႇ ပုတ်ႉထသႃႇသၼႃႇ 2559 တၢင်းထႆး လႄႈၵေႃႈ ပီၽေႃး ပုတ်ႉထသႃႇသၼႃႇ 2560 တၢင်းမိူင်းႁဝ်း။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၶႃႈတေလႆႈမႃးလဝ်ႈ ႁႂ်ႈၼၵ်ႉပတိပတ်ႉၶဝ်တင်းလၢႆ ၾင်းၵွၼ်ႇ ပိူဝ်ႈဝႃႈ တေလႆႈပဵၼ်ႁႅင်းၵမ်လင်းၸႂ် တႃႇၸဝ်ႈၶဝ် တႃႇတေပတိပတ်ႉပႆ ဝၼ်းတႃႇမိူဝ်းၼႃႈ တီႈသူၼ်ၸႂ်ၼႂ်းၵၢၼ်ပတိပတ်ႉထမ်း ႁႃတၢင်းပူၼ်ႉတုၵ်ႉ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၵွၼ်ႇၶႃႈတေလႆႈမႃးၸိူဝ်း ပေႃႈဝုၼ်းထီး ဝိၸိတထမ်ႇမၼၼ်ႉ ၵေႃႈလႆႈမီးထမ်ႇမမိတ်ႉသႁၢႆ တီႈယူႇၼႂ်းမိူင်းၵဵင်းမႆႇ ၸိုဝ်ႈဝႃႈ မွၼ်းယႃႈၸႃႇ ႁိုဝ်ဝႃႈ ငဝ်းဝၼ်း ၵေႃႈလႆႈမႃးထူပ်းပႃးၵၼ်တီႈ ပႃႇမိူတ်ႈသွႆး 4 တီႈတႆးၵေႃႉထႅင်ႈၵေႃႉၼိုင်ႈ ၸိုဝ်ႈဝႃႈ ၸၢႆးၼူၼ်း ၼၢင်းၵႅဝ်ႈၶဝ် တီႈပဵၼ်ၸဝ်ႈၶွင်ၶဝ်ႈသွႆးတတ်း တႃၵွင်ၶမ်း လႆႈမႃးဢူႈၸႃၵၼ် မၼ်းၵေႃႈမွၵ်ႇဝႃႈ တေလႆႈပႆမိူင်းတႆး တေလႆႈပႆပိုတ်ႇပၢင်တြႃး ဢၼတ်ႉတ ၶွင်ပေႃႈဝုၼ်းထီး လႄႈၵေႃႈ မၼ်းၸဝ်ႈပေႃႈဝုၼ်းထီးၼႆႉ တေလႆႈပႆတၢၼ်းၽႃႈၵထိၼ် တီႈဝတ်ႉပိတၵၢတ်ႈပၢင်လူင် မၼ်းပဵၼ်ၶၢင်ႉထီႉသၢမ် ယဝ်ႉၵေႃႈ တေလႆႈၼိမွၼ်းတၢၼ်ႇၸဝ်ႈ ပႆပိုတ်ႇၵမ်ႇမထၢၼ်းတီႈ ဝၢၼ်ႈၸွၵ်ႉမႄး ဝၢၼ်ႈၸႃမိူင်းမူႉ မိူင်းၸွၵ်ႉမႄး ၼႆလႄႈ မၼ်းၸဝ်ႈၸင်ႇလႆႈမႃးဢထိပၢႆပၼ် ၵဵဝ်ႇၵပ်းလွင်ႈဢၼတ်ႉတဝိပသ်သၼႃႇ ၵဵဝ်ႇၵပ်းလွင်ႈၶူႈလၢႆးပတိပတ်ႉၼၼ်ႉ ၵေႃႈလႆႈၵိူတ်ႇသတ်ႉထႃးၵိူတ်ႇၶိုၼ်ႈဝႃႈ မိူၼ်ၼင်ႇႁဝ်းၶႂ်ႈလေႃၶွႆႈပႆမႃးႁိုင်ၼႃႇဝႃႈ မိူဝ်ႈတင်ႈတႄႇလဵၵ်ႉလဵၵ်ႉ ၵေႃႈလႆႈထၢမ်ဝႃႈ ၵၢၼ်တီႈတေပိုတ်ႇပၢင်တြႃးၼိုင်ႈပွၵ်ႈၼႆႉ မၼ်းတေလႆႈၸႂ်ႉငိုၼ်းလၢႆဝႃႈ မိူၼ်ၶႃႈၶဝ်ၶႂ်ႈပိုတ်ႇၼႆႉ ၸင်ႇတေလႆႈ မိူဝ်ႈၼႆႉ ပေႃႈဝုၼ်းၵေႃႈ တေပႆယူႇလႅဝ်ႉ ၼႆၵေႃႈ ၶႃႈၶဝ်တေလႆႈ ပၢင်ပေႃႈဝုၼ်းၼႆႉလႄႈ ပိုတ်ႇၵမ်ႇမထၢၼ်းတီႈမႄႈသၢႆ မၼ်းၸဝ်ႈၸင်ႇတေဝႃႈ မၼ်းယၢပ်ႇ ထႃႈဝႃႈမီးၵူၼ်း 30 50 ၼႆၵေႃႈ မၼ်းၸဝ်ႈၵေႃႈပိုတ်ႇႁႂ်ႈလႆႈယူႇ။ လႄႈၵေႃႈ ၵဵဝ်ႇၵပ်းလွင်ႈတႃႇၶဝ်ႈတႃႇၽၵ်းၼၼ်ႉၵေႃႈ ႁဵတ်းပႅပ်ႇပုပ်ႉၽေႉ ႁဵတ်းဝၢင်းဝႆႉၵေႃႈ ၵေႃႉၼႂ်ၸိူၵ်ႈၵိၼ်ၸိုဝ်ႈၵေႃႈ တၵ်းဢဝ် လၢင်ႉဢဝ် ၵိၼ်ဢဝ်ဢဵင်း ဢမ်ႇတွင်ႈလႆႈႁႅၼ်းထိုဝ် မၼ်းပေႃးပဵၼ်ၵၢၼ်ၼၵ်းၵၢၼ်ၼႃၵိူဝ် ၵေႃႈပိူဝ်ႈဝႃႈ တူဝ်ၶႃႈၵေႃႈလႆႈပိုတ်ႇမႃးယဝ်ႉၼႆ ပီႈၼွင်ႉဝၼ်းၼႆႉဝႃႈၸိူင်ႉၼၼ်။ ၸင်ႇလႆႈမႃးပိုၵ်းသႃႁႃရိူဝ်ၵၼ် ၸွမ်းၵၼ်တႄႉၵေႃႈ သၢမ်ၵေႃႉ ပေႃႈၸွမ်ဝၼ်းလႄႈ ၼၢင်းႁွမ် ၶွပ်ႈၶူဝ်းၼိုင်ႈ လႄႈၵေႃႈ ၸၢႆးၼူၼ်းလႄႈ ၼၢင်းၵႅဝ်ႈ ဝၢၼ်ႈပႃႇမိူတ်ႈ သွႆး 4 ၶွပ်ႈၶူဝ်းၼိုင်ႈ ယဝ်ႉၵေႃႈ ၶႃႈလႄႈ မေႃလူင်လႄႈ ၼၢင်းတိပ်ႉ ယူႇဝၢၼ်ႈၽႃၶမ်း ၸင်ႇလႆႈတူၵ်းလူင်းပူင်ၸႂ်ၵၼ်ဝႃႈ ၸိူင်ႉၼၼ်ၵေႃႈ ႁဝ်းတေလႆႈၼိမူၼ်းတၢၼ်ႇၸဝ်ႈ မႃးပိုတ်ႇၵမ်ႇမထၢၼ်း တီႈမႄႈသၢႆႁဝ်း။ ပေႃးၸိူင်ႉၼၼ်ၼႆၵေႃႈ တေလႆႈပိုၵ်းသႃႁႃရိူဝ်ၵၼ်လႅဝ်ႉ တူၵ်းလူင်းဝႃႈတေပိုတ်ႇယဝ်ႉၼႆၵေႃႈ ၸင်ႇတေလႆႈပႆလႆႈတီႈဝတ်ႉသၼ်သၢႆး မူႇ 10 တီႈသၽၢၼ်းမိတ်ႉတၽၢပ်ႈ 2။ မိူဝ်ႈတွၼ်ႈၼၼ်ႉၼႆၵေႃႈ မီးၵူၼ်းၶဝ်ႈပၢင်တြႃးၼႆႉ မွၵ်ႈ 50-60 ၶႃႈၶဝ်ၵေႃႈဢဝ်ပုၼ်ႈၽွၼ်း တႃႇဝုၼ်တႃႇတေလဵင်ႉလူပိူၼ်ႈ တင်းၶွပ်ႈၶူဝ်း ပေႃႈၸွမ်ဝၼ်းၶဝ် လႄႈၵေႃႈၶွပ်ႈၶူဝ်း တင်းၸၢႆးၼူၼ်းၶဝ် တူဝ်ၸၢႆးၼူၼ်းၼႆႉၵေႃႈ လႆႈၶဝ်ႈပၢင်တြႃး ယဝ်ႉၵေႃႈ တၢင်းႁိူၼ်းၶႃႈၼႆႉၵေႃႈ တေမီးၼၢင်းတိပ်ႉ လႄႈၵေႃႈ မႄႈၶႃႈ ၸိုဝ်ႈပႃႈလူင်ၵေႃႈ ၶိုဝ်းၶဝ်ၶဝ် ၶႃႈတႄႉ မၼ်းပဵၼ်ၶဝ် ၵွပ်ႈပိူဝ်ႈဝႃႈ ပေႃႈၶႃႈၵေႃႈ ယင်းပဵၼ် လူၵ်ႈတၢႆၽၢၵ်ႇ ယင်းဢမ်ႇမီးၽႂ်လူလႄးၼႆလႄႈ လႄႈ ၶိုဝ်းၶဝ်ပႆၶဝ်ႈ တူဝ်ၶႃႈၼႆႉၵေႃႈ တေလႆႈပႆပႆမႃးမႃး။ ယၢင်ႇၼိုင်ႈၵေႃႈ ၶႃႈသမ်ႉဢဝ်တႃဝုၼ် တႃႇတေဢဝ်ၶဝ်ႈပႆလဵင်ႉ ဢၼ်ၽူႈမႃးပတိပတ်ႉ တွၼ်ႈၸဝ်ႉ လႄႈ တွၼ်ႈၵၢင်ဝၼ်း ၶႃႈဢဝ်တႃဝုၼ်ဢၼ်ၼႆႉ ၵွပ်ႈပိူဝ်ႈဝႃႈ တိုၼ်ႇၸဝ်ႉမႃး တီ 4 ပၢႆပၢႆၼႆႉၵေႃႈ ၶႃႈၵေႃႈလႆႈပႆဢဝ်ၶဝ်ႈၽၵ်း တီႈပႃႈမိူတ်ႈ တီႈၼၢင်းလႃႉ လႄႈ ၼၢင်းၵႅဝ်ႈ တီႈပဵၼ်မႄႈၶွင် ၸၢႆးၼူၼ်းၶဝ် လႄႈ ပီႈၼွင်ႉၶဝ်တင်းသဵင်ႈ ဢၼ်တေလႆႈၶဝ်ႈၼူမ် ၶဝ်ပဵၼ်ၵေႃႉႁဵတ်း ၶႃႈၵေႃႈမီးတႃဝုၼ် တႃႇတေၶပ်းလူတ်ႉပႆသူင်ႇပၼ် တွၼ်ႈၸဝ်ႉ လႄႈၵေႃႈ တွၼ်ႈၵၢင်ဝၼ်း ႁဵတ်းၸိူင်ႉၼႆယူႇၶႃႈ။ ယဝ်ႉၵေႃႈ လႆႈၾင်းထမ်း ပေႃႈဝုၼ်ထီးႁေႃး ႁိုဝ်ဝႃႈ တေႇသၼႃႇထမ်း ၵဵဝ်ႇၵပ်းလွင်ႈ ၵိူတ်ႇမႃးပဵၼ်ၵူၼ်းယဝ်ႉ လူဝ်ႇလႆႈႁူႉၸၵ်းဝႃႈပဵၼ်ၵူၼ်း၊ ပဵၼ်ၵူၼ်းယဝ်ႉ လူဝ်ႇလႆႈႁူႉဝႃႈ လူဝ်ႇလႆႈၽိုၵ်းႁႂ်ႈပဵၼ်ၸဝ်ႈပုတ်ႉထသႃႇသၼႃႇ၊ ပဵၼ်ၸဝ်ႈပုတ်ႉထသႃႇသၼႃႇယဝ်ႉၵေႃႈ လူဝ်ႇလႆႈၽိုၵ်းပဵၼ်ၽြႃးဢရိယႃႇ။ မၼ်းၸဝ်ႈၵေႃႈႁေႃးၸိူင်ႉၼၼ် ၵေႃႈလႄႈၵိူတ်ႇသတ်ႉထႃႇၼႂ်းတူဝ်တွၼ်းမၼ်းၸဝ်ႈ။ ၶႃႈၵေႃႈႁိမ်ဢဝ်ဝေႇလႃႇတွၼ်ႈၸဝ်ႉ ထႃႈဝႃႈလႆႈမႃးၵၢပ်ႈသွမ်းၼႆႉ မီးဝေႇလႃႇၶိင်ႇလႂ်ၵေႃႈမႃးၼင်ႈ၊ တႄႇဢၼ်ဝေႇလႃႇလႆႈၼင်ႈတႄႉတႄႉၵေႃႈ လႆႈၼင်ႈမိူဝ်ႈပၢႆၶမ်ႈ။ ပေႃးယဝ်ႉၵေႃႈ လႆႈႁႂ်ႈလုင်းတီႈၽႃၶမ်းမႃးပႂ်ႉ ဢီႈပေႃႈ တွၼ်ႈၶမ်ႈၵေႃႈ ၶႃႈၵေႃႈလႆႈပႆၼင်ႈပတိပတ်ႉ ၵေႃႈပဵၼ်ဢၼ်တုၵ်ႉၶၶၢၼ်ၸႂ်တႄႉတႄႉ။ ၵွပ်ႈပိူဝ်ႈဝႃႈ ၵူႈပွၵ်ႈပွၵ်ႈတႄႉ ႁဝ်းၵေႃႈၵိူၺ်းၼင်ႈ လႄႈၵိူၺ်းပတိပတ်ႉမႃးယူႇ၊ ၵေႃႈၵိူၺ်းၼွၼ်းဝတ်ႉၼွၼ်းဝႃးမႃး တင်ႈတႄႇမိူဝ်ႈဢႃႇယု 29 ပတိပတ်ႉတီႈဝတ်ႉၽႃၶမ်းႁဝ်းၵေႃႈ ပီ 2 ပီ လႄႈၵေႃႈၶိုၼ်ႈထမ်ႈ 2-3 ပီၵေႃႈပတိပတ်ႉ ၵေႃႈလႆႈယူႇ ၼင်ႈလႆႈယူႇ ၸူဝ်ႈမူင်း 2 ၸူဝ်ႈမူင်းၵေႃႈ တႄႇဝႃႈ ဢမ်ႇႁူႉ ဢမ်ႇမီးၶူးဝႃးဢႃႇၸၢၼ်သင်ႇသွၼ်။ ဢဝ်လၢႆးၼင်ႈပတိပတ်ႉၵေႃႈ ပုတ်ႉထူဝ်း ဢရႁင်ႇ ပုတ်ႉထူဝ်း ယဝ်ႉၵေႃႈ တွၵ်ႇမၢတ်ႈ ယၢတ်ႇၼမ်ႉ လႄႈၵေႃႈ သုတ်ႇဝႆႈၽြႃးၸဝ်ႈ။ တႄႇဝႃႈ ဢမ်ႇပေႃးႁူႉဢထိပ်ႉပႄႇၵေႃႈ ႁဵတ်းသင်ၵေႃႈ ယင်းပႆႇႁူႉတိူဝ်ႉ။ ၵမ်းၼႆႉ ၶူးလၢႆးပေႃႈဝုၼ်ထီးၼႆႉ လၢႆးပိုတ်ႇၵမ်ႇမထၢၼ်းၼၼ်ႉ ဝၼ်းၼႂ်သီႇပွၵ်ႈ ပွၵ်ႈၼႂ် 2 ၸူဝ်ႈမူင်း ႁႂ်ႈၼင်ႈႁၼ်တုၵ်ႉၶယၢင်ႇလဵဝ်၊ ဢမ်ႇႁႂ်ႈတဵဝ်းၸွမ်းၶွမ်း၊ ဢမ်ႇႁႂ်ႈတွၵ်ႇမၢတ်ႈ၊ ဢမ်ႇႁႂ်ႈယၢတ်ႇၼမ်ႉ၊ ဢမ်ႇႁႂ်ႈၸီႉတဵၼ်ႈၸီႉဢၢင်ႈသင်၊ ႁႂ်ႈၼင်ႈပတိပတ်ႉယၢင်ႇလဵဝ်။ တွၼ်ႈၸဝ်ႉၵေႃႈ 4 မူင်းၸဝ်ႉ တေႃႇထိုင် 6 မူင်းပွၵ်ႈၼိုင်ႈ၊ တွၼ်ႈၶိုၼ်းၵေႃႈ 8 မူင်းထိုင် 10 မူင်းပွၵ်ႈၼိုင်ႈ၊ တွၼ်ႈၵၢင်ဝၼ်းၵေႃႈ 1 မူင်းတေႃႇထိုင် 3 မူင်းပွၵ်ႈၼိုင်ႈ၊ တွၼ်ႈၵၢင်ၶိုၼ်းၵေႃႈ 6 မူင်းတေႃႇထိုင် 8 မူင်းပွၵ်ႈၼိုင်ႈ။ ဢၼ်ၼႆႉပဵၼ်ၶူးလၢႆးပေႃႈဝုၼ်ထီး။ ထႃႈဝႃႈ ၽႂ်ၶႂ်ႈၼင်ႈပွၼ်ႈပႆၼႆၵေႃႈ ဢမ်ႇပဵၼ်သင်၊ တႄႇဝႃႈ ဝၼ်းၼႂ် 8 ၸူဝ်ႈမူင်းၼႆႉ ပီႈႁႂ်ႈယွမ်း။ ၼႂ်းဝိထီပတိပတ်ႉၶွင်ပေႃႈဝုၼ်ထီးၼႆႉၵေႃႈ ၶိုဝ်းဝႃႈ ၼင်ႈႁႂ်ႈႁၼ်တုၵ်ႉၶ ယင်းၵိူတ်ႇၶိုၼ်ႈမႃးၵေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ၸဵပ်းတၢၼ်ႇႁိုဝ် တုၵ်ႉၶၶၢၼ်ၸႂ်တၢၼ်ႇႁိုဝ်ၵေႃႈ ယႃႇပေၽိုၼ်ႉ ယႃႇပေၶၢႆႉ ယႃႇပေယၢႆႉ။ ဢၼ်ၼႆႉပဵၼ်ၶူးလၢႆးပေႃႈဝုၼ်ထီးသင်ႇဝႆႉ လႄႈၵေႃႈ တေလႆႈႁဵတ်း တေလႆႈပတိပတ်ႉ။ ၼႂ်းဝၼ်းၶႃႈမႃးပတိပတ်ႉ ဝၼ်းထူၼ်ႈသၢမ်ၵေႃႈ တုၵ်ႉၶၶၢၼ်ၸႂ်တႄႉတႄႉၶႃႈ။ ပေႃးႁွၼ်ႉၵေႃႈႁွၼ်ႉတႄႉတႄႉ၊ ၸဵပ်းၵေႃႈၸဵပ်းတႄႉတႄႉ၊ သႅပ်ႇၵေႃႈသႅပ်ႇတႄႉတႄႉ၊ တင်းပိုၵ်းတင်းသဵင်ႈၼႆႉ မၼ်းႁၼ်ၵႂႃႇတုၵ်ႉၶယၢင်ႇလဵဝ်ဢႃႈ။ ၸႂ်ၼႆႉမၼ်းႁၼ်တုၵ်ႉၶ။ ၼႂ်းၸႂ်သမ်ႉဝူၼ်ႉဝႃႈ ၵဝ်တေယူႇတၢင်းၶၢင်ႈဢိတ်းၼိုင်ႈၵွၼ်ႇ၊ ပေႃးဝႃႈၵဝ်တုၵ်ႉၶၼႆၵေႃႈ ၵဝ်တေလၵ်ႉၽိုၼ်ႉ၊ ၽႂ်ၵေႃႈတေဢမ်ႇႁၼ်ၵဝ်။ ထႅင်ႈၸႂ်ၼိုင်ႈသမ်ႉဝႃႈ ပေႃးပဵၼ်ၸိူင်ႉၼႆၼႆႉ မၼ်းလႆႈဢႃႈ၊ တေလူဝ်ႇလႆႈပႆယူႇၶိုင်ႈၵၢင်ပိူၼ်ႈ၊ ယူႇၼႂ်းၵၢင်ၵႄႈပိူၼ်ႈ၊ တၢင်းလင်ၵေႃႈမီးၵူၼ်းတူၺ်း၊ တၢင်းၶၢင်ႈၵေႃႈမီးၵူၼ်းတူၺ်း၊ တၢင်းၼႃႈၵေႃႈပဵၼ်ၶူးဝႃးဢႃႇၸၢၼ်ႇႁဝ်းတူၺ်း။ ပေႃးပဵၼ်ၸိူင်ႉၼႆၼႆႉ မၼ်းတေႁတ်းဢႃႈ၊ တုၵ်ႉတၢၼ်ႇႁိုဝ်ၵေႃႈ တေလႆႈဢွတ်းဢဝ်ဢႃႈ။ မိူၼ်ၼင်ႇဝႃႈ ထမ်းဢၼတ်ႉတဢၼ်ၼႆႉ မိူၼ်ႁဝ်းလေႃးၶွႆး ႁိုဝ်ပႂ်ႉမႃးႁိုင်ယၢဝ်းၼၢၼ်းၼႃႇ။ ၵမ်းၼႆႉၵေႃႈ ဢွတ်းပတိပတ်ႉပႆ တေႃႇထိုင်ပေႃးယဝ်ႉ။ ၵမ်းၼႆႉ ဢၼ်တီႈႁွၼ်ႉၵေႃႈႁွၼ်ႉတႄႉတႄႉ၊ မႆႈၵေႃႈမႆႈတႄႉတႄႉ၊ ၸဵပ်းၵေႃႈၸဵပ်းတႄႉ၊ တုၵ်ႉၶၶၢၼ်ၸႂ် ထရမၢၼ်းတႄႉ ဢမ်ႇငၢႆႈငၢႆႈ။ 2 ၸူဝ်ႈမူင်းၵေႃႈ ပဵၼ်ဢၼ်တုၵ်ႉၶၶၢၼ်ၸႂ် လိူဝ်ၸႂ်တႄႉတႄႉ။ ပေႃးဝႃႈ ဢမ်ႇၵႂ်ႈႁဵတ်းမႃးတႄႉၵေႃႈ ႁဝ်းၵႂ်ႈႁဵတ်းၵေႃႈ မၢင်ပွၵ်ႈ ပေႃးႁဝ်းၸဵပ်း ႁဝ်းလိူဝ်ၸႂ်မႃး ႁဝ်းၵေႃႈၽိုၼ်ႉပၼ်ၼႄႇ ၶၢႆႉပၼ်ၼႄႇ ၸိူင်ႉၼႆ။ မၼ်းမိူၼ်ၼင်ႇၵႆႇငွမ်းၶႆႇဢႃႈ၊ မၼ်းမေႃတႅၵ်ႇသေပွၵ်ႈဢႃႈ။ ဢၼ်ၼႆႉသမ်ႉ ဢမ်ႇၸၢင်ႈၶၢႆႉ ဢမ်ႇၸၢင်ႈယၢႆႉ၊ သမ်ႉမီးၵူၼ်းတူၺ်းႁဝ်းယူႇၼႆၵေႃႈ ပဵၼ်ဢၼ်တုၵ်ႉၶၶၢၼ်ၸႂ်တႄႉတႄႉ။ ၵေႃႈလႄႈ ဢွတ်းပတိပတ်ႉပႆလႄႈလႄႈ။ ၵမ်းၼႆႉၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မိူၼ်ၼင်ႇၼမ်ႉထွင်ႇ ထွင်ႇတင်ႈတႄႇႁူဝ်တေႃႇထိုင်တိၼ်ဢႃႈ ယိပ်းႁၢႆပႆၵမ်းလဵဝ်။ ဢၼ်တုၵ်ႉၶၶၢၼ်ၸႂ် ဝေႇတၼႃႇၼႆႉ မၼ်းၵိူတ်ႇၶိုၼ်ႈၼႆႉ လပ်းႁၢႆပႆမူတ်းမူတ်း။ ၸႂ်ၼႆႉမီးပီႇတိ ၶႂ်ႈဢုပ်ႇ ၶႂ်ႈလၢတ်ႈ ၶႂ်ႈၸႃ၊ ၸႂ်ၼႆႉသတ်ႉထႃးၼႃႇၶႃႈ။ သတ်ႉထႃးၼႂ်းထမ်းဢၼတ်ႉတ၊ သတ်ႉထႃးၼႂ်းၽြႃးပုတ်ႉထၸဝ်ႈ၊ သတ်ႉထႃးၼႂ်းထမ်း တီႈဢၼ်ႁဝ်းပတိပတ်ႉ၊ သတ်ႉထႃးၼႂ်းတူဝ်ၶူးဝႃးဢႃႇၸၢၼ်ႇ။ ၵွပ်ႈပိူဝ်ႈဝႃႈ ၶႃႈၵေႃႈဢဝ်ပုၼ်ႈၽွၼ်းတႃႇလူလႄး ပေႃႈဝုၼ်ထီး ၸဝ်ႈပူႇထီး လုမ်းလႃး တီႈယူႇတီႈသဝ်းမၼ်းၸဝ်ႈ လႄႈၵေႃႈ ပေႃးပိူၼ်ႈႁဵတ်းၶဝ်ႈႁဵတ်းၽၵ်းမႃးၼႆၵေႃႈ ၶႃႈဢဝ်ပုၼ်ႈၽွၼ်းလူလႃး လူလႄး လဵင်ႉမၼ်းၸဝ်ႈ လႄႈၵေႃႈ ဢဝ်ပုၼ်ႈၽွၼ်းလူလႄး တႃႇၼၵ်ႉပတိပတ်ႉတင်းလၢႆ တီႈဢၼ်မႃးပတိပတ်ႉၼၼ်ႉ ၶႃႈဢဝ်တႃႇဝူၼ်ႉလုမ်းလႄး။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၶႂ်ႈဢူႈၶႂ်ႈလၢတ်ႈၼႃႇၶႃႈ။ တင်းတင်းတီႈၶႃႈၼႆႉ ပဵၼ်ၵူၼ်းၼႆႉ ဢမ်ႇပေႃးမေႃဢူႈ ဢမ်ႇပေႃးမေႃလၢတ်ႈ ဢမ်ႇပေႃးမၼ်ႈၸႂ်တူဝ်ၸဝ်ႈၵဝ်ႇၵႃႈႁိုဝ်။ ၵမ်းၼႆႉ ပေႃးဝႃႈမၼ်း ဝေႇတၼႃႇမၼ်းလပ်းပႆယဝ်ႉၼႆၵေႃႈ ယၢပ်ႇမႆႈမႃးဢူႈၵမ်းလဵဝ်ၶႃႈ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ထိုင်ဝၼ်းထူၼ်ႈသီႇမႃးၼႆႉ မိူၼ်ၼင်ႇၶႃႈၼင်ႈ ၸိူင်ႉၼႆ မိူၼ်ၼင်ႇၸိတ်ႉၼႆႉ မၼ်းလုတ်းဢွၵ်ႇမႃး မၼ်းႁၼ်ပိူၼ်ႈၶိုၼ်းၵႃႈ ႁၼ်တူဝ်ၸဝ်ႈၵဝ်ႇ ႁၼ်တူဝ်တီႈဢၼ်ပိူၼ်ႈမႃးပတိပတ်ႉ တင်းတင်းတီႈတူဝ်ႁဝ်းၵေႃႈယင်းၼင်ႈ ၵေႃႈယင်းႁၼ်တူဝ်ႁဝ်းယူႇ။ ၵမ်းၼႆႉ ၸင်ႇတေၶုၵ်းၸႂ်လႆႈဝႃႈ ပေႃးဝူၼ်ႉဝႃႈ လူဝ်ႇလႆႈတူၺ်းတုၵ်ႉၶ လူဝ်ႇလႆႈဝူၼ်ႉတီႈတုၵ်ႉၶၼႆႉ မၼ်းၸႂ်ႈၵဝ် ၸဵပ်း ၸဵပ်း ၶႃၵဝ်ၸဵပ်း ၶႃၵဝ်ပဵၼ်ဢတ်ႉတ ၸဵပ်းၼႆႉပဵၼ်တုၵ်ႉၶ တုၵ်ႉၶၼႆႉ ၵဝ်ဢမ်ႇပင်ၶပ်ႉလႆႈ ပဵၼ်ဢၼတ်ႉတ ႁႂ်ႈတူၺ်းတုၵ်ႉၶဢၼ်လဵဝ်ၵေႃႈ ပႆတူၺ်းတၢင်းၸိူဝ်ႉတၢင်းမဵဝ်း။ ပေႃးပဵၼ်ၸိူင်ႉၼၼ်ၼႆႉ ပေႃးႁူႉယဝ်ႉၼႆၵေႃႈ ပွၵ်ႈမႃးၶိုၼ်းတူၺ်းတုၵ်ႉၶ။ ပေႃးပွၵ်ႈမႃးၶိုၼ်းတူၺ်းတုၵ်ႉၶၼႆၵေႃႈ ၸိတ်ႉၵေႃႈမၼ်းၶဝ်ႈၶိုၼ်း။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ႁဵတ်းတၢမ်ပုၵ်ႉၵတိၶႃႈ။ ၵွပ်ႈပိူဝ်ႈဝႃႈ ၶႃႈၵေႃႈသမ်ႉလႆႈႁပ်ႉသူင်ႇသူင်ႇ ၵဵဝ်ႇၵပ်းလွင်ႈၶဝ်ႈမႆႈၸႂ် လွင်ႈဝေႇယႃႇဝၸ်ႉၸ တႃႇတေလဵင်ႉလူ လဵင်ႉတူၺ်း ဢၼ်တႃႇတေၵူၼ်းတီႈမႃးပတိပတ်ႉၵၼ်ၼၼ်ႉ။ ၵမ်းၼႆႉ ၶႃႈၵေႃႈသူႈယူႇၵၢင်ၶိုၼ်းၶႃႈ။ မိူဝ်ႈဝၼ်းထူၼ်ႈသီႇ ထူၼ်ႈႁႃႈ ထူၼ်ႈႁူၵ်း သူႈယူႇ 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း သူႈထတ်းၵၼ် 3 ဝၼ်း။ ဢမ်ႇမီးၽႂ်သူႈၶႃႈ ပႆလႃႈ။ သူၼ်ႇယႂ်ႇပႆလႃႈ ဢၼ်တီႈပိူၼ်ႈမႃးပတိပတ်ႉၸွမ်းၵၼ် တႄႉၵေႃႈ တႄႉသေဢိတ်းၼိုင်ႈၵေႃႈ ဢႃႇယုဢသၢၵ်ႈၵေႃႈ 50 ၶိုၼ်ႈ 40 တေႃႇထိုင် 50 60 ပုၼ်ႉၼႃႇ ပိူၼ်ႈမႃးပတိပတ်ႉၼၼ်ႉ တူဝ်ၶႃႈတႄႉၵေႃႈ ၼုမ်ႇလိူဝ်ပိူၼ်ႈမူတ်း ၵေႃႈလႆႈမႃးပတိပတ်ႉ။ ပေႃးဝႃႈႁဝ်းတူၺ်းတူၺ်း တုၵ်ႉၶဝေႇတၼႃႇ တီႈမၼ်းၵိူတ်ႇၶိုၼ်ႈမႃး ပေႃးတူၺ်းတူၺ်းတူၺ်း ႁၢႆပႆ တူၺ်းတူၺ်း ႁၢႆပႆၼႆႉ ပေႃးပဵၼ်ၶႆႈပဵၼ်ၼၢဝ် ပေႃးပဵၼ်ဝတ်းသႂ်ႇ လၢတ်ႈၵႂၢမ်းပေႃးဢမ်ႇၸၢင်ႈဢႃႉ ႁူလင်ၵေႃႈ ပေႃးတၼ်ပႆမူတ်းဢႃႉ။ သူႈထိုင်ဝၼ်းထီႉသၢမ် ၶိုၼ်းထီႉသၢမ်ၵေႃႈ မၢင်ပွၵ်ႈ ၼမ်ႉလၢႆးၵေႃႈ လူဝ်ႇတူၺ်း၊ တုၵ်ႉၶၵေႃႈ လူဝ်ႇတူၺ်း၊ မၼ်းမိူၼ်ပဵၼ်ၵွၼ်ႈယူႇတီႈၶေႃး၊ ပေႃးတီႈဢိုၼ်ႈၼႆၵေႃႈ သမ်ႉဢၢႆပိူၼ်ႈ၊ ပိူၼ်ႈတေလႆႈယိၼ်းသဵင်၊ ပေႃးတီႈထူမ်ၵေႃႈ သမ်ႉလီႁႅင်ႈ၊ ၵူဝ်ပိူၼ်ႈႁၼ် ၵူဝ်ပိူၼ်ႈၸႃႉ ၵေႃႈၵၼ်ႈဝႆႉၸိူင်ႉၼၼ်။ မၢင်ပွၵ်ႈ ပေႃးတူၺ်းတူၺ်းၼႆၵေႃႈ လပ်းႁၢႆပႆ။ ၵမ်းၼႆႉ ၸႂ်ၼႆႉ ၵိူတ်ႇဝိၸိၵိတ်ႉသႃႇ ထိၼမိတ်ႉတ မႃးၵဝ်ႇ။ ၵမ်းၼႆႉ ဢူဝ်း ၵေႃႈၼင်ႇႁိုင် ပေႃးတၼ်းၼႆႉၼႆႉ ထမ်းၵေႃႈဢမ်ႇလႆႈ။ ထမ်းၽြႃးပုတ်ႉထၸဝ်ႈ ဢၼ်တီႈဝႃႈဝႆႉၼႆႉ ပဵၼ်တႄႉႁိုဝ်ၼေႃႈ ပဵၼ်တႄႉႁိုဝ်ၼေႃႈ၊ တီႈၶူးဝႃးဢႃႇၸၢၼ်ဝႃႈ ၼိပ်ႉပၢၼ်ႇၼၼ်ႉဝႃႈ မီးတႄႉၼေႃႈ မီးတႄႉၼေႃႈ၊ ၵိူတ်ႇၶႂၢမ်းလင်လေသူင်သႆ။ ၵဝ်သမ်ႉၼင်ႇၵေႃႉလဵဝ် ၵေႃႉၵေႃႈဢမ်ႇမီး ၵူႈၵေႃႈဢမ်ႇမီး။ ၵမ်းယူႇယူႇ ပိူၼ်ႈမႃးႁဵတ်းႁၢင်ႈၵဝ် ၵမ်းဢီႈသင်ၵိူတ်ႇၶိုၼ်ႈမႃး တီႈႁဵတ်းၸိူင်ႉၼႆ လီၵူဝ်ဝႆႉ ငႅဝ်ဝႆႉ ၶၢၼ်ႉဝူၼ်ႉ ၶၢၼ်ႉပိၸႃႇရၼႃႇ တူၺ်းၸိုင်ၵေႃႈ မၼ်းႁၼ်ဢႃႉ တုၵ်ႉၶ။ ႁၼ်တႄႉႁၼ်ယူႇ ႁၼ်ယဝ်ႉၵေႃႈ မၼ်းလပ်းပႆ လပ်းပႆ မၼ်း ထမ်းမၼ်းၵိူတ်ႇဢႃႉ။ ထမ်းၼႆႉ မီးယဝ်ႉ မီးၵေႃႈ ပွႆႇမၼ်း ယၢင်ႇၼၼ်ၵၼ်ၼေႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉ ၸင်ႇတေလႆႈမႃးထၢမ်တႆးၵေႃႉ ထၢမ်တႆးၵေႃႉဝႃႈ ၶႃႈၼႆႉ ႁဵတ်းၵေႃႈဢမ်ႇႁူႉ သူႈၵေႃႈသူႈယူႇ ပေႃးပဵၼ်ၶႆႈပဵၼ်ၼၢဝ်သႂ်ႇၼႆႉ ပေႃးဝႃႈၶႃႈတူၺ်းတုၵ်ႉၶဝေႇတၼႃႇ တူၺ်းတူၺ်းႁႂ်ႈလပ်းပႆ ပေႃးယဝ်ႉၵေႃႈ ၼမ်ႉလၢႆးပဵၼ်ၵွၼ်ႈ ယူႇတီႈၶေႃးၼႆႉ ပဵၼ်သင်ၵေႃႈဢမ်ႇႁူႉ တေလႆႈၵႄႈလိတ်ႈၸိုင် မူႇၵေႃႈၼႆႉ တႆးၵေႃႉၸင်ႇတေမွၵ်ႇဝႃႈ ၸဝ်ႈပဵၼ်သြႃႇလူး တႆႈတဵၼ်းတႆႈဢၢင်း မုၼ်းတဵၼ်းမုၼ်းဢၢင်း ပဝ်ႇၵႃႇထႃႇ မၼ်းပဵၼ်ဝူတ်ႉ ႁဝ်းပဵၼ်သြႃႇၼႆႉ မၼ်းမႅၼ်ႈယဝ်ႉ မႃးႁဵတ်းၸိူင်ႉၼၼ်ၼႆႉ မၼ်းၽိတ်းဢႃႉၼႃႇ မၼ်းၵေႃႈလႄႈပဵၼ်ၸိူင်ႉၼၼ်။ ၵေႃႈလႄႈ ပေႃးပဵၼ်ၸိူင်ႉၼၼ်ၵေႃႈ တိုၼ်ႇၸဝ်ႉမႃးၵေႃႈ တေလႆႈပႆထၢမ်ပေႃႈဝုၼ်းၵၼ်ဝႃႈ တြႃးၼႆႉ မၼ်းပဵၼ်ၸိူင်ႉႁိုဝ်တႄႉတႄႉ။ သူႈပေႃးတၼ်းၼႆႉ သူႈပဵၼ် 2-3 ဝၼ်းၵေႃႈ ယင်းဢမ်ႇႁၼ်တိူဝ်ႉ၊ ၵေႃႉၼႆႉၵေႃႈ ယင်းသူႈ မီးၶႃႈၵေႃႈလဵဝ်ၵူၺ်းသူႈ။ ပေႃးလိူဝ်ဢူၵ်းလိူဝ်ၸႂ်တၼ်းၼႆႉၵေႃႈ ထမ်းယင်းဢမ်ႇၵိူတ်ႇၼႆႉ ၸင်ႇတေပႆဝႆႈသႃပေႃႈဝုၼ်း။ မၼ်းၵေႃႈၸူၼ်းပႆဝႆႈသႃပေႃႈဝုၼ်း။ ပေႃႈဝုၼ်းမွၵ်ႇဝႃႈ ပေႃးပဵၼ်ၸိူင်ႉၼၼ်တႄႉ ဝိၸိၵိတ်ႉသႃႇ ထိၼမိတ်ႉတ ဝိၸိၵိတ်ႉသႃႇ ယုမ်ႇၽိတ်း မီးပဵၼ်မိတ်ႉသႃႇတိတ်ႉထိ ယုမ်ႇဝႃႈ တြႃးၼႆႉ မီးၼေႃႈ၊ ပုတ်ႉထၸဝ်ႈၼႆႉ မီးတႄႉ မီးတႄႉ ဢမ်ႇႁူႉ၊ ၵဝ်ယူႇႁၢင်ႈၵွႆး ၵဝ်ၼင်ႈႁၢင်ႈၵွႆး ၵဝ်မီးၵေႃႉမီးၵူႈ ၵဝ်ၵူဝ်။ ပေႃးပဵၼ်ၸိူင်ႉၼႆတႄႉ ဢမ်ႇလူဝ်ႇထႃႈႁဵတ်းဢႃႈ၊ ႁဝ်းယင်းဢမ်ႇလူဝ်ႇမီးၼႃႈတီႈသင်၊ ႁဝ်းလူဝ်ႇၼင်ႈလပ်းတႃၵူၺ်း။ ဝၼ်းၼိုင်ႈ ပိူၼ်ႈမႃးလဵင်ႉႁဝ်း ပဵၼ်ဝၼ်းသွင်တႃ၊ ႁဝ်းလူဝ်ႇမီး ၶဝ်ႈၵေႃႈ ဢမ်ႇလူဝ်ႇလႆႈမႆႈၸႂ် ဢမ်ႇလူဝ်ႇပႆႁဵတ်းၵၢၼ်ႁဵတ်းသင်၊ ႁဝ်းလူဝ်ႇမီးၼႃႈတီႈၼင်ႈၵူၺ်း။ သမ်ႉမႃးသူင်သႆၼႂ်း ထမ်းၽြႃးပုတ်ႉထၸဝ်ႈ မႃးသူင်သႆၼိူဝ်ၶူးဝႃးဢႃႇၸၢၼ်တႄႉ တႃႇဢမ်ႇႁဵတ်းၵေႃႈ ယႃႇပွၵ်ႈပႆႁိူၼ်းၼေႃႈ၊ သုမ်းၶဝ်ႈဢၼ်သတ်ႉထႃးဢၼ်ပိူၼ်ႈမႃးလူလႄးၵႄႈ ဢမ်ႇမီးပရယူတ်ႇသင်ဢႃႈ၊ မၼ်းၸဝ်ႈၵေႃႈယဵၼ်ပႆ။ ပဵၼ်ၸိူင်ႉၼၼ်ၵေႃႈ ဢိုင်ႉ တွၵ်ႇၸႂ် ဢိုင်ႉ တႄႉတႄႉၼၼ်ႉၼႃႇ။ တႄႉၵေႃႈ ဢမ်ႇသိူမ်ႈသတ်ႉထႃးၼိူဝ်ၶူးဝႃးဢႃႇၸၢၼ်ႇ တီႈသွၼ်ၼေႃႈ။ ၵွပ်ႈပိူဝ်ႈဝႃႈ ပေႃႈဝုၼ်းၼႆႉ မၼ်းၸဝ်ႈဝႃႈသင်ၼႆ ဝႃႈသိုဝ်ႈသိုဝ်ႈ ဢမ်ႇပေႃးဝႃႈယွႆႈ ဢၼ်ၼႂ်းၸႂ် ဢၼ်ၼႂ်းၸိုဝ်ႈၵေႃႈ မၼ်းၸဝ်ႈဝႃႈ ဝႃႈၸိူင်ႉၼၼ်ၵူၺ်း။ မၼ်းၸဝ်ႈၵေႃႈယဵၼ်ဝႆႉ ၵူႈပွၵ်ႈပွၵ်ႈ တႄႉႁဝ်းပႆလူလႄးၵေႃႈ မၼ်းၸဝ်ႈယိမ်ႉယိမ်ႉၵူဝ်ၵူဝ်။ တႄႇဝႃႈ ၵမ်းၼႆႉ မိူၼ်မၼ်းၸဝ်ႈႁူႉလႄႈ ႁဝ်းဢမ်ႇဢွတ်း ႁဝ်းဢမ်ႇယိူၼ်ႉလႆႈလႄႈ မိူၼ်မၼ်းၸဝ်ႈၵေႃႈ မိူၼ်ပၼ်ၼႃႇလီၼၼ်ႉၼႃႇ ၵေႃႈလႄႈၼိုၵ်ႉၶိုၼ်ႈမႃးလႆႈဝႃႈ ဢၼ်တေတိတ်းတၢမ်း ပေႃႈဝုၼ်းထီးမႃးၼႆႉ တေမီးၽိၵ်ႉသုၼီႇ ၵေႃႈၶိုဝ်း မႄႈဝိမလႃး ပဵၼ်ၽိၵ်ႉသုၼီႇ ယဝ်ႉၵေႃႈ မႄႈယုမ်ႇယဵၼ်ၼႆႉ တိုၵ်ႉပဵၼ်ၼႂ်းၶၢဝ်ယူႇ ဢၼ်တိတ်းတၢမ်းမႃး ၸွမ်းပေႃႈဝုၼ်းၼၼ်ႉ ၵေႃႈလႄႈဝႃႈ ၸိူင်ႉၼႆ ၵေႃႈလႄႈ ၸူၼ်တႆးၵေႃႉ မွၼ်းယႃႈၸႃႇ ဢၼ်တီႈပဵၼ် ၽူႈၶတ်းၶိုင် ဢၼ်တီႈၵဵဝ်ႇၵပ်းလွင်ႈဢၼတ်ႉတၼႆႉ ဢၼ်တီႈၸူၼ်ပေႃႈဝုၼ်းမႃး။ ၵမ်းၼႆႉၵေႃႈ ၸင်ႇလႆႈပႆဝႆႈသႃထၢမ်မႄႈဝိ ၵွပ်ႈပိူဝ်ႈဝႃႈ ပၼ်ႁႃၶႃႈၼႆႉ မီးဝႆႉသၢမ်ၶေႃႈ တင်ႈတႄႇမိူဝ်ႈၶႃႈပဵၼ်လဵၵ်ႉဢွၼ်ႇၼႃႇ။ ပေႃးဝႃႈ ၶႃႈမီးၶေႃႈသူင်သႆဝႆႉသၢမ်ၶေႃႈ ၶႂ်ႈပႆထၢမ်မႄႈ ၵေႃႈလႄႈပႆဝႆႈသႃမႄႈ မႄႈၶႃႈ ၶႃႈမီးပၼ်ႁႃသၢမ်ၶေႃႈ ၶႂ်ႈထၢမ်မႄႈ။ မႄႈၵေႃႈလႄႈမွၵ်ႇဝႃႈ ဢိူဝ်ႈ လုၵ်ႈမီးပၼ်ႁႃသင်ၵေႃႈ ထၢမ်မႃးလႄႈ။ ပၼ်ႁႃသၢမ်ၶေႃႈပဵၼ်သင်။ ပၼ်ႁႃတီႈၼိုင်ႈၼႆႉ မိူဝ်ႈၶႃႈၵေႃႉလဵၵ်ႉလဵၵ်ႉ မိူဝ်ႈဢႃႇယုၶႃႈ 8 ၶူပ်ႇၼႆႉ ၶႃႈၵႆႉသူးတွင်းဢထိတ်ႉထၢၼ်ႇပႅတ်ႈၽြႃးပုတ်ႉထၸဝ်ႈ။ ဢၼ်ၼႆႉယဝ်ႉ မၼ်းပဵၼ်သဵၼ်ႈတၢင်းတီႈ ႁႂ်ႈမၼ်းႁပ်ႉတပ်ႉမၵ်ႉၽွၼ်ႇၼိပ်ႉပၢၼ်ႇ။ တြႃးၼႆႉၵေႃႈ သူးတႄႉသူးၼႃႇ ႁဵတ်းသင်သမ်ႉႁၼ် ပေႃးတူၺ်းတူၺ်းသမ်ႉႁၢႆပႆ။ မၼ်းပဵၼ်တႄႉၶႃႈလႄႈ ဢထိတ်ႉထၢၼ်ႇပႅတ်ႈၽြႃးပုတ်ႉထၸဝ်ႈလႄႈ ပဵၼ်ၶႃႈ။ ၵမ်းၼႆႉ မႄႈၸင်ႇဢထိပၢႆပၼ်ဝႃႈ လုၵ်ႈ ဢၼ်ၼၼ်ႉ မၼ်းပဵၼ်ၶွင်ၶွၼ်ႈယွင်ႇ ၶွၼ်ႈငိူဝ်ႈ ၶွၼ်ႈဝႃႈ။ ၽြႃးပုတ်ႉထၸဝ်ႈဢၼ်ဝႃႈၼႆႉ မၼ်းမီးတွၼ်လဵဝ်ၵူၺ်း မၼ်းၼပ်ႉတေႃႇပဵၼ်ၵၼ်ငၢႆႈငၢႆႈ။ ၽြႃးၸဝ်ႈတီႈဢၼ်ႁဝ်းယူႇမိူဝ်ႈလဵဝ်ၼႆႉ ပဵၼ်ၽြႃးၸဝ်ႈၵေႃးတမ။ လုၵ်ႈထွၼ်ၼေႃႈ မၼ်းၵဵဝ်ႇ မၼ်းပဵၼ်သင် မၼ်းၵဵဝ်ႇၵၼ် မၼ်းၸႂ်ႈတီႈပဵၼ်ၵၼ်ငၢႆႈငၢႆႈ။ ၽြႃးပုတ်ႉထၸဝ်ႈၼႆႉ မီးသူလဵဝ်တွၼ်လဵဝ်ၵူၺ်း လုၵ်ႈထွၼ်ၼႆႉ။ ၵမ်းၼႆႉၵေႃႈ သၢင်ႈလၢင်ႇၸႂ်ပႆ။ ၵမ်းၼႆႉ ၶေႃႈထီႉသွင် ပေႃးဝေႇလႃးၶႃႈမႃးၼင်ႈသမႃႇထိ မိူၼ်ၼႆ ယင်းယူႇတီႈၶေႃးၶႃႈ ပဵၼ်ၵွၼ်ႈ ပဵၼ်ၵွၼ်ႈ ပဵၼ်ၼမ်ႉလၢႆး။ ဢၼ်ပဵၼ်ၵွၼ်ႈၵေႃႈ သမ်ႉလူဝ်ႇတူၺ်း၊ တုၵ်ႉၶဝေႇတၼႃႇၵေႃႈ လူဝ်ႇတူၺ်း။ ဢၼ်ၼႆႉမၼ်းပဵၼ် ပေႃးဝႃႈၶႃႈပဵၼ်သြႃႇ ပႆပဝ်ႇတဵၼ်းပဝ်ႇဢၢင်ႈ ပဝ်ႇၵႃႇထႃႇလၢႆ တူၺ်းမေႃတူၺ်းၸီႉလၢႆၼၼ်ႉလႄႈ မၼ်းပဵၼ်ဝူတ်ႈၶႃႈ။ တီႈဢၼ် ႁဵတ်းႁႂ်ႈၶႃႈပေႃးပွင်ႇထမ်းၵမ်းလဵဝ်ၼႆႉ။ ၵမ်းၼႆႉ မႄႈၸင်ႇလႆႈမွၵ်ႇဝႃႈ ဢထိပၢႆဝႃႈ မၼ်းၵဵဝ်ႇလုၵ်ႈ။ ပေႃးၸိူင်ႉၼၼ် ဢင်ႇၵုလိမႃႇၼႆႉ မၼ်းႁႅမ်ၶွၼ်ႈပဵၼ်ႁဵင်ႁဵင်ဢႃႈ၊ ႁႅမ်ၶွၼ်ႈတၢႆၼႆႉ။ သုတ်းထၢႆႉ မၼ်းမႃးထွမ်ႇထမ်းၽြႃးပုတ်ႉထၸဝ်ႈၼႆႉ ဝၼ်းလုပဵၼ်ၽြႃးသေႃးတႃႇပၼ်ႇ တႄႉၵေႃႈ ပတိပတ်ႉၸူၼ်ပဵၼ်ၽြႃးဢရႁၼ်ႇ။ ဢၼ်ၼႆႉ လုၵ်ႈယင်းဢမ်ႇၸႂ်ႈပႆၶႃႈပႆႁႅမ်ၽႂ်လူး။ သိင်ႇလႂ်တီႈႁဝ်းႁူႉဝႃႈ မၼ်းထုၵ်ႇမၼ်းမႅၼ်ႈ ႁဝ်းၵေႃႈလႃႇၵေႃႈ ႁဝ်းၵေႃႈပွႆႇၵေႃႈ လႆႈလူး မၼ်းပဵၼ်သင် ႁဝ်းယင်းဢမ်ႇလႆႈၶႃႈလႆႈႁႅမ် ဢၼ်ၼၼ်ႉ လုၵ်ႈယင်းပႆႇၶိတ်ႉ မၼ်းၵဵဝ်ႇ မၼ်းၸႂ်ႈ။ ဢၼ်ၼႆႉ ပၼ်ႁႃၶေႃႈထီႉသွင်။ ၵမ်းၼႆႉ ပၼ်ႁႃၶေႃႈထီႉသၢမ်ၼႆႉ ၼမ်ႉလၢႆးဢၼ်ၶႃႈပဵၼ်ၵွၼ်ႈ ပဵၼ်ၵွၼ်ႈၼႆႉ တေလႆႈႁဵတ်းၸိူင်ႉႁိုဝ်၊ တေလႆႈဢိုၼ်ၼႃႇ၊ ပေႃးဢိုၼ်ၼႆ သမ်ႉၵိူတ်ႇၶိုၼ်ႈ သမ်ႉလၢႆလိူဝ်ၵဝ်ႇ ထႅင်ႈ တေလႆႈႁဵတ်းၸိူင်ႉႁိုဝ်ၶႃႈ။ ၶွင်မၼ်းၼႆႉ ၶွင်မၼ်းပဵၼ်မႁႃၵိလေႇသႃႇလူင်ဢႃႈ၊ လုၵ်ႈသမ်ႉပႆၵၼ်ႈဝႆႉသင်၊ ဢဝ်ၽႃႈၸႅတ်ႈမႃးလွင်းလႄႈ ပေႃးဝႃႈမၼ်းၶႂ်ႈလႆၵေႃႈ ပွႆႇမၼ်းလႆလႄႈ။ ၶွင်မၼ်းၼႆႉ ၶွင်မၼ်းပဵၼ်ၶွင်ၵိလေႇသႃႇလူင်ဢႃႈ၊ သမ်ႉတေပႆသေလၢႆသင်မၼ်း။ ပေႃးဢၢႆပိူၼ်ႈၵေႃႈ ဢဝ်ၽႃႈၸႅတ်ႈမႃးလွင်းၼႆႉ ၽႂ်ဢမ်ႇၸႂ်ႈႁၼ်လူး။ မိူဝ်ႈႁဝ်းသူႈတြႃး မိူဝ်ႈႁဝ်းသူႈထမ်းၼၼ်ႉ ၶီႈၶႂ်ႈတႅၵ်ႇၵေႃႈ ပွႆႇမၼ်းတႅၵ်ႇ၊ ယဵဝ်ႈၶႂ်ႈလၼ်ႇၵေႃႈ ပွႆႇမၼ်းလၼ်ႇ။ ပေႃးယဝ်ႉၵေႃႈ ၽဵဝ်ႈၵေႃႈယဝ်ႉ။ ပေႃးဢမ်ႇမီးၽႂ်ၽဵဝ်ႈ မႄႈတေၽဵဝ်ႈ။ ဢၼ်ၼႆႉ ပၼ်ႁႃသၢမ်ၶေႃႈၼႆႉၵေႃႈ မႄႈၵေႃႈ သပ်းလႅင်းပၼ်မူတ်းမူတ်းၼႆႉၵေႃႈလႄႈ ၼၼ်ႉၼႃႇ ၵေႃႈလႄႈသပၢႆၸႂ်။ ၵမ်းၼႆႉၵေႃႈလႄႈထၢမ်မႄႈဝႃႈ မႄႈ ၶႃႈၼႆႉ ဢမ်ႇလႆႈမႃးသူႈတြႃးတႄႉတႄႉ၊ ၵွပ်ႈပိူဝ်ႈဝႃႈ ဝၼ်းၼၼ်ႉၼႆႉ တင်းသၢမ်ၶိုၼ်းၵေႃႈတေယဝ်ႉဢႃႈ။ ၵွပ်ႈပိူဝ်ႈဝႃႈ ၶႃႈလူဝ်ႇမႆႈၸႂ် တႃႇတေဢဝ်တႃႇၶဝ်ႈတႃႇၽၵ်းမႃး ၵၢပ်ႇမႃးၸူးပိူၼ်ႈၼၼ်ႉ။ ဢိၵ်ႇယၢင်ႇၼိုင်ႈၵေႃႈ ပေႃႈၶႃႈၵေႃႈသမ်ႉ ပူၺ်ႇဢမ်ႇယူႇလီယူႇတီႈႁိူၼ်း၊ ၶႃႈၵေႃႈသမ်ႉလူဝ်ႇလႆႈလူလႄလႄႈ မီးတၢင်းမႆႈဝႆႉၸိူင်ႉၼႆ ၶႃႈၵေႃႈဢမ်ႇလႆႈမႃးႁဵတ်းတႄႉတႄႉ။ ပေႃးဝႃႈလုၵ်ႈမီးၵေႃႉတႅၼ်းၵေႃႈ ႁႃၵေႃႉတႅၼ်းလီဢေႃႈ။ ပေႃးမီးၽႂ်တႅၼ်းၵေႃႈ ၵၢၼ်တီႈဢၼ်လုၵ်ႈႁဵတ်းယူႇတႄႉလီယူႇ ဢၼ်သူင်ႇၶဝ်ႈသူင်ႇၼမ်ႉတႄႉ တႄႇဝႃႈမၼ်းပဵၼ်ၵၢၼ်တီႈဢမ်ႇယဝ်ႉႁိုဝ်ပွၵ်ႈ။ ၵၢၼ်တီႈဢၼ်ႁဝ်းမႃးႁဵတ်းထမ်းၼႆႉ မၼ်းမေႃယဝ်ႉဢေႃႈ မၼ်းမေႃပူၼ်ႉတုၵ်ႉဢေႃႈ။ ပေႃးဝႃႈလုၵ်ႈမီးၵေႃႉတႅၼ်းၵေႃႈ ႁႃၵေႃႉတႅၼ်းၼႄႇ။ ၵမ်းၼႆႉၵေႃႈ ၸင်ႇလႆႈမီးၶွၼ်ႈၶွင် ပေႃႈလဵင်ႉၸၢႆးၼူၼ်းၶဝ် သမ်ႉဢွၵ်ႇဝၼ်းၼၼ်ႉၽေႃးလီ ၵေႃႈလႄႈပႆထၢမ်ဝႃႈ ပီႈသၵ်း ၸိုဝ်ႈပီႈသၵ်း မိူဝ်ႈလဵဝ်ၼႆႉ တႃႇတေၶပ်းလူတ်ႉၶပ်းသၢင်ႈ ဢဝ်ၶဝ်ႈဢဝ်ၽၵ်းမႃးၼႆႉ မၼ်းမီးၵေႃႈတႅၼ်း။ ပီႈသၵ်းတႅၼ်းလႆႈယူႇႁႃႉ။ ပီႈသၵ်းၵေႃႈ ဢိူဝ်ႈ ပဵၼ်သင် ၶႃႈတေဢဝ်တႃႇဝုၼ်။ ဢၼ်ၼႆႉ ပေႃႈၶႃႈၵေႃႈ ၸင်ႇလႆႈပႆမွၵ်ႇလုင်းသႂ် ႁႂ်ႈလုင်းသႂ်မႃးပႂ်ႉ။ လုင်းသႂ်ၵေႃႈပႆ ၵမ်းၼႆႉယဝ်ႉ ၸင်ႇလႆႈမႃးဝႆႈသႃမႄႈ။ မႄႈ မိူဝ်ႈလဵဝ် ၶႃႈႁႃၵေႃႉတႅၼ်းလႆႈယဝ်ႉဢႃႈ၊ ၶႃႈတေမႃးသူႇ ဝၼ်းထူၼ်ႈႁူၵ်း တေႃႇထိုင်ဝၼ်းထူၼ်ႈၵဝ်ႈၵေႃႈယဝ်ႉၶႃႈ။ ဢၼ်ၸိူင်ႉၼႆ ပိူၼ်ႈႁွင်ႉဝႃႈ ၶွၼ်ႈလႅတ်းဢၼ်ၼႆႉ။ ၵၢၼ်ဢၼ်ၼႆႉ မၼ်းယဝ်ႉသေပွၵ်ႈၼႆႉ ႁႂ်ႈတၢင်ၵေႃႉတႅၼ်းၵေႃႈ တႅၼ်းပႆ။ ၵၢၼ်ဢၼ်ၼႆႉၼႆႉ လူဝ်ႇမႃးတင်ႈၸႂ်ႁဵတ်းတႄႉတႄႉၼႆ မႄႈၵေႃႈဝႃႈၸိူင်ႉၼၼ်။ ပေႃးၸိူင်ႉၼၼ် ၶႃႈၵေႃႈလႆႈမႃးပွၵ်ႈမႃး ၵဵပ်းၶူဝ်း ၵဵပ်းလဵင်ႉ ၵဵပ်းသင်ၼႆၵေႃႈ လႆႈပဵၼ်ၼၵ်ႉပတိပတ်ႉ ၼႂ်းၶိုၼ်းထူၼ်ႈႁူၵ်း ထူၼ်ႈၸဵတ်း ထူၼ်ႈပႅတ်ႇ ထူၼ်ႈၵဝ်ႈ ၵေႃႈလႆႈပတိပတ်ႉ။ ၵမ်းၼႆႉၵေႃႈ လိူဝ်ဝၼ်းၼၼ်ႉ ၵေႃႈလႆႈပတိပတ်ႉ ၸင်ႇတေလႆႈၼိုင်ႈဝႃႈ ဢေႃႈ ဢၼ်တီႈဝႃႈ ဢရိယ ဢၼ်ဝႃႈၼႆႉ မၼ်းမီးယိင်းမီးၸၢႆးၼေႃႈ။ တြႃးသၢမ်ၶေႃႈဢၼ်ၼႆႉၼႆႉ ဢၼ်တီႈပၼ်ႁႃသၢမ်ၶေႃႈဢၼ်ၼႆႉၼႆႉ ဢၼ်တီႈၶမ်ဝႆႉၼႂ်းၸႂ်ၼႆႉ ပေႃးဝႃႈမီးမႄႈမႃးဢထိပၢႆပၼ်ၾင်းၼႆႉ ၵေႃႈဢမ်ႇပွင်ႇၽူႈ ၵေႃႈဢမ်ႇသႃမၢတ်ႈၵႄႈလိတ်ႈလႆႈတႄႉတႄႉ။ မၢင်ပွၵ်ႈၶဝ်ပဵၼ်ၶွၼ်ႈၸၢႆး ၶႃႈၵေႃႈပဵၼ်ၽူႈဢွၼ်ႁူဝ်ပိူၼ်ႈယူႇ ဢွၼ်ပိူၼ်ႈဝႆႈယူႇ ၽိၵ်ႉသုၼီႇ ဢွၼ်ပိူၼ်ႈဝႆႈယူႇ မႄႈၶၢဝ်။ မၢင်ပွၵ်ႈတူဝ်ႁဝ်းဝႆႈသေတႃႉၼႆၵေႃႈ ၸိတ်ႉၸႂ်ႁဝ်းမၼ်းဝႆႈၶႃႈ။ ႁဝ်းသမ်ႉပဵၼ်ၶွၼ်ႈၸၢႆးၼိုင်ႈၵေႃႉ သမ်ႉပႆႇဝႆႈၶွၼ်ႈယိင်း ၸႂ်ၼႆႉမၼ်းမီးၸိူင်ႉၼၼ်ဝႆႉ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၶႃႈၸင်ႇလႆႈဝူၼ်ႉဝႃႈ ဢရိယ ဢၼ်ဝႃႈၼႆႉ မၼ်းမီးယိင်းမီးၸၢႆး ၽႂ်ႁဵတ်းၵေႃႈမၼ်းလႆႈ မီးယိင်းၵေႃႈပဵၼ်ၽြႃးဢရႁၼ်ႇလႆႈယူႇ။ ပေႃးၸိူင်ႉၼၼ်ၼႆၵေႃႈ ၸင်ႇလႆႈယွတ်ႈယွၼ်ႇမႃႇၼတူဝ်ၸဝ်ႈၵဝ်ႇ။ ၸၢၵ်ႇတီႈၵူႈပွၵ်ႈပွၵ်ႈၼႆႉၼႆႉ ႁဝ်းၼင်ႈသမႃႇထိၼႆႉ ႁဝ်းၵေႃႈဢဝ်ၶႃတၢင်ႇသၢႆႉ ၶႃၶႂႃတၢင်ႇၶႃသၢႆႉ ယဝ်ႉၵေႃႈ မိုဝ်းသၢႆႉ မိုဝ်းၶႂႃတၢင်ႇမိုဝ်းသၢႆႉ။ ဢၼ်ၼႆႉ ပေႃးပဵၼ်မႃႇၼဝႃႈ ၶွၼ်ႈၸၢႆးၼႆႉ တီႈၵူဝ်တႄႉတႄႉ မႃႇၼၶွၼ်ႈၸၢႆး။ ၵမ်းၼႆႉ ၸင်ႇတေႁႂ်ႈၵဵတ်ႇမႄႈၶဝ် ပေႃးမီးမႄႈမႃးဢထိပၢႆပၼ်ၵေႃႈ ပႆႇသၢင်ႈလၢင်ႇၸႂ်တိူဝ်ႉၼႆႉ ၵေႃႈလႄႈ ဢဝ်ၶႃသၢႆႉမႃးတၢင်ႇၶႃၶႂႃ ဢဝ်မိုဝ်းသၢႆႉမႃးတၢင်ႇမိုဝ်းၶႂႃ ဝႆႈၵဵတ်ႇမႄႈၶဝ် လႄႈၵေႃႈ ဝႆႈလီလီ တင်ႈၸႂ်ဝႆႈလီလီ ၶေႃၶမႃႇဢၼုၺၢတ်ႈ။ ၶႃႈလႆႈၽိတ်းပိူင်ႈလူၺ်ႈမၼေႃးၵမ်ႇၵေႃႈလီ လႆႈၽိတ်းလႆႈပိူင်ႈပႆၼၼ်ႉၼႆၵေႃႈ ၶေႃႁႂ်ႈမႄႈတၢင်တူဝ်ဢရိယႃႇၶဝ်ၸဝ်ႈ ယႃႇႁႂ်ႈလႆႈပဵၼ်ဢၼ်တရၢႆႇတေႃႇတူဝ်ၶႃႈ တႃႇတေႁၼ်ထမ်းၼၼ်ႉၼႆႉ ႁႂ်ႈမႄႈဢထိပၢႆပၼ်ၾင်း တီႈမႄႈဢထိပၢႆပၼ်ၾင်းၼၼ်ႉ ၵေႃႈၵိူတ်ႇသတ်ႉထႃႇ လႄႈၵေႃႈ ယုမ်ႇယမ်သတ်ႉထႃႇ တင်ႈၸႂ်ဝႆႈ လႄႈၵေႃႈ ပူတ်းယွၼ်ႇမႃႇၼတူဝ်ၸဝ်ႈၵဝ်ႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၼင်ႈလႆႈပရမၢၼ်းမွၵ်ႈ 5 ၼႃးထီးၵူၺ်းၶႃႈ။ ထမ်းၼႆႉသုင်ၵမ်းလဵဝ် ယဝ်ႉၵေႃႈ တုၵ်ႉၶၶၢၼ်ၸႂ်ၼႃႇ ႁွၼ်ႉၵေႃႈႁွၼ်ႉတႄႉတႄႉၵမ်းလဵဝ်။ တၢင်းႁွၼ်ႉမၼ်းၼႆႉ မိူၼ်ၼင်ႇႁဝ်းဢဝ်ၶႃပႆတၢတ်ႇဢီႈၸေႃး လႄႈၵေႃႈ ဢဝ်မႃးႁၢင်ႈၾႆးဢႃႉ တၢင်းႁွၼ်ႉမၼ်း။ တၢင်းဢၼ်မၼ်းလိမ်ၼၼ်ႉၵေႃႈ မိူၼ်ႁဝ်းလိမ်ၸိူၵ်ႈဢႃႉ။ တၢင်းၼႆႉ မၼ်းၸဵပ်း မၼ်းၵႅၼ်ႇ မၼ်းတူင်ႉ မၼ်းတွတ်ႇ မၼ်းတူင်ႉ မၼ်းတွတ်ႇ မၼ်းၼဵပ်း မၼ်းသၢၼ်ႇၼႃႇ မၼ်းမိူၼ်ႁွၵ်ႇႁဵင်မၢၵ်ႇမိုၼ်ႇမၢၵ်ႇ မႃးတႅင်းၵူၼ်ႈႁဝ်းဢႃႉ မၼ်းတႅင်းၸဵပ်းပႆမူတ်းဢႃႉ တၢင်းတႂ်ႈၼႆႉ မိူၼ်ၶႅမ် မိူၼ်လႅၵ်ႈ မိူၼ်ၼႃ မၼ်းတႅင်းၼႆႉတႄႉ ၸဵပ်းတႄႉတႄႉၼႃႇၶႃႈၼေႃႈ။ တႄႉၵေႃႈ ဢူတ်းဢဝ် ပိၸႃႇရၼႃႇပႆၼႆႉတႄႉ ၵွပ်ႈပိူဝ်ႈဝႃႈ ႁဝ်းၵေႃႈ 4-5-6 ၸူဝ်ႈမူင်း ႁဝ်းယင်းသူႇမႃးလႆႈ၊ ဢၼ်ၼႆႉ ယင်းပႆႇထိုင်ၸူဝ်ႈမူင်း သမ်ႉတေလုၵ်ႉၵေႃႈ မၼ်းၸႂ်ႈသူႇ။ ပေႃးပဵၼ်ၸိူင်ႉၼၼ်ၵေႃႈ ထၢတ်ႈလူမ်းၼၼ်ႉၵေႃႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ၊ ထၢတ်ႈၾႆးၼၼ်ႉၵေႃႈ ႁွၼ်ႉ၊ ၵမ်းယဝ်ႉၵတ်း ဢႃႇရူမ်ႇမၼ်းႁွၼ်ႉၼႆႉ မၼ်းၶၢၼ်ၸႂ်တႄႉတႄႉ၊ မိူၼ်ပႆယူႇၼိူဝ်လွႆလႅမ်ၼႆလႄႈ ပိူၼ်ႈဢဝ်ႁွၵ်ႇ ဢဝ်လႅၵ်းတႅင်း တင်းတုၵ်ႉၶၶၢၼ်ၸႂ်မၼ်းၼႃႇ။ ဝိတ်ႉဝိတ်ႉ ၼၵ်းၵေႃႈၼၵ်း ၶႅင်ၵေႃႈၶႅင်တႄႉတႄႉ လိူဝ်ဢွၵ်ႇလိူဝ်ၸႂ်တႄႉတႄႉၵမ်းလဵဝ်။ ၵမ်းၼႆႉၵေႃႈ ပေႃးမၼ်းပဵၼ်ၸိူင်ႉၼၼ်မႃးၼႆ ၸႂ်ၼႆႉမၼ်းၽုင်ႉဢႃႉ မၼ်းမႃးယူႇပဵၼ်ဢၼ်ၼိုင်ႈဢၼ်လဵဝ်ၵၼ် မၼ်းႁၼ်ၸႅပ်းဢၼ်လဵဝ်ၵၼ်။ ၵမ်းၼႆႉ ၸင်ႇလႆႈမီးဢတ်ႉတၶိုၼ်ႈမႃးထၢမ် ပေႃးမိုင်းႁဵတ်းပႆထႅင်ႈၼႆ မိုင်းတေတၢႆဢႃႉ။ ပေႃႈမိုင်းလူဝ်ႇ ၽႂ်တေတူၺ်း၊ လုၵ်ႈမိုင်းလူဝ်ႇ ၽႂ်တေတူၺ်းၶဝ် မႄႈမႂ်းလူး ႁိူၼ်းမႂ်းလူး မႂ်းသေလၢႆဢႃႈ၊ ပေႃးမႂ်းတေႁဵတ်းထၢင်ႇ မႂ်းတေတၢႆၼႃႇ။ ၵေႃႈလႄႈဝူၼ်ႉဝႃႈ ဢၼ်တၢႆၼႆႉ မၼ်းသမ်ၶၼ်း၊ ဢၼ်သမ်ၶၼ်းၼႆႉ ထမ်းၼႆႉ တူဝ်လႆႈႁူႉထမ်းၼႆႉ ၵမ်းၵူဝ်တၢႆ၊ ၽႂ်ၵေႃႈ ၵမ်းသေလၢႆ၊ တႃႇတေတၢႆၼႆႉ ၵမ်းၵူဝ်သေဢိတ်း၊ ႁႂ်ႈတၢႆၵေႃႈ ပွႆႇမၼ်းတၢႆ။ ပေႃးပဵၼ်ၸိူင်ႉၼၼ် ၵမ်းၼိုင်ႈဢဝ်ၼႆၵေႃႈ ၸႂ်ၼႆႉ ၶၢတ်ႇပႆၵမ်းလဵဝ်ၶႃႈ။ မိူၼ်ၼင်ႇႁဝ်းၵႆႉတၢႆမႃး လၢႆၸၢတ်ႈလၢႆပၢၼ်ၼၼ်ႉၼႃႇ။ ပေႃးဝႃႈ ၸႂ်ၶၢတ်ႇပႆလႅဝ်ၼႆၵေႃႈ ဢၼ်ဝေႇတၼႃႇ တီႈမၼ်းႁဵတ်းၵၢၼ်ယူႇတၢင်းတႂ်ႈၼႆႉ မၼ်းၵေႃႈလပ်းပႆ လပ်း။ ပေႃးဝႃႈ ၸႂ်ႁူႉတီႈႁဝ်းလပ်းပႆၼႆၵေႃႈ ၸႂ်ဝေႇတၼႃႇၵေႃႈ လပ်းပႆၶႃႈ။ ပေႃးလပ်းပႆယဝ်ႉၵေႃႈ မိူၼ်ႁဝ်းသႅၼ်ၶိုၼ်ႈပႆယူႇၼိူဝ်ဢႃႇၵၢတ်ႇ ဝဝ်းပႆမူတ်းၶႃႈ။ မိူၼ်ၶွၼ်ၼွၵ်ႈပိဝ်လူင်းမႃး မၼ်းဝဝ်းၼႃႇ မၼ်းပျေႃႇ မၼ်းသပၢႆး မၼ်းပျေႃႇတႄႉတႄႉၵမ်းလဵဝ်။ ဢႃႇၵၢၼ်မၼ်းဢွၵ်ႇမႃးသိုဝ်ႈၼႆႉ ပဝ်ႇ ဝဝ်း ယဵၼ် မူၼ်ႈ ၸူမ်းသိူဝ်း ၼွၼ်းလပ်း ဢႃႇၵၢၼ်ႁႃႈယၢင်ႇၵိူတ်ႇၶိုၼ်ႈ။ ၵႃႈၼႆႉ ပႆဝူၼ်ႉသင် ပႆပိၸႃႇရၼႃႇသင်ၵေႃႈ ပဵၼ်ဢၼတ်ႉတမူတ်းမူတ်းဢႃႈ။ မၼ်းမီးယင်းဢႃႈ တႃႇတေမႃးႁဵတ်းမႃးၵၼ်ၼၼ်ႉ ပဵၼ်ဢၼတ်ႉတပႆမူတ်းမူတ်းသဵင်ႈသဵင်ႈၵၼ်လႄႈ။ ပႆဝူၼ်ႉသင်ၵေႃႈ ပဵၼ်ဢၼတ်ႉတ၊ ပေႃးတူၺ်းတူၺ်းပႆၵေႃႈ ပဵၼ်ဢၼတ်ႉတပႆမူတ်းမူတ်း၊ ပႆဝူၼ်ႉထိုင်တီႈလိူင်ႇလီၵေႃႈ ပဵၼ်ဢၼတ်ႉတမူတ်းမူတ်းဢႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ဢၼ်တီႈပေႃႈဢုၼ်ႇထီးဝႃႈဝႆႉၼႂ်း ထမ်းဢၼတ်ႉတသုတ်းယွတ်ႈၼၼ်ႉ ထမ်းဢၼတ်ႉတသုတ်းယွတ်ႈ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ် ၵူဝ်ဝဝ်ႈမီး ၶီဝဝ်ႈၸပ်း လၢပ်ႇဢမ်ႇတူဝ်ႈ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသဝၢင်ႇၼႆႉ ၵိူတ်ႇၶိုၼ်ႈၵမ်းလဵဝ် မိူဝ်ႈတွၼ်ႈၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ ၼႂ်းၶၢဝ်းတၢင်း မိူဝ်ႈၵိူတ်ႇၶိုၼ်ႈၸိူင်ႉၼၼ်ၼႆႉ ပဵၼ်ၸိူင်ႉၼၼ်တိၵ်းတိၵ်းၶႃႈ။ ပေႃးႁဝ်းပတိပတ်ႉ ႁဝ်းပွၵ်ႈမႃးႁေႃမႃးႁိူၼ်းၼႆၵေႃႈ ပဵၼ်ၸိူင်ႉၼၼ်တိၵ်းတိၵ်းၶႃႈ။ မွင်းပွၵ်ႈမႃးႁိူၼ်းၼႆႉ မႃးၸိူဝ်းလေႃးၵထမ်း မိူဝ်ႈၶိင်းၶႃႈယူႇတီႈၼၼ်ႈၼႆၵေႃႈ ၵွင်ႈထၢႆႇၶႃႈ လႄႈၵေႃႈ ၵွင်ႈဝီႇတီႇဢူဝ်ႇၶႃႈၼႆၵေႃႈ ၵွင်ႈၶွင်ပိူၼ်ႈ ဢမ်ႇၸႂ်ႈၶွင်ၶႃႈ ဢဝ်ဝႆႉၼႂ်းလူတ်ႉၵေႃႈ ႁၢႆပႆ ၼႂ်းရႃးၶႃး 6-7 မိုၼ်ႇ။ ၶႃႈၵေႃႈလႆႈမႃးသၢႆႈလိူၼ်ၼႂ်း 5,000 ပၢႆ ၼႂ်းၶၢဝ်းတၢင်း ပီၼိုင်ႈဢႃႈ ၸင်ႇလႆႈယဝ်ႉ ၼႂ်းရႃးၶႃး 5-7 မိုၼ်ႇ ၵေႃႈဢမ်ႇတိူဝ်ႉ ပဵၼ်သင်။ သွင်မႃးၵေႃႈ ပွၵ်ႈမႃးဢမ်ႇၵီႈဝၼ်း ပေႃႈၵေႃႈသမ်ႉၶိုၼ်ႈ လူင်းၽယႃးပၢၼ်း ၵွပ်ႈပိူဝ်ႈဝႃႈသင်ၼႆ သႂ်ႇႁူင်းၶဝ်ႈပွင် လႆႈၶိုၼ်ႈလူင်းၽယႃးပၢၼ်း။ ၵမ်းၼႆႉ ယူႇယူႇ လုၵ်ႈဢွၼ်ႇ တီႈပဵၼ်လုၵ်ႈၶႃႈ ယူႇၸဵင်ႇတုင် သီႇၵေႃႉၼႆႉ ၶႆႈမိူဝ်ႈလဵဝ်ၵၼ်မႃးမူတ်းၶႃႈ။ ႁဵတ်းၸိူင်ႉၵေႃႈဢမ်ႇႁၢႆ သုတ်းထၢႆႉၶႃႈၵေႃႈ လႆႈၶိုၼ်ႈပႆ လႆႈဢဝ်လူင်းမႃးၵေႃႈ ႁၢႆမႃးမူတ်းဢႃႈ။ ယဝ်ႉၵေႃႈ တိုၵ်းတီႈၶႃႈဢဝ်ဝႆႉ တီႈမိူင်းလႅင်းၵေႃႈ ၼႂ်းရႃးၶႃး 6 လၢၼ်ႉ ၵေႃႈလႆႈမႃးဝူၼ်ႉဝႃႈ ဢိူဝ်ႈ ၵေႃႈဢမ်ႇသၢင်ႈၼီႈသၢင်ႈသိၼ်ယဝ်ႉဢႃႈ။ တိုၵ်းဢၼ်ၼႆႉၵေႃႈ ပေႃးၶၢႆလႆႈၵေႃႈယဝ်ႉ ဢမ်ႇၶၢႆလႆႈၵေႃႈ ႁႂ်ႈပိူၼ်ႈယိုတ်းပႆၵေႃႈယဝ်ႉ ၵွပ်ႈပိူဝ်ႈဝႃႈ ႁဝ်းလႆႈၽွၼ်းလၢႆ ၵေႃႈလႄႈတတ်းသိၼ်ၸႂ်ဝႃႈ ဢိူဝ်ႈ ပိူၼ်ႈၶႂ်ႈယိုတ်းၵေႃႈ ပွႆႇပိူၼ်ႈယိုတ်း၊ ပိူၼ်ႈၶႂ်ႈဢဝ်ၵေႃႈ ပွႆႇပိူၼ်ႈဢဝ်။ ၵမ်းၼႆႉၵေႃႈ ဢမ်ႇပဵၼ်ယိုတ်းလႄႈ ပိူၼ်ႈၸင်ႇလႆႈမႃး ႁႂ်ႈမႃးဢဝ်တီႈႁွႆၶႅၵ်ႇ တီႈႁိမ်းၵၢၼ်ပွၼ်းၼႆႉ ၼႂ်းရႃးၶႃး 2 လၢၼ်ႉ 2 မၼ်းၵေႃႈလႆႈဝဝ်းပႆဢိတ်းၼိုင်ႈ ၵေႃႈလႆႈတတ်းသိၼ်ၸႂ်ပႆ။ ၼႂ်းၶၢဝ်းတၢင်း 6 လိူၼ်ၼႆႉ သဝူၺ်ၼႃႇ သဝူၺ်ဢၼ် ဢၼတ်ႉတ တီႈႁဝ်းလႆႈမႃးၼႆႉ မၼ်းၶၢႆႉၶၢႆႉဝႃႈ မိူၼ်မႃတူဝ်ၼိုင်ႈဢႃႈ။ မိူဝ်ႈၵွၼ်ႇဢွၼ်တၢင်းၼႆႉ မၼ်းၵိၼ်ၶီႈယူႇဢႃႈ၊ ၵမ်းၼႆႉ မၼ်းႁူႉၸၵ်းၶီႈဢႃႈ၊ မၼ်းၵိၼ်ယဝ်ႉၶီႈ မၼ်းလူမ်ၵူၺ်းဢႃႈ။ မၼ်းလူမ်ၵေႃႈ မၼ်းလူမ်ၶွင်မၼ်းၼႆႉ မၼ်းလူမ်ၶွင်ပိူၼ်ႈဢႃႈ။ မၢင်ပွၵ်ႈ ႁဝ်းယူႇၵပ်းလုၵ်ႈၵပ်းမေးႁဝ်းၼႆႉၵေႃႈ ၸႂ်ႁဝ်းၼႆႉ ပႆၼိုၵ်ႉထိုင်ပိူၼ်ႈၵေႃႈ မီးလၢႆလၢႆ၊ တင်းတင်းတီႈႁဝ်းၵေႃႈ ၵွတ်ႇလုၵ်ႈၵွတ်ႇမေးႁဝ်းယူႇ။ လီၵူဝ်တႄႉတႄႉဢႃႈ၊ ၸႂ်ပုထုၸၼ်ႇ ၸႂ်ဢတ်ႉတတူဝ်ၼႆႉ လီၵူဝ်တႄႉတႄႉၵမ်းလဵဝ်။ ၵမ်းၼႆႉ မၼ်းပဵၼ်ယဝ်ႉဢႃႈ၊ တႃႇတေၽိတ်းသိၼ်ၼႂ်းၵႃႇမေးၼႆႉ မၼ်းမီးယဝ်ႉဢႃႈ၊ တႃႇတေၽိတ်းသိၼ် ၼွၵ်ႈဢူၵ်းၼွၵ်ႈၸႂ် မႄးတႄႉတူဝ်တႄႉၸႂ်ၵေႃႈ မၼ်းမီးယဝ်ႉဢႃႈ။ ပဵၼ်ၸိူင်ႉၼၼ်ၵေႃႈ သဝူၺ်ယူႇ 6 လိူၼ်ဢႃႈ။ ပေႃးႁဝ်းမႃးၼင်ႈတြႃး ႁဝ်းသူႈႁဝ်းတူၺ်းပႆၼႆၵေႃႈ လပ်းႁၢႆပႆ လပ်းႁၢႆပႆ ၵေႃႈဢမ်ႇၵႆႉလႃႈ။ တွၼ်ႈၸဝ်ႉ တွၼ်ႈၶမ်ႈၵေႃႈ ႁဵတ်းမၼ်းမၼ်း၊ တွၼ်ႈၸဝ်ႉၵေႃႈ ႁဵတ်းမၼ်းမၼ်း။ ထိုင်ၶႂ်ႈပဵၼ်သင်ၵေႃႈယဝ်ႉ ပေႃႈၵေႃႈလူလႄပႆ ပေႃးထိုင်ၶိင်ႇၼင်ႈၵေႃႈ ၼင်ႈၵၼ် ပတိပတ်ႉပႆသေၼႆႉ တိၵ်းတိၵ်း။ ယဝ်ႉၵေႃႈ ၽိုၵ်းၵိၼ်ၶဝ်ႈတႃလဵဝ် ၵိၼ်ၶဝ်ႈပႆလႃႈ။ ႁဵတ်းၸိူင်ႉၼႆယူႇ 6 လိူၼ်ဢႃႈ။ သဝူၺ်ဢၼ်ၼႆႉယူႇ သဝူၺ်ဢၼတ်ႉတၼႆႉယူႇ။ တၢင်းပျေႃႇ မိူဝ်ႈမၼ်းပဵၼ်ၼႆႉ မၼ်းပျေႃႇသိုဝ်ႈ။ မိူဝ်ႈႁဝ်းပဵၼ်ၵူၼ်းၸၢႆးၼႆႉ ၼိုင်ႈ မိူဝ်ႈႁဝ်းတေဝူတ်ႈသင်လွင်ႈ၊ သွင် မိူဝ်ႈႁဝ်းတေဢဝ်မေး၊ သၢမ် ဢၼ်ပိူၼ်ႈဝႃႈတႄႉၵေႃႈ မိူၼ်ဝႃႈပိူၼ်ႈယၢပ်ႇတိတ်းၶုၵ်းတိတ်းၶွၵ်ႈလႄႈ ဢွၵ်ႇမႃးၼႆဝႃႈ တၢင်းပျေႃႇမၼ်း။ တႄႇဝႃႈ ပျေႃႇလိူဝ်ၼၼ်ႉၼႃႇၶႃႈ ပိူၼ်ႈဢဝ်ငိုၼ်းမႃးဝၢင်းသွင်ၼႃႈ ပဵၼ်ႁွႆႉပဵၼ်မိုၼ်ႇလၢၼ်ႉၵေႃႈ ဢမ်ႇသေလၢႆဢႃႈ။ တၢင်းပျေႃႇမၼ်းၼႆႉ မၼ်းပျေႃႇၼႃႇ။ ယဝ်ႉၵေႃႈ ၶဝ်ႈၵေႃႈ ဢမ်ႇၶႂ်ႈယၢၵ်ႈ ၼႂ်း 2-3 ဝၼ်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ ၶဝ်ႈၼႆႉ ဢမ်ႇၶႂ်ႈယၢၵ်ႈ ၼွၼ်းၵေႃႈ ဢမ်ႇမီးတႃလပ်းဢႃႈ မိူၼ်မၼ်းဢိမ်ႇဝႆႉတလွတ်ႇဢႃႈ။ ထမ်း လီဢၢၼ်ႇလႄႈ လီဢၢၼ်ႇၼႃႇ ထမ်းဢၼတ်ႉတၼႆႉ ဝူၼ်ႉသင်ၵေႃႈ ပဵၼ်ဢၼတ်ႉတ မၼ်းဢမ်ႇၸႂ်ႈၶွင်ႁဝ်းဢႃႈ မၼ်းဝူၼ်ႉ မၼ်းပႆယိုတ်းပႆတိတ်းသင်ဢႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ သဝူၺ်ယူႇ 6 လိူၼ် ၵႃႈၼႆႉ ၽတ်ႉထၼႃႇၶိုၼ်ႈထႅင်ႈ ၸၢၵ်ႇတီႈႁဝ်းၵႆႉၼင်ႈယူဝ်းယူဝ်းၼႆႉၵေႃႈ ၼင်ႈၶတ်းၽဵတ်ႉ ၽိုၵ်းၼင်ႈၶတ်းၽဵတ်ႉ 3 ၸူဝ်ႈမူင်း 2 ၸူဝ်ႈမူင်း 3 ၸူဝ်ႈမူင်း။ ပေႃးဝႃႈၽိုၵ်းၼင်ႈၶတ်းၽဵတ်ႉယဝ်ႉ မိူဝ်ႈ 6 လိူၼ်တၢင်းလင်ၼႆႉ ပေႃးဝႃႈႁဝ်းတူၺ်းပႆ မၼ်းလဵၵ်ႉလူင်း လဵၵ်ႉလူင်း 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 မိူၼ်မၼ်းတေလပ်း လဵၵ်ႉလူင်း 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 မိူၼ်တေလပ်း တုၵ်ႉၶၵေႃႈႁၼ်လီလီယူႇ။ ဢၼ်ၼႆႉ ၽေႃးလီ ပေႃႈဝုၼ်းၵေႃႈ တေပႆမိူင်းတႆးၼႆႉ မႃးၽၵ်းတီႈႁိူၼ်း ၵေႃႈလႄႈထၢမ်ပေႃႈဝုၼ်း ပေႃႈဝုၼ်းမွၵ်ႇဝႃႈ ဢၼ်ၼၼ်ႉမၼ်းပဵၼ် ပၼ်ႇၸမၸၢၼ်ႇၼၼ်ႉ ပေႃးဝႃႈတူၺ်းပႆၼႆႉ တေႁၼ်ၽီႁၼ်သၢင် ႁၼ်ၽွမ်ႉ ဢီႈသင်ၵေႃႈ တေႁၼ်မူတ်းမူတ်းၼၼ်ႉၼႃႇ။ ဢမ်ႇႁၢႆၸႂ်ၵေႃႈ ဢမ်ႇပဵၼ်သင်ၼၼ်ႉ ပေႃးၽိုၵ်းပႆတိၵ်းတိၵ်းၼႆႉ ဢမ်ႇႁၢႆၸႂ်ၵေႃႈ ဢမ်ႇတၢႆ မၼ်းၸဝ်ႈဝႃႈၸိူင်ႉၼၼ်။ ၵႃႈၼႆႉ ပွၵ်ႈထူၼ်ႈသွင်မႃးၵေႃႈ ထၢမ်မၼ်းၸဝ်ႈ မၼ်းၸဝ်ႈၵေႃႈမွၵ်ႇဝႃႈ မွၵ်ႇၸိူင်ႉၼၼ်ထႅင်ႈ။ ၵႃႈၼႆႉ ပၢင်တြႃးပွၵ်ႈထူၼ်ႈသွင် မိူဝ်ႈပၢင်တြႃးထူၼ်ႈၼိုင်ႈ မိူဝ်ႈတီႈပွၼ်ႉမႃးၼႆႉ မၼ်းပဵၼ် ပုတ်ႉထသႃႇသၼႃႇ 2556၊ ၵႃႈၼႆႉ ပွၵ်ႈထူၼ်ႈသွင်ၼႆႉ ၽ.ศ. 2557 ပိုတ်ႇတီႈဝတ်ႉပိယၽွၼ်း။ ၵမ်းၼႆႉၼႆႉၵေႃႈ ၵူၼ်းမႃးပတိပတ်ႉၵၼ်ၵေႃႈ လိူမ်ႈၼမ်ၶိုၼ်ႈၼႃႇ၊ မီးၵူၼ်းမႃးပတိပတ်ႉ မွၵ်ႈၵႃႈ 70-80 80-90။ ၵမ်းၼႆႉၵေႃႈ ၶႃတင်ႈၸႂ်မႃးသူႈတႄႉတႄႉ တြႃးၼႆႉ တင်ႈၸႂ်မႃးသူႈတႄႉတႄႉ။ ၵမ်းၼႆႉၵေႃႈ ဢၼ်တီႈႁိူၼ်းၵေႃႈ ဢၼ်တႃႇတေလူလႄးပေႃႈၼႆႉၵေႃႈ ႁႂ်ႈၼၢင်းတိပ်ႉလူလႄး ယဝ်ႉၵေႃႈ ႁွင်ႉဢီႈမႄႈၵပ်းၶႃၵေႃႈ ပႆပတိပတ်ႉ ၼႂ်း 9 ဝၼ်းၼႆႉၵေႃႈ ပတိပတ်ႉဢွၼ်ႁူဝ်ပိူၼ်ႈၼႆႉ။ ပေႃးပဵၼ်ၸိူင်ႉၼၼ်ၼႆႉၵေႃႈ ၼင်ႈယူႇ ဝၼ်းထူၼ်ႈ ၵေႃႈႁဵတ်းပုင်ႇမၢၼ်ပႆၵွၼ်ႇၼႃႇ။ ဝၼ်းထူၼ်ႈၼိုင်ႈ ထူၼ်ႈသွင် ထူၼ်ႈသၢမ် ထူၼ်ႈသီႇၼႆႉ ပေႃးဝႃႈၸိတ်ႉၸႂ်ႁဝ်းမၼ်းယူႇၵပ်းတီႈ ပဵၼ်သမႃႇထိယဝ်ႉ ၸႂ်မၼ်းၽုင်ႉသၢၼ်ႉ ၽုင်ႉပိဝ်ယဝ်ႉၼႆၵေႃႈ သူႈၶႃႈ။ ပေႃးသူႈယဝ်ႉၼႆ သူႈထိုင် 8 ၸူဝ်ႈမူင်း 9 ၸူဝ်ႈမူင်း 7 ၸူဝ်ႈမူင်း 8 ၸူဝ်ႈမူင်း 9 ၸူဝ်ႈမူင်း ပေႃးႁဝ်းတူၺ်းပႆၼႆ ႁူႉယူႇ တုၵ်ႉၶမၼ်းပဵၼ်ၸိူင်ႉ တႄႇဝႃႈ ပေႃးႁဝ်းတူၺ်းပႆၼႆ မၼ်းတေလႅၵ်ႈလႅၵ်ႈလူင်း တီႈမၼ်းၶႂ်ႈပႆတိတ်းပၼ်ႇၸမၸၢၼ်ႇတိၵ်းတိၵ်းဢႃႉ။ ပေႃးယဝ်ႉ ၶႃႈပႆထၢမ်ပေႃႈဝုၼ်း ပေႃႈဝုၼ်းမွၵ်ႇဝႃႈ ပေႃးပဵၼ်ၸိူင်ႉၼၼ်တႄႉတႄႉၼႆ မၼ်းတေဢမ်ႇပူၼ်ႉၼႂ်းၸၢတ်ႈၼႆႉ မၼ်းတေလႆႈတၢႆထႅင်ႈၸဵတ်းၸၢတ်ႈ ထႅင်ႈသၢမ်ၸၢတ်ႈၵူၺ်း။ ႁႂ်ႈတူၺ်းတုၵ်ႉၶတိၵ်းတိၵ်း မၼ်းလူဝ်ႇတၢႆၼၼ်ႉၼႃႇလီ ႁႂ်ႈမၼ်းယဝ်ႉၼႂ်းၸၢတ်ႈၼႆႉၵမ်းလဵဝ်ၼႆ မၼ်းၸဝ်ႈဝႃႈၸိူင်ႉၼၼ်။ တူၺ်းတုၵ်ႉၶတိၵ်းတိၵ်း မၼ်းၸဝ်ႈဝႃႈၸိူင်ႉၼၼ်။ ၵမ်းၼႆႉ ၶႃႈၵေႃႈ ၸင်ႇလႆႈပႆထၢမ်မႄႈဝီႇ ဢၼ်တီႈတိတ်းတၢမ်းပႃးမၼ်းၸဝ်ႈ ယဝ်ႉၵေႃႈ မႄႈယုမ်ႇ မႄႈယုမ်ႇၵေႃႈ ပဵၼ်ၽိၵ်ႉသုၼီႇဢၼ်ၼႆႉ ၶႃႈပႆထၢမ်မႄႈဝီႇဝႃႈ မိူဝ်ႈလဵဝ်ၼႆႉ ၶႃႈသူႈတြႃး 7-8-9 ၸူဝ်ႈမူင်းဢႃႉ တုၵ်ႉၶၵေႃႈႁူႉယူႇ တႄႇၶႃႈဢမ်ႇတူၺ်း။ တႄႇဝႃႈ ပေႃးၽိၸႃႇၼႃႇမႃးတီႈၸႂ်ၼႆႉၵေႃႈ မၼ်းတေလဵၵ်ႉလူင်း လဵၵ်ႉလူင်း မိူၼ်မၼ်းတေလပ်းပႅတ်ႈ တေလပ်းပႅတ်ႈ။ ၵမ်းၼႆႉ မႄႈဝီႇဝႃႈၵႂၢမ်းၶေႃႈလဵဝ်ၵူၺ်းၶႃႈ မွၵ်ႇဝႃႈ ၵၢၼ်လူင်ပူႇၼႆႉ ၵၢၼ်ၸဝ်ႈပူႇထီးၼႆႉ မၼ်းပဵၼ်ၵၢၼ်တူၺ်းတုၵ်ႉၶလူး။ ပေႃးဢမ်ႇၸႂ်ႈတုၵ်ႉၶၼႆႉ မၼ်းဢမ်ႇၸႂ်ႈ။ လူဝ်ႇလႆႈတူၺ်းတုၵ်ႉၶတိၵ်းတိၵ်းဢႃႉ။ ၼင်ႇႁိုဝ်မၼ်းတေတုၵ်ႉၶၼႆႉ လူဝ်ႇၶတ်းၸႂ်ႁႂ်ႈမၼ်းႁၼ်ၼႃႇ ႁႂ်ႈမၼ်းပူၼ်ႉလႆႈၵႃႈတုၵ်ႉၶ လူဝ်ႇတူၺ်းတီႈတုၵ်ႉၶ လူဝ်ႇဢွၵ်ႇတီႈတုၵ်ႉၶၼၼ်ႉၼႃႇ။ ဢၼ်ၼႆႉၵေႃႈလႆႈၶဝ်ႈၸႂ်ဢႃႉ။ ၼင်ႇႁိုဝ်မၼ်းတေတုၵ်ႉၶၵေႃႈ ၶတ်းၸႂ်ဢႃႉ ၶတ်းၸႂ်သူႈၶႃႈ။ သူႈၼႆႉ 3 ဝၼ်းၶႃႈ 8 ၸူဝ်ႈမူင်း 9 ၸူဝ်ႈမူင်း 8 ၸူဝ်ႈမူင်း 9 ၸူဝ်ႈမူင်း သူႈတႄႉသူႈၼႃႇ ၵေႃႈဢမ်ႇႁၼ်သင် ၵေႃႈၸဵပ်းတႄႉ ၵေႃႈၸဵပ်း ၵေႃႈႁၼ် သူႈပႆၸိူင်ႉၼၼ်တိၵ်းတိၵ်းဢႃႉ။ ၵေႃႈလႄႈမၼ်းၼိုၵ်ႉဝႃႈ တြႃးၼႆႉၵေႃႈ မၼ်းထုၵ်ႇလႆႈယဝ်ႉ လႆႈၵေႃႈပွႆႇမၼ်းလႄႈ ၵေႃႈတေသူႈပႆတၢမ်းပၵတိၼႆႉ။ ၵမ်းၼႆႉသမ်ႉ ပႆပွင်ႇၸႂ်မိူဝ်ႈလႂ် ပႆပွင်ႇၸႂ်မိူဝ်ႈၶိုၼ်းသုတ်းထၢႆႉ မိူဝ်ႈတေလပ်းတေၼွၼ်းၶႃႈ မိူၼ်ဢၢပ်ႇတေလပ်းပႆသေၼႆႉ ၶၼၢတ်ႈၼႂ်းၾၼ်ၼႂ်းလပ်းၵေႃႈ ယင်းပဵၼ်ဢၼတ်ႉတယူႇ။ မိူဝ်ႈမၼ်းတေပွင်ႇၼႆႉ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇၶႃႈ။ ပေႃးၶီႈလၼ်ႇ ယဵဝ်ႈလၼ်ႇယဝ်ႉၼႆၵေႃႈ ဢူၼ်ႈပႆမူတ်းမူတ်းၶႃႈ 1 ဝၼ်းၼႆႉ ဢူၼ်ႈပႆမူတ်းမူတ်း ဢူၼ်ႈပႆမူတ်းမူတ်း။ ၵမ်းၼႆႉ ၸႂ်ဢၼ်ႁဝ်းၶႂ်ႈႁဵတ်းၶႂ်ႈသၢင်ႈ ဢွၼ်ႇမႃးလိူဝ်ၵဝ်ႇ တႃႇၼၵိလေႇသႃႇၵေႃႈ လွတ်ႈမႃးၶိုင်ႈၼိုင်ႈၶႃႈ မိူၼ်ၵူႈပွၵ်ႈပွၵ်ႈ။ ပေႃးႁဝ်းဢမ်ႇတင်ႈၸႂ် ႁဝ်းဢမ်ႇၶႂ်ႈႁဵတ်း ဢမ်ႇၶႂ်ႈသင်တႄႉတႄႉၵေႃႈ မၼ်းဢမ်ႇမီးလႆႈဢႃႉ။ တၢၼ်ႇတီႈပဵၼ် 10 ပွၵ်ႈၵေႃႈ ပဵၼ်ပွၵ်ႈလဵဝ်ဢႃႉ။ ၵမ်းၼႆႉ မိူဝ်ႈဢႃႇရူမ်ႇဢၼ်ပဵၼ်ၸိူင်ႉၼႆယူႇၼႆႉ ၼႂ်းၶၢဝ်းတၢင်း 6 လိူၼ်မိူၼ်ၵၼ် ပဵၼ်ၼႂ်းၶၢဝ်းတၢင်း 6 လိူၼ် မၼ်းမိူၼ်ၼင်ႇမႃတူဝ်ၼိုင်ႈဢႃႉ။ မိူဝ်ႈၵွၼ်ႇဢွၼ်တၢင်း မိူဝ်ႈပွင်ၵမ်းၼိုင်ႈၼၼ်ႉ မၼ်းၵိၼ်ၶီႈ မၼ်းသမ်ႉလႄႇၶီႈယူႇ။ ဢၼ်ၼႆႉ ဢႃႇရူမ်ႇတီႈမၼ်းပဵၼ်ၼႆႉ မၼ်းၵိၼ်ၶီႈ မၼ်းလႄႇၶီႈ မၼ်းယင်းလူမ်ယူႇ။ တႄႇဝႃႈ တႃႇၼၵိလေႇသႃႇၼႆႉ ပေႃးဢမ်ႇတင်ႈၸႂ်ႁဵတ်းတႄႉတႄႉ ဢမ်ႇမီး။ ဢီႈသင်ၵေႃႈ မၼ်းလွတ်ႈပႆၶိုင်ႈၼိုင်ႈမူတ်းမူတ်းဢႃႉ။ တၢၼ်ႇတီႈၼိုၵ်ႉပႆႁႃႈႁူၵ်းၸဵတ်းပွၵ်ႈၵေႃႈ ၼိုၵ်ႉဢမ်ႇထိုင်သၢမ်ပွၵ်ႈ တၢင်းလင်ၵေႃႈမိူၼ်ၵၼ် တၢင်းၼႃႈၵေႃႈမိူၼ်ၵၼ်။ ၵမ်းၼႆႉၵေႃႈ ပတိပတ်ႉမႃးတေႃႇၼိူင်ႈ ဢမ်ႇၵႆႉလႃႈ ဢမ်ႇၵႆႉပွႆႇ။ ထိုင်ဝႃႈႁဝ်းႁဵတ်းတီႈဝတ်ႉယဝ်ႉၼႆၵေႃႈ ႁဝ်းပွၵ်ႈမႃးႁိူၼ်းၼႆၵေႃႈ ႁဝ်းၵေႃႈႁဵတ်းၸွမ်းၼႆတိၵ်းၵႃႈ ႁဵတ်းၸွမ်းၼႆတိၵ်းၵႃႈ ဢမ်ႇႁႂ်ႈၵိုတ်း ဢမ်ႇႁႂ်ႈလိုဝ်ႈ။ တွၼ်ႈပႆႇလႃႈၵေႃႈ ၵမ်းၼႆႉ ၽတ်ႉထၼႃႇၶိုၼ်ႈထႅင်ႈ 3 ၸူဝ်ႈမူင်း။ တွၼ်ၶမ်ႈၵေႃႈ ဢဝ် 3 ၸူဝ်ႈမူင်း ၼင်ႈၶတ်းၽဵတ်ႉ၊ တွၼ်ၸဝ်ႉၵေႃႈ ဢဝ် 3 ၸူဝ်ႈမူင်း ႁဵတ်းၸိူင်ႉၼႆမႃးတိၵ်းတိၵ်း။ ၵမ်းၼႆႉၵေႃႈ ပေႃးဝႃႈ ၸိတ်ႉၸႂ်ႁဝ်း တင်းတႆးၵေႃႉတႆးသဵဝ်ႈ တီႈၶဝ်ပတိပတ်ႉ 2 ၸူဝ်ႈမူင်း 3 ၸူဝ်ႈမူင်း မၼ်းလိူမ်ႈထွႆ ယဝ်ႉၵေႃႈ ပၸုမ်းၵၼ် ယဝ်ႉၵေႃႈ ဢွၼ်ႁူဝ်ၵၼ်ပႆၼင်ႈ ဝဵၼ်းၵၼ်ပႆၼင်ႈ ႁိူၼ်းၽႂ်ႁိူၼ်းမၼ်း ပႆၶဝ်ႈဢထိထၢၼ် 9 ဝၼ်း ၶဝ်ႈဢထိထၢၼ် 1 လိူၼ် ၶဝ်ႈဢထိထၢၼ် ဢထိတ်ႉၼိုင်ႈ။ ပေႃးဝႃႈထိုင်ဝၼ်းသိၼ်မႃးၼႆၵေႃႈ ဢမ်ႇပႆၼွၼ်းဢႃႈဝတ်ႉ ၵေႃႈပႆပတိပတ်ႉတီႈႁိူၼ်း မိူၼ်ႁဝ်းပႆၼွၼ်းဝတ်ႉၼၼ်ႉၼႃႇ။ ပေႃးဝႃႈပႆၼွၼ်းဝတ်ႉၼႆၵေႃႈ ၶွၼ်ႈမၼ်းလၢႆ ႁဝ်းဢမ်ႇထၢင်ႇလႆႈပတိပတ်ႉ။ ပေႃးႁဝ်းပတိပတ်ႉ ပိူၼ်ႈပတိပတ်ႉၼႆၵေႃႈ မၼ်းလီ ၵေႃႈလႄႈတင်ႈၸႂ်ပႆပတိပတ်ႉ တီႈႁိူၼ်းၶႃႈ တီႈႁူၺ်ႈၶႅၼ်ႇ တီႈၵၢၼ်မူၼ်း ၵေႃႈပႆၼွၼ်းမိူဝ်ႈဝၼ်းတုမ်။ မိူဝ်ႈဝၼ်းတုမ်ၼႆႉၵေႃႈ ႁဝ်းၵေႃႈပတိပတ်ႉၵၼ် 3 ၸူဝ်ႈမူင်း၊ တွၼ်ၸဝ်ႉၵေႃႈ 2 ၸူဝ်ႈမူင်း၊ တွၼ်ၶိုၼ်းၵေႃႈ 2 ၸူဝ်ႈမူင်း၊ တွၼ်ဝၢႆးၵေႃႈ 2 ၸူဝ်ႈမူင်း၊ ယဝ်ႉၵေႃႈ တွၼ်လႃႈၶမ်ႈမႃးၵေႃႈ 3 ၸူဝ်ႈမူင်း၊ မိူဝ်ႈတီႈပွၵ်ႈၼၼ်ႉၵေႃႈ မိူဝ်ႈတွၼ်ၸဝ်ႉၼၼ်ႉၵေႃႈ 3 ၸူဝ်ႈမူင်း။ ၶဝ်ႈဢထိထၢၼ်ၵေႃႈ မၼ်းတင်းမူတ်းတင်းသဵင်ႈၵေႃႈ မၼ်းတေတူၵ်းယူႇ 16 ၸူဝ်ႈမူင်း ႁဵတ်းၸိူင်ႉၼႆပႆတိၵ်းတိၵ်းၶႃႈ။ ပေႃးၵေႃႉလႂ် ပဵၼ်ၵၼ်ပႆ ပဵၼ်ၵၼ်မႃးၶႃႈ။ မၢင်ပွၵ်ႈၵေႃႈ ပႆႁိူၼ်းတႆးၵေႃႉ ပႆတီႈႁိူၼ်းၼမ်ႉသႂ်ၶဝ် ပႃႇယၢင်း၊ မၢင်ပွၵ်ႈၵေႃႈ ပႆႁဵတ်းတီႈႁိူၼ်းပီႈၸၢႆးၼူၼ်းၶဝ် တီႈပႃႇမိူဝ်ႇသွႆး 4 တီႈၸဝ်ႈၶွင်ၶဝ်သွႆးတတ်း။ ၵမ်းၼႆႉၵေႃႈ မီးဝၼ်းၼိုင်ႈ တီႈပႃႇယၢင်း ၵေႃႈပတိပတ်ႉ ယဝ်ႉၵေႃႈ လႆႈငိၼ်းၶၢဝ်ႇဝႃႈ ပေႃႈဝုၼ်းၵေႃႈ ဢမ်ႇပေႃးသပၢႆး တေလႆႈၸူၼ်ၵၼ်ပႆၸႂ်ႈပေႃႈဝုၼ်း ၸူၼ်ၵၼ်ပႆၸႂ်ႈၸဝ်ႈပူႇထီႇ ၸဝ်ႈပူႇထီႇဢမ်ႇပေႃးယူႇလီၼႆလႄႈ ၵေႃႈလႄႈမႃးဢူႈလႃႇၸႃၵၼ် ပႆ တီႈၼႆႈၵေႃႈ ႁဝ်းပႆၸူၼ် ႁဝ်းၸူၼ်ၵၼ် ပႆၸႂ်ႈ ပႆဝႆႈသႃ ပႆၵၼ်တေႃးမၼ်းၸဝ်ႈ။ ၵမ်းၼႆႉ ပွၵ်ႈၶိုၼ်းမႃး ၶိုၼ်းဝၼ်းၼၼ်ႉ ပွၵ်ႈမႃးၼွၼ်းႁိူၼ်းၼႆႉ မိူၼ်ၼင်ႇၸႂ်ၶၢတ်ႇပႆၶႃႈ။ မႃးပတိပတ်ႉၼႆႉၵေႃႈ မႃးၼွၼ်းၼေႃႈ မိူၼ်ၸႂ်ၶၢတ်ႇ။ ပေႃးဝႃႈၸႂ်ၶၢတ်ႇပႆၵေႃႈ မိူၼ်တၢႆတႄႉတႄႉၵမ်းလဵဝ်ၶႃႈ။ ၶိုၼ်ႈပႆၼႂ်းမိူင်းမိူင်းၼိုင်ႈဢႃႈ မၼ်းမီးယူႇႁႃႈမိူင်း ပဵၼ်မွၵ်ႇတဵမ်ပႆမူတ်းၶႃႈ။ မိူၼ်တူဝ်ၶႃႈၵေႃႈ ဢႃႇယုမွၵ်ႈ 15 16 ၼုင်ႈၶူဝ်းသင်လွင်ႈဝႆႉ ပဵၼ်ၵႃႈသႅင်ၶၢဝ်မူတ်း။ ၵမ်းၼႆႉၵေႃႈ ပႆႁၼ်မိူင်းႁႃႈမိူင်း ယဝ်ႉၵေႃႈ ပႆႁၼ်ပၢႆႉယူႇ 28 ဢၼ် ပဵၼ်ၸိုဝ်ႈၽြႃးပုတ်ႉထၸဝ်ႈ 28 ဢူင်း။ တႄႉႁႃႁုၼ်ႇႁၢင်ႈ တႄႉပဵၼ်ၸိုဝ်ႈၵေႃႉၼႆႉၵေႃႉၼၼ်ႉ တႄႉၵေႃႈ ၶႃႈၵေႃႈဢမ်ႇလႆႈဢၢၼ်ႇမူတ်းဝႃႈ ပဵၼ်ၸိုဝ်ႈယၢင်ႇၵွႆးၵွႆး။ တႄႉဝႃႈ ပေႃးဝႃႈဝၼ်းသိၼ် ဝၼ်းသိၼ်ၼႆႉ ၶဝ်တေလႆႈပႆဢဝ်မွၵ်ႇ ႁွမ်တႄႉႁွမ်ၼႃႇ မွၵ်ႇၼႆႉၼႃႇ ဢဝ်မႃးမူႇၸႃႇၵၼ်။ ၵမ်းၼႆႉၵေႃႈ ပိူၼ်ႈယင်းတိုၵ်ႉႁဵတ်းတိုၵ်ႉသၢင်ႈယူႇ မီးႁေႃႁေႃၼိုင်ႈ ၵေႃႈလႄႈပႆထၢမ်ဝႃႈ ႁေႃလင်ၼႆႉၼႆႉ သူႁဵတ်းပၼ်ၽႂ် ႁဵတ်းပၼ်ၸဝ်ႈဢႃႈ ပဵၼ်ၶွင်ၸဝ်ႈဢၼ်ၼႆႉ မႃးဝႆးဝႆးလူး မိူင်းၵူၼ်းၼႆႉ မၼ်းလီဢိမ်ႇလီဝိူဝ်ႇလီဢေႇသဵတ်ႇၼႃႇ။ ပေႃးၸဝ်ႈယဝ်ႉၵၢၼ် ၸဝ်ႈၵေႃႈမႃးဝႆးဝႆး ဢမ်ႇတွင်ႈယူႇဢႃႈ မၼ်းသုၵ်ႉသၵ်ႉ မိူင်းၵူၼ်းၼၼ်ႉ။ ပေႃးပဵၼ်ၸိူင်ႉၼၼ်ၵေႃႈ တူၵ်းၸႂ်တိုၼ်ႇမႃး ၵေႃႈလႄႈမၼ်းၼိုင်ႈ တေပဵၼ်ၽၼ်သင်ၼေႃႈ ၵေႃႈလႄႈ ထိုင်ထႅင်ႈဝၼ်းသွင်ဝၼ်းမႃးၼႆႉၵေႃႈ ၸူၼ်ၵၼ်ပႆတီႈထမ်ႈ ပႆၵၼ်တေႃးၸဝ်ႈပူႇထီႇ ၵေႃႈပႆၸႂ်ႈၸဝ်ႈပူႇထီႇ ၵေႃႈပႆၵၼ်တေႃးမၼ်းၸဝ်ႈ ၵေႃႈလႄႈပိုၵ်ႉသႃႁႃလိုဝ်ၵၼ်။ တွၼ်ႈၼၼ်ႉၵေႃႈ တေမီးၵူၼ်းမွၵ်ႈ 12 ၵေႃႉ ပိုၵ်ႉသႃႁႃလိုဝ်ၵၼ်။ ၼႂ်းမိူဝ်ႈႁဝ်းမႃးၵေႃႈ ႁဝ်းၸူၼ်ၵၼ်ၶဝ်ႈဢထိထၢၼ်ၼႆႉ 3 ဝၼ်း ၼႃႇ ပေႃး 3 ဝၼ်းၼႆႉၵေႃႈ ႁဝ်းၵေႃႈၵွႆႈပွၵ်ႈ။ ၼႂ်းမိူဝ်ႈမႃးဝႆႈၵၼ်တေႃးပေႃႈဝုၼ်းၼႆႉၵေႃႈ တီႈထမ်ႈဝူဝ်း မိူင်းၸဵင်းမႆႇ။ ပေႃးပဵၼ်ၸိူင်ႉၼၼ်ၼႆႉၵေႃႈ မိူဝ်ႈၶိင်ႇၼၼ်ႉတႄႉ မႄႈသူႇၶုမ်း တီႈထမ်ႈ ၶႃႈႁဝ်းၵေႃႈပႆၼင်ႈပတိပတ်ႉ တီႈထမ်ႈၼႆႉ တွၼ်ၸဝ်ႉ 2 ၸူဝ်ႈမူင်း တွၼ်ၶိုၼ်း 2 ၸူဝ်ႈမူင်း တွၼ်ၵၢင်ဝၼ်း 3 ၸူဝ်ႈမူင်းပၢႆ တွၼ်ၵၢင်ၶိုၼ်း မၢင်ပွၵ်ႈၵေႃႈထိုင် 4 ၸူဝ်ႈမူင်း ဝၼ်းၼႆႉ 10 ၸူဝ်ႈမူင်းပၢႆ မႄႈတႄႉတိုၼ်းၼင်ႈပႂ်ႉဝႆႉၵမ်းလဵဝ်ၶႃႈ။ ပေႃးမၢင်ပွၵ်ႈႁဝ်းၼင်ႈၼႆႉ ပေႃးႁဝ်းၵႆႉၼိုင်ႈၵႆႉတူင်ႉၵေႃႈ မၼ်းၸဝ်ႈၵေႃႈဝႃႈ ယႃႇပေၼိုင်ႈ ယႃႇပေတူင်ႉ ၶုမ်းဝႆႉ။ မၢင်ပွၵ်ႈသမ်ႉၼိမ်ပဵင်းပႆ ၵႆႉပဵၼ်သမႃႇထိ မၼ်းၸဝ်ႈၵေႃႈတိူၼ်း။ မၢင်ပွၵ်ႈၵေႃႈၼင်ႈၼင်ႈပႆ လပ်းလပ်းၼႆၵေႃႈ မၼ်းၸဝ်ႈပႆတိူၼ်းတလွတ်ႇဢႃႈ ႁႂ်ႈဢဝ်ၸႂ်မႃးဝႆႉတူင်ႇၵၢင် ဢီႈသင်ၵိူတ်ႇၶိုၼ်ႈမႃးၵေႃႈ ဢၼတ်ႉတ ဢၼတ်ႉတ တူၺ်းတီႈၸႂ်ၵၢင်ၵၢင်ၼႆႉ တီႈၵႄႈ မၼ်းၸဝ်ႈသွၼ်ၸိူင်ႉၼၼ် ၶႅၼ်းတႄႉတႄႉ။ ပေႃးၶွပ်ႈ 3 ဝၼ်းယဝ်ႉၼႆ ၶႃႈႁဝ်းၵေႃႈလႃးပွၵ်ႈ။ တေပေႃးလႃးပွၵ်ႈ မွၵ်ႈၵႃႈဢႃးတိတ်ႉၼိုင်ႈ ပီႈၼွင်ႉလႆႈဝၢဝ်းၶဝ် ၸင်ႇလႆႈမႃးဢူဝ်ႈၵၼ် ပီႈၼွင်ႉ ပီႈဢၽွၼ်းၶဝ် မႃးဢူဝ်ႈၵၼ် ပၢင်တြႃး မႄႈသၢႆႁဝ်းၵေႃႈ ပီၼႆႉၼိုင်ႈ ပီၼႆႉ ပိုတ်ႇၼိုင်ႈပွၵ်ႈၵူၺ်း။ ႁဝ်းပႆဢဝ်တီႈထမ်ႈၼႆႉ 9 ဝၼ်း လွင်ႈထမ်ႈ ပႆတၢင်းပုၼ်ႉလူး ႁဝ်းတေလႆႈၸူၼ်းၵၼ် 9 ဝၼ်း ပႆဢဝ်တီႈပုၼ်ႉ ၶွၼ်ၵဝ်ႈၵေႃႉ ၶွၼ်ၸၢႆးၵဝ်ႈၵေႃႉ ၶွၼ်ယိင်းၵဝ်ႈၵေႃႉ ၵေႃႈလႄႈတူၵ်းလူင်းၵၼ်ဝႃႈ ၸိူင်ႉၵေႃႈ ႁဝ်းတေလႆႈပႆဢဝ်တီႈထမ်ႈ ႁၢင်ႈႁႅၼ်းၵၼ်ၼႆႉ ႁဝ်းၵေႃႈပႆပတိပတ်ႉ မိူဝ်ႈၸူင်ႈၼၼ်ႉၼႆႉ မၼ်းတေပဵၼ်မိူဝ်ႈလိူၼ် 1 လိူၼ်မၵ်ႉၵရႃႇ ပရမၢၼ်းလိူၼ်မၵ်ႉၵရႃႇ မီးၼႃႇၼႆႉ ပီပုတ်ႉထသႃႇသၼႃႇၵေႃႈ 2557 ၶၢင်ႉထီႉသၢမ် တီႈပႆပတိပတ်ႉတီႈထမ်ႈ ၵေႃႈလႆႈပႆၶဝ်ႈဢထိထၢၼ် 9 ဝၼ်း။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ပႆပတိပတ်ႉတၢမ်ပၵတိၶႃႈ။ ၶႃႈၵေႃႈၼင်ႈၶတ်းၽဵတ်ႉ ဝၼ်းၼႆႉ 10 ၸူဝ်ႈမူင်း တွၼ်ႈၸဝ်ႉသွင် တွၼ်ႈၶိုၼ်းသွင် တွၼ်ႈဝၢႆးသၢမ် တွၼ်ႈလႃႈသၢမ် ႁဵတ်းပႆတၢမ်ပၵတိ ယူႇ 3 ဝၼ်း။ ပေႃးႁဵတ်းယူႇ 3 ဝၼ်းယဝ်ႉ မၼ်းမိူၼ်ၼင်ႇ ပဵၼ်ငူးဢႃႉ ပဵၼ်ပႃယဵၼ် ပဵၼ်ငူးသၢမ်တူဝ်ဢႃႉ မိူၼ်မၼ်းဢၢပ်ႇတီႈမၼ်း လၼ်ႇၶဝ်ႈၵွၼ်ႈ လၼ်ႇၶဝ်ႈၵွၼ်ႈ ဢႃႉ လႄႈမၼ်းတုၵ်ႉထရမၢၼ်းတႄႉတႄႉ ၵမ်းလဵဝ်ၶႃႈ။ ၵမ်းၼႆႉၵေႃႈ ၶႃႈၵေႃႈဢမ်ႇဝႆ ပၢႆႈတႄႉ မိူၼ်ဝႃႈ ယွၵ်ႇၶႃလွင်ႈႁႂ်ႈပွၵ်ႈၼိုင်ႈ မႃးတၢင်းပွင်ၵေႃႈ ယွၵ်ႇၶႃလူင်း။ ၵမ်းၼႆႉ တီႈပၢႆႈတၢင်းပွင် ပၵတိၼႆႉ ၶႃႈသူႇတြႃးၼႆႉ ၶႃႈဢမ်ႇၵႂ်ႈပၢႆႈၶႃႈ ၶႃႈဢမ်ႇၵႂ်ႈပၢႆႈ။ ဢၼ်ၼႆႉ မၼ်းလိူဝ်ၸႂ်တႄႉတႄႉ။ ပေႃးပဵၼ်ၸိူင်ႉၼၼ်ၵေႃႈ မိူၼ်ၼင်ႇ ၸဝ်ႈပူႇထီႇမႃးဝႃႈဝႃႈ လုၵ်ႈဢွတ်းဢဝ်ၼႃႇ ပေႃးဝႃႈဢမ်ႇဢွတ်းလႆႈ ထႅင်ႈ 3 လိူၼ် တေတၢႆ တေတၢႆၼႄႈၼွၼ်းဢႃႉ။ ဢၼ်ၼႆႉ လုၵ်ႈလႆႈပႆၽိတ်းသိၼ်ၵႃႇမေး လႆႈပႆၽိတ်းတိူဝ်ႉလုၵ်ႈတိူဝ်ႉမေးပိူၼ်ႈလႄႈ မႃးႁဵတ်းႁၢင်ႈ ပဵၼ်ၵၢမ်ႇၶွင်ႁဝ်း တီႈလႆႈႁဵတ်းဝႆႉႁၢင်ႈပိူၼ်ႈ။ ပေႃးဝႃႈလုၵ်ႈတၢႆ ဝၼ်းၼႆႉၼႆႉ လုၵ်ႈတၢႆဢႃႉ ၶွၼ်ႁဝ်းၼႆႉၵေႃႈဢၢပ်ႇဢႃႉ ပေႃးဝႃႈတေတၢႆတႄႉၼႆႉၵေႃႈ သမ်ႉၵူဝ် ၵေႃႈလႄႈဝူၼ်ႉဝႃႈ ပေႃးၵဝ်တၢႆမိူဝ်ႈၼႆႉ 3 လိူၼ်မႃး ၵဝ်ဢမ်ႇတၢႆဢႃႉ မၼ်းၵေႃႈဢၢပ်ႇတေတၢႆတႄႉတႄႉဢေႃႈၶႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ယေႃးၵႃႇၶႃႈမီးဝႆႉယၢင်ႇၼိုင်ႈ တင်ႈတႄႇမိူဝ်ႈၶႃႈလႆႈမႃးတီႈ ၶၢင်ႈလႅၵ်ႈဢဝ်တီႈၼႆႈ ပေႃးဝေႇလႃႇႁဝ်းမႃးၼင်ႈၼႆႉၵေႃႈ တႅၵ်ႇဢွၵ်ႇလူးတီႈၼႆႈၶႃႈ။ မၢင်ပွၵ်ႈၼႆႉ တုင်းပေႃးလႆႈပဵၼ်ၵွၵ်းပဵၼ်ၵွၵ်းၶႃႈ တုင်းၼမ်ႉလိူတ်ႈၼႃႇ။ မၢင်ပွၵ်ႈႁဝ်းပႆၼင်ႈ ႁဝ်းယင်းဢမ်ႇတၼ်းထၢႆၼႆႉၵေႃႈ တႅၵ်ႇဢွၵ်ႇလူးတီႈၼႆႈၶႃႈ။ ပေႃးလိူင်ႇၵႂႃႇမူတ်းမူတ်း ဢၢပ်ႇတေတၢႆတႄႉတႄႉၶႃႈ ပေႃးမူတ်းဢဝ်။ ပေႃးပဵၼ်ၸိူင်ႉၼၼ်ၵေႃႈ ၶႂ်ႈတၢႆၵေႃႈ ပွႆႇမၼ်းတၢႆ၊ ၶႂ်ႈပဵၼ်ၸိူင်ႉၵေႃႈ ပွႆႇမၼ်းပဵၼ်ၼႆ ၼႂ်းမိူဝ်ႈသူႇပေႃးတၼ်းၼႆႉလူး ဢွတ်းဢဝ်။ ၵမ်းၼႆႉ ပွၵ်ႈထူၼ်ႈသၢမ်မႃးၵေႃႈ မၼ်းမိူၼ် ပေႃးဝႃႈႁဝ်းပိၸႃႇရၼႃႇ သၽႃႇဝထၢတ်ႈ လိၼ် ၼမ်ႉ ၾႆး လူမ်း ပႆ မၼ်းလပ်းလပ်းပႆၵေႃႈ မိူၼ်ပႃယဵၼ် မိူၼ်ငူးသၢမ်တူဝ် လၼ်ႇၶဝ်ႈၵွၼ်ႈၶႃႈ လၼ်ႇၶဝ်ႈၵွၼ်ႈ။ ဢႃႇရူမ်ႇမၼ်းတႅၵ်ႇတီႈသိၵ်ႇမူတ်းမူတ်း တီႈတႅၵ်ႇတီႈသိၵ်ႇမူတ်းယဝ်ႉ ဝူၼ်ႉ ပိၸႃႇရၼႃႇ သၵ်းၽၵ်းၼိုင်ႈ ပရမၢၼ်းမွၵ်ႈၵႃႈ 3 ၸူဝ်ႈမူင်း မၼ်းၵေႃႈလၼ်ႇဢွၵ်ႇၶိုၼ်းၼႃႇၶႃႈ။ လၼ်ႇဢွၵ်ႇၶိုၼ်းသၢမ်တူဝ်။ ပေႃးလၼ်ႇဢွၵ်ႇၶိုၼ်းယဝ်ႉၵေႃႈ ဝဝ်းပႆတင်းၼိူဝ်တင်းတူဝ်ၶႃႈ။ ပႆပိၸႃႇရၼႃႇၼႂ်းသၽႃႇဝထၢတ်ႈ လိၼ် ၼမ်ႉ ၾႆး လူမ်း ၵေႃႈလူႉပႆ လူႉပႆ လူႉပႆ ၸူၼ်ထိုင် 11 ၸူဝ်ႈမူင်းၶိုင်ႈၶႃႈ။ ၸိတ်ႉၸႂ်တႄႉဢမ်ႇပိူင်ႇ ၸိတ်ႉၸႂ်တႄႉဢမ်ႇပိူင်ႇ တႄႇဝႃႈ ဝေႇတၼႃႇၼႆႉလပ်းဢဝ် ၸိတ်ႉၸႂ်ၼႆႉဢမ်ႇပိူင်ႇ။ ပေႃးၸိူင်ႉၼၼ်ၵေႃႈ တေဢဝ်မိူဝ်ႈမၼ်းပေႃး ၼႂ်းမိူဝ်ႈႁဝ်းသူႇမၼ်းႁၼ်ၵေႃႈ ပေႃးႁဝ်းၶၢႆႉၶႃ တေဢဝ်မိူဝ်ႈၼၼ်ႉ။ ၵွပ်ႈပိူဝ်ႈသင်လႄႈ မိူဝ်ႈၶႃႈယူႇတီႈႁိူၼ်းၼႆႉ ၶႃႈၵႆႉသူႇမႃး 3 ဝၼ်းထတ်းၵၼ် ၼင်ႈၶတ်းၽဵတ်ႉ 5 ၸူဝ်ႈမူင်း 6 ၸူဝ်ႈမူင်း 6 ၸူဝ်ႈမူင်းၶိုင်ႈ ၶႃႈၵႆႉသူႇမႃး။ မိူဝ်ႈႁဝ်းသူႇၼႆႉ မၼ်းပဵၼ်သင်ၶႃႈ မၼ်းၸဵပ်းၶႃႈ။ မိူဝ်ႈႁဝ်းသူႇတြႃးၼႆႉ ပေႃးႁဝ်းဝၢင်းၼႆႉ မၼ်းမႃးမိူဝ်ႈၼၼ်ႉၼႃႇ။ ပေႃးႁဝ်းဝၢင်းၼႆႉ မၼ်းမိူၼ်ၼူလႅၼ်ႈၶိုၼ်ႈၶႃႈ တင်ႈတႄႇပၢႆတိၼ်တေႃႇထိုင်ႁူဝ်ၶဝ်ႇၼႆႉ ဢႃႇရူမ်ႇမၼ်းတုၵ်ႉထရမၢၼ်းတႄႉတႄႉၼႆႉ တူၺ်းၸိုဝ်ႈၵေႃႈဢမ်ႇပွင်ႇ ယၢင်ႈၸိုဝ်ႈၵေႃႈဢမ်ႇႁၢႆ ဢဝ်ယႃႈတႃၶတ်းတႃၵေႃႈဢမ်ႇႁၢႆ သုတ်းထၢႆႉၵေႃႈၼွၼ်းပႅတ်ႈလႄႈ ၸင်ႇလႆႈႁၢႆ။ ပဵၼ်ၸိူင်ႉၼႆယူႇသၢမ်ၶၢင်ႉ။ ၵွၼ်ႇမိူဝ်ႈဢၼ် မၼ်းတေလၼ်ႇဢွၵ်ႇၼႆႉ တီႈထမ်ႈၼႆႉၵေႃႈမိူၼ်ၵၼ်ၼႃႇ မႃးသူႇၵေႃႈ ပဵၼ်ယူႇသၢမ်ပွၵ်ႈမိူၼ်ၵၼ်။ ဢၼ်ၼႆႉ ထၢၼ်ႇႁၢႆႉလိူဝ်တီႈႁိူၼ်း ထၢၼ်ႇၵူဝ်ပႅတ်ႈဢႃႈ။ ပဵၼ်တီႈတုၵ်ႉၶ မိူၼ်ၼူၶိုၼ်ႈၼႆႉ သၢမ်ပွၵ်ႈတီႈႁိူၼ်းၼႆႉၵေႃႈ ပဵၼ်တီႈထမ်ႈသၢမ်ပွၵ်ႈ ၵူဝ်ဢႃႈ။ ၵမ်းၼႆႉၼႆႉ ၵဝ်ပေႃႈၵေႃႈ တေဢဝ်လီလီ မၼ်းတေမႃးမိူဝ်ႈၼႆႉယဝ်ႉ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ဢဝ်ၶႃဝၢင်းလူင်း ပႆသၵ်း 5 ၼႃးထီးၼိုင်ႈ ၵေႃႈဢမ်ႇပဵၼ်သင်။ ယဵတ်ႇၶႃၼႃႈၵမ်းၵေႃႈ ဢမ်ႇပဵၼ်သင်၊ ၵမ်းၼႆႉ လုၵ်ႉလႅၼ်ႈၵေႃႈ ဢမ်ႇပဵၼ်သင်ၶႃႈ။ ဢေႃႈ ၵေႃႈလႄႈမႃးဝူၼ်ႉ ဢေႃႈ ဝေႇတၼႃႇဢၼ်ဝႃႈၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇသူႈထိုင်တီႈထိုင်တၢင်း တုၵ်ႉၶမၼ်းလပ်းလႄႈ မၼ်းပႆႇယဝ်ႉလႄႈ မၼ်းၶမ်ဢိူဝ်ႈၼႆႉ။ တႄႇဝႃႈ ၸိတ်ႉၸႂ်ၵေႃႈ ဢမ်ႇပိူင်ႈ ၵေႃႈလႄႈ ဝွၵ်ႈၼမ်ႉသႂ်ဝႃႈ တြႃးၼႆႉ သူဝႃႈတၢၼ်ႇၼႆႉၵေႃႈ ၸိတ်ႉၸႂ်ဢမ်ႇပိူင်ႈ တႄႇမၼ်းၵေႃႈ ထိုင်လႆႈၶႃႈၼႆႉၵႃႈ ပွႆႇမၼ်းၼႆႉၵႃႈၼေႃႈ။ ၸိူင်ႉၼၼ်ၵေႃႈ ပေႃးပဵၼ်ၸိူင်ႉၼၼ် မၼ်းပိူင်ႈတီႈလႂ်ၼႆႉ ၵၢၼ်ၼႆႉ ပႆထၢႆၼႆႉ လိူတ်ႈၼႆႉ မၼ်းဢွၵ်ႇၶႃႈ၊ လိူတ်ႈၼႆႉ ႁၢႆမူတ်းဢႃႈ၊ ဢမ်ႇမီးဢႃႈ။ ၸၢၵ်ႇတီႈၵႆႉပဵၼ်မႃး 2-3 ပီ လိူတ်ႈတွၵ်ႇတွၵ်ႇတွၵ်ႇမႃးၼႆႉ ႁၢႆမူတ်း။ ယေႃးၵႃႇၼႆႉ ႁၢႆမူတ်းဢႃႈ၊ မၼ်းပိူင်ႈဢၼ်ၼႆႉ။ ၵမ်းၼႆႉ ၶႃႈၵေႃႈ သူႇမႃး ထိုင်ဝၼ်းထူၼ်ႈႁႃႈ ထူၼ်ႈႁူၵ်း ထူၼ်ႈၸဵတ်း ဝၢႆးသေၼၼ်ႉယဝ်ႉၼႆႉ ပႆၼင်ႈၼႆႉ ဢမ်ႇႁၼ်တုၵ်ႉၶၶႃႈ၊ ၼင်ႈၸိုဝ်ႈၵေႃႈ ဢမ်ႇႁၼ်ၶႃႈ တုၵ်ႉၶၼႆႉ။ ႁဵတ်းၸိုဝ်ႈၵေႃႈ တိုၼ်းဢမ်ႇႁၼ်တုၵ်ႉၶ၊ သုတ်းထၢႆႉ ဢဝ်မၢၵ်ႇႁိၼ်မႃးၼၵ်းၵေႃႈ ယင်းဢမ်ႇႁၼ်တုၵ်ႉၶၼႆႉ။ ၵေႃႈလႄႈ ၼိုၵ်ႉၼႂ်းၸႂ်ဝႃႈ မၼ်းပဵၼ်တႄႉသင်ၼေႃႈ၊ မၼ်းပဵၼ်တႄႉဝႃႈ ႁဝ်းမႆႈၸႂ်လွင်ႈတိုၵ်းႁႃႉ၊ ႁိုဝ်ဝႃႈ မၼ်းပဵၼ်ၼီႈတီႈမၼ်းမႃးတိုၼ်ႇမႃးၸၼ်ႁဝ်းဝႆႉႁႃႉ၊ ၵေႃႈလႄႈ ႁဵတ်းႁႂ်ႈႁဝ်း ဢမ်ႇႁၼ်ထမ်းၼႆႉ ၵေႃႈလႄႈ ပႆဝႆႈသႃ ထၢမ်မႄႈယုမ်ႇယဵၼ် ပဵၼ်ၽိၵ်ႉသုၼီႇ။ မၼ်းပဵၼ်ၼႆ ၶႃႈမီးၼီႈမီးသိၼ်လၢႆလႄႈ ၶႃႈသမ်ႉလူဝ်ႇလႆႈၽွၼ်းပႆပဵၼ် 14 15 ပီလႄႈ မၼ်းမႃးတိုၼ်ႇမႃးၸၼ်ဝႆႉႁႃႉ။ မႄႈၸဝ်ႈတီႈပွၵ်ႈဝႃႈ ဢၼ်ၼႆႉမၼ်းၵေႃႈၵႆႉမီးမေႃတၢင်းမႄႈႁွင်ႈသွၼ် ထမ်းၼႆႉ မၼ်းၵေႃႈလႆႈပႆလႅဝ်ႉ တႄႇဝႃႈမၼ်းၸၢင်ႈၶိုၼ်ႈၸၼ်ႉ ၵေႃႈပိူဝ်ႈဝႃႈမၼ်းလူဝ်ႇမီးၼီႈၽွၼ်းယူႇ ၼႂ်းၶၢဝ်းတၢင်း 14 15 ပီလႄႈ မၼ်းၵေႃႈယင်းၶမ်ဝႆႉယူႇ။ တႄႇဝႃႈႁဵတ်းဢၼ်လုၵ်ႈသၢင်ႈၼၼ်ႉၼႃႇ လုၵ်ႈသမ်ႉၵိုတ်းၸိုဝ်ႈ ဝူၼ်ႉၸိုဝ်ႈ ဢၼ်ၼၼ်ႉ လုၵ်ႈပႆႁႃ လပ်းတီႈႁဵတ်းၼၼ်ႉၼႃႇ။ ၵေႃႈလႄႈမၼ်းၼိုၵ်ႉဝႃႈ လပ်းတီႈႁဵတ်း ဢၼ်တိုၵ်းၼၼ်ႉၵေႃႈ ထႃႈဝႃႈတိုၵ်းတီႈမၼ်းတႄႉတႄႉ မၼ်းၽွၼ်းလႆႈတႄႉတႄႉၼႆၵေႃႈ မၼ်းယိုတ်းၵေႃႈယိုတ်းဢေႃႈ သေလၢႆ။ ၼီႈသိၼ်ဢၼ်တီႈပီႈၼွင်ႉ ဢၼ်ဢဝ်ၵၼ်မႃးသႂ်ႇၼၼ်ႉၵေႃႈ ဢၼ်ဢီးဝေးဢေႇၵေႃႈ တေယွၼ်းပႆ ဢၼ်လၢႆလၢႆၵေႃႈ တေယွၼ်းၼႄႇ ဝူၼ်ႉၸိူင်ႉၼႆဢေႃႈ။ ပေႃးဝူၼ်ႉၸိူင်ႉၼႆယဝ်ႉၼႆၵေႃႈ ပႆၼင်ႈၶႃႈ ပူတ်းပွႆႇတူဝ်ၼႆႉ ပႆၼင်ႈ။ ပေႃးပႆၼင်ႈၵေႃႈ ၼၵ်းၵမ်းလဵဝ် ၼၵ်းၵမ်းလဵဝ် ၼၵ်းတႄႉၼၵ်းဝႃႈ ဢၼ်ၸဵပ်း ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇ ဢၼ်ၼႆႉ ဢၼ်သၢမ် မၼ်းတိုၼ်းဢမ်ႇႁၼ်ဢႃႈ မၼ်းၼၵ်းဢၼ်လဵဝ်ၵူၺ်း။ ၵေႃႈႁူႉယူႇဝႃႈ မၼ်းပဵၼ်ထၢတ်ႈလိၼ် တႄႇဝႃႈ ဢမ်ႇႁူႉဝႃႈ တီႈတူၺ်းတီႈလႂ် မၼ်းႁၼ်ၼၵ်းၵူၺ်း။ ပွၵ်ႈထူၼ်ႈၼိုင်ႈ ပွၵ်ႈထူၼ်ႈသွင်ၵေႃႈ ပဵၼ်ၸိူင်ႉၼၼ်ထႅင်ႈ။ ၵမ်းၼႆႉၵေႃႈ လႆႈပႆဝႆႈသႃ ပူႇဢုၼ်ႇ ၸဝ်ႈၽူႈထီးဝႃႈ ၸဝ်ႈၽူႈထီး ၼင်ႈတုၵ်ႉၶ ၼင်ႈၼိူဝ်မၢၵ်ႇႁိၼ်ၵေႃႈဢမ်ႇႁၼ် ၼင်ႈၸိုဝ်ႈၵေႃႈဢမ်ႇႁၼ် တုၵ်ႉၶမၼ်းပဵၼ်သင်။ ပူႇဢုၼ်ႇထီးဝႃႈ ဢၼ်ၼၼ်ႉမၼ်းမႃးၼႆႉ မၼ်းယင်းၵိုတ်းယူႇ။ ဢၼ်တီႈဢမ်ႇႁၼ်သင် ဢၼ်တူၺ်းၶဝ်ႈပႆ တီႈမၼ်းတွတ်ႇလႄႈ မၼ်းတေမိူၼ်ၶဵမ်ၼႃႇလီဝႆႉ မၼ်းတေတွတ်ႇတွၵ်ႇ တွၵ်ႇ တွၵ်ႇ ၸိူင်ႉၼၼ် ပႆတူၺ်းတီႈၼၼ်ႈလႄႈ ပေႃးတူၺ်းတီႈၼၼ်ႈၵေႃႈ မၼ်းတေၶိုၼ်ႈဢႃႈ မၼ်းၸဝ်ႈဝႃႈၸိူင်ႉၼၼ်။ ၵမ်းၼႆႉၵေႃႈ မၼ်းၼင်ႈ မၼ်းၵေႃႈၼၵ်းမႃးထႅင်ႈၶႃႈ ၵမ်းၼႆႉ။ ၸဝ်ႈၽူႈထီးသမ်ႉဝႃႈ ႁႂ်ႈတူၺ်းတီႈမၼ်းတွတ်ႇ တူၺ်းတီႈမၼ်းတွင်ႉ တူၺ်းတီႈလႂ်ဝႃႈသမ်ႉဢမ်ႇႁၼ် ၵေႃႈလႄႈၵၼ်ႈၸႂ်တူၺ်း။ ပေႃးဝႃႈၵၼ်ႈၸႂ်တူၺ်းယဝ်ႉၼႆၵေႃႈ သဵင် ပေႃးႁဝ်းၵၼ်ႈၸႂ်ၵေႃႈ မၼ်းတွတ်ႇတီႈၸႂ်ၼႆႉ တွၵ်ႇ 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 ပေႃးယူႇယူႇႁၢႆပႆ ယူႇယူႇႁၢႆပႆ ဢၼ်ၼႆႉၵေႃႈ ဢမ်ႇၸႂ်ႈလူး။ တႄႇဝႃႈ တၢင်းၼၵ်းမၼ်းၼႆႉ ၼၵ်းတႄႉတႄႉ မၼ်းၼၵ်းၶိုၼ်ႈတိၵ်းတိၵ်းဢႃႈ။ ၵမ်းၼႆႉၵေႃႈလႄႈ ဝူၼ်ႉဝႃႈ မိူဝ်ႈၵဝ်တေမႃးၼႆႉ ၵဝ်ၾၼ်ႁဵၼ်ၶိုၼ်ႈပႆတၢင်းၼိူဝ် သမ်ႉဝႃႈပိူၼ်ႈႁဵတ်းၽိူဝ်ႇပၼ်ၵဝ် သမ်ႉဝႃႈႁႂ်ႈၵဝ်ပႆ ဢၼ်ၼၼ်ႉၼႆႉ ၵဝ်ဢမ်ႇလူဝ်ႇ ၵုသူဝ်ႇတၢင်းလီ တီႈၵဝ်လႆႈႁဵတ်းမႃးၼႆႉ ၵဝ်ဢမ်ႇလူဝ်ႇ ၵဝ်ဢမ်ႇၶႂ်ႈလႆႈဢႃႈ ၽႂ်ၶႂ်ႈလႆႈၵေႃႈ ဢဝ်ပႆလူး။ ဢၼ်ၵဝ်လူဝ်ႇၼႆႉ ၵဝ်လူဝ်ႇတြႃးၼႆႉၵႄႈ ဢၼ်တီႈပိူၼ်ႈႁဵတ်းပိူၼ်ႈသၢင်ႈမႃးၼႆႉ ဢမ်ႇလူဝ်ႇ ဢမ်ႇၶႂ်ႈလႆႈ ၽႂ်ၶႂ်ႈလႆႈၵေႃႈ ၸုၼ်ႉပႅတ်ႈဢႃႈ ၽႂ်ၶႂ်ႈဢဝ်ၵေႃႈ ဢဝ်ပႆ ၶဝ်ဢထိထၢၼ်ၸိူင်ႉၼႆ။ သွင်မႃး ထႃႈဝႃႈ ပေႃးၸဝ်ႈၽူႈထီးၼႆႉ ပဵၼ်ၽြႃးဢရႁၼ်ႇတႄႉတႄႉၼႆႉ တြႃးၼႆႉ ဢမ်ႇလူဝ်ႇမႃး ဢမ်ႇလူဝ်ႇပႆဢႃႈ ဢမ်ႇလူဝ်ႇၽုၵ်ႇ ဢမ်ႇလူဝ်ႇပႆဢႃႈ လိူၼ်ၼႃႈ ဢမ်ႇလူဝ်ႇပႆဢႃႈ ပီၼႃႈ ဢမ်ႇလူဝ်ႇပႆဢႃႈ ၸၢတ်ႈၼႃႈ မႃးမိူဝ်ႈလဵဝ်ၵမ်းလဵဝ်။ ထႃႈဝႃႈ ၶႃႈတေလႆႈ တြႃးၶႃႈတေလႆႈယဝ်ႉၼႂ်းၸၢတ်ႈၼႆႉ ၶႃႈတေဢမ်ႇလႆႈၵိူတ်ႇလႆႈတၢႆထႅင်ႈ လႄႈၵေႃႈ ၶႃႈတေလႆႈ သွၼ်ႁႂ်ႈပိူၼ်ႈႁူႉ ႁႃတၢင်းဢွၵ်ႇမူၼ်ႈပူၼ်ႉလွတ်ႈ မိူၼ်ၶႃႈလႆႈၼႆၵေႃႈ တြႃးၼႆႉ ဢမ်ႇလူဝ်ႇမႃး ႁႂ်ႈမႃးမိူဝ်ႈလဵဝ်ၵမ်းလဵဝ်။ ပေႃးပဵၼ်ၸိူင်ႉၼႆ မၼ်းၶႅၼ်းၼၵ်းၶိုၼ်ႈထႅင်ႈၶႃႈ။ ၼိုင်ၵေႃႈဢမ်ႇလႆႈ တူင်ႉၵေႃႈဢမ်ႇလႆႈ ၵမ်းၼႆႉ တေဢၢင်ႈၶႂ်ႈပၢႆႈထႅင်ႈဢႃႈ။ ပေႃးတေဢၢင်ႈပၢႆႈၵေႃႈ တြႃးၼႆႉ မၼ်းႁုတ်းဢႃႈ။ တြႃးၼႆႉ မၼ်းႁုတ်းဢႃႈ။ တၢင်းသၢႆႉၵေႃႈႁုတ်း တၢင်းၶႂႃၵေႃႈႁုတ်း တၢင်းၼႃႈၵေႃႈ တၢင်းဢီႈသင်ၵေႃႈႁုတ်းဢႃႈ။ ႁွင်ႉ တေႁွင်ႉပိူၼ်ႈၵေႃႈ ဢမ်ႇၸၢင်ႈႁွင်ႉ၊ တေၼိုင်ၵေႃႈ ဢမ်ႇၸၢင်ႈၼိုင်၊ ႁဵတ်းၸိူင်ႉၵေႃႈ ဢမ်ႇၸၢင်ႈမီးၽႂ်ၸွႆႈလႆႈ။ ဢေႃႈ ဢၼ်ပိူၼ်ႈဝႃႈ ပေႃးတေတၢႆမႃးၼႆႉ ပဵၼ်ၸိူင်ႉၼႆလူးၼႆႉ၊ ပေႃးထိုင်တီႈပဵၼ်မႃးၼႆႉ ၽႂ်ၵေႃႈဢမ်ႇၸွႆႈလႆႈလူးၼႆႉ။ ၵေႃႈလႄႈ ၸမ်ၵႂၢမ်းပေႃႈဝုၼ်းဝႃႈ တူၺ်းတီႈမၼ်းတွတ်ႇလႄႈ ၵေႃႈလႄႈ ၸိူဝ်းၵေႃႈ မၼ်းတေမီးတီႈၼၵ်းၼႆႉ ၵေႃႈလႄႈ ၶဝ်ႈပႆတူၺ်းတီႈၼၵ်း ဢၼ်တီႈမၼ်းၼၵ်း။ ၵမ်းၼႆႉ မၼ်းပႆႁၼ်တႄႉၶႃႈ၊ ပႆႁၼ်မိူၼ်ၶဵမ်ၼႃႇလီႇတွတ်ႇဝႆႉ တွၵ်ႉ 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 တွၵ်ႉ။ ပေႃးတူၺ်းဢဝ်ၼႆၵေႃႈ ၽိုဝ်ႉၶိုၼ်ႈမႃး ၼၵ်းလိူဝ်ၵဝ်ႇထႅင်ႈ။ မၼ်းမိူၼ် လူၵ်ႈၵမ်ႇၽႃႇၼႆႉ မၼ်းမိူၼ်လူၵ်ႈႁဝ်းၼႆႉ ပဵၼ်ဢၼ်ႁူဝ် 10 ႁူဝ် ပၢၵ်ႇႁူဝ် ႁဵင်ဢႃႉ မၼ်းမႃးၵွင် မၼ်းမႃးထပ်းဝႆႉတီႈၵႃႈ မၼ်းၸင်ႇၼိုင်ၸင်ႇတူင်ႇၼႆႉ မၼ်းတုၵ်ႉၶၶၢၼ်ၸႂ်။ ပေႃးမၼ်းတွတ်ႇမႃးၵမ်းၼႆႉ ယဵဝ်ႈပေႃးလၼ်ႇၶႃႈ ယဵဝ်ႈပေႃးလၼ်ႇ ၶီႈပေႃးလၼ်ႇၼႃႇ မၼ်းတုၵ်ႉထရမၢၼ်ႇၸႂ်တႄႉတႄႉ။ တၢင်းၸႅမ်ႉမၼ်းၼႆႉ ၸႅမ်ႉမႃးၵႃႈႁိုဝ်ၼႆႉ မိူၼ်ႁဝ်းပႆၼင်ႈၼိူဝ်ပၢႆလွႆလႅမ်လႅမ် ယဝ်ႉၵေႃႈ မိူၼ်ပိူၼ်ႈဢဝ်သိဝ်မႃးတွၵ်ႇဢႃႉ မိူၼ်ဢဝ်သိဝ်မႃးတွၵ်ႇတၢင်းၼိူဝ် ပေႃးတွၵ်ႇၵမ်းၼိုင်ႈ ပေႃးမၼ်းတွၵ်ႇတွၵ်ႇ တွၵ်ႇတွၵ်ႇမႃးၵမ်းၼႆႉ ဢႃးလူဝ်း ၶီႈပေႃးလၼ်ႇ ယဵဝ်ႈပေႃးလၼ်ႇ လႄႈ မၼ်းတုၵ်ႉၶၶၢၼ်ၸႂ်ၼႃႇ။ တီႈႁွင်ႉႁႂ်ႈပိူၼ်ႈၸွႆႈၵေႃႈ ဢမ်ႇၸၢင်ႈၸွႆႈ မၼ်းတုၵ်ႉၶၶၢၼ်ၸႂ်တႄႉတႄႉ။ ဢၼတ်ႉတၵေႃႈ ဢဝ်ဢမ်ႇယူႇ။ တူၺ်းဢၼတ်ႉတၵေႃႈ ပိူဝ်ႈဝႃႈ ႁဝ်းလႆႈၸႂ်ႉမႃး ပွၵ်ႈသွင်သၢမ်ပွၵ်ႈ ႁဝ်းၸႂ်ႉမႃး ဢၼတ်ႉတၵေႃႈ ဢဝ်ဢမ်ႇယူႇ ဢဝ်ဢမ်ႇလႆႈ။ ၵေႃႈလႄႈဝူၼ်ႉဝႃႈ ဢၼ်ၼႆႉ မၼ်းတွတ်ႇတွၵ်ႇ တွၵ်ႇတွၵ်ႇ တွၵ်ႇတွၵ်ႇၼႆႉ ဢေႃႈ ဢၼ်ၼႆႉ မၼ်းပဵၼ်သၽႃႇဝႃႉ ဢၼိၸ်ႉၸႃႉ မၼ်းၵိူတ်ႇၵိူတ်ႇလပ်းလပ်း ပေႃးၵေႃႈဢမ်ႇဢူတ်း ၵေႃႈဢမ်ႇယိူၼ်ႉ ၵေႃႈသမ်ႉတေလႆႈတၢႆၼႃႇ ၼႆႉ မၼ်းပဵၼ်သၽႃႇဝႃႉ ဢၼိၸ်ႉၸႃႉ ပဵၼ်ပဵၼ်လူႉလူႉ။ ဢၼ်တီႈမၼ်းၸဵပ်းၶၢၼ်ၸႂ် ပေႃးတၼ်းၼႆႉၵေႃႈ ပိူဝ်ႈဝႃႈ မၼ်းမီးၽသ်သ မၼ်းမီးၵၢၼ်တုမ်ႉတိူဝ်ႉ မၼ်းၸင်ႇလႆႈၵိူတ်ႇဝေႇတၼႃႇ။ ပေႃးၵိူတ်ႇဝေႇတၼႃႇ မၼ်းတေၵိူတ်ႇတၼ်ႁႃ မၼ်းတေႁႃတၢင်းပၢႆႈၼႆႉ ၵေႃႈလႄႈ ပိၸႃႇရၼႃႇ ဢၼ်တီႈမၼ်း တွတ်ႇတွၵ်ႇတွၵ်ႇၼႆႉ မၼ်းပဵၼ်သၽႃႇဝႃႉ ဢၼိၸ်ႉၸႃႉ ဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဢၼ်မၼ်းဢမ်ႇမၼ်ႈၵိုမ်းၼႆႉ ဢၼ်ၼၼ်ႉၼႃႇ မၼ်းပဵၼ်တုၵ်ႉၶ။ တုၵ်ႉၶၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ ဝူၼ်ႉၸိူင်ႉၼႆ။ ပေႃးပဵၼ်ၸိူင်ႉၼၼ်ၵေႃႈ မိူၼ်လေႃႉပၼ်ႇဢႃႉ မၼ်းႁဵတ်းၵၢၼ်ၼႃႇၶႃႈၼႆႉ။ ပေႃးႁဵတ်းၵၢၼ်ၼႆႉၵေႃႈ မၼ်းမိူၼ်ၵွင်ၵႃႈလုၵ်ႈဢႃႉ မႃးၼၵ်းလိူဝ်ၵဝ်ႇထႅင်ႈ။ မိူၼ်ၵွင်ၵႃႈလုၵ်ႈ ဢၼ်တီႈႁဝ်းလႆႈလူႉလႆႈတၢႆပႆ တၢႆယဝ်ႉ လၢႆၸူဝ်ႈလၢႆၸၢတ်ႈလၢႆပၢၼ် တီႈႁဝ်းၼပ်ႉဢၢၼ်ႇလႆႈၼႃႇ တၢႆလူၵ်ႈၵမ်ႇၽႃႇ ဢၼ်ႁူဝ် 10 ႁူဝ် ပၢၵ်ႇႁူဝ် ႁဵင်မၼ်းၼႃႇ ဢၼ်တီႈႁဝ်းတၢႆ ၵွင်ၵႃႈလုၵ်ႈႁဝ်း ပေႃးၵွင်ဝႆႉမူတ်းၼႆႉ ဢမ်ႇဝႃႈမိူင်းၽီမိူင်းသၢင် ဝႃႈမိူင်းမၼုတ်ႉႁဝ်းၼႆႉ တဵမ်ပႆမူတ်းၶႃႈ ၵွင်ၵႃႈလုၵ်ႈၼႆႉ ပေႃးဢမ်ႇမီးတီႈဝႆႉဢႃႉ။ ဢႃးလူဝ်း မၼ်းလီၵူဝ်လီဢိမ်ႇလီဝိူဝ်ႇလီၸၢၼ်ႇတႄႉတႄႉၵမ်းလဵဝ်။ ဢူဝ်း ၵဝ်ဢမ်ႇၵိူတ်ႇ ၵဝ်ဢမ်ႇၶႂ်ႈၵိူတ်ႇ ၵဝ်ဢမ်ႇၶႂ်ႈတၢႆထႅင်ႈဢေႃႈၼႆႉ။ ၵဝ်ၵိူတ်ႇမႃးတၢႆမႃး ပဵၼ်ၵႃႈၵွင်ၵႃႈလုၵ်ႈၵေႃႈမူတ်းဢႃႉ။ ၵဝ်တေဢမ်ႇၵိူတ်ႇ ၵဝ်တေဢမ်ႇတၢႆထႅင်ႈဢေႃႈ။ ၵဝ်တေၶတ်းၸႂ် ႁႂ်ႈမၼ်းပူၼ်ႉဢၼ်ၼႆႉ။ ၵဝ်ဢမ်ႇၵူဝ်တၢင်းတၢႆၼႆႉ။ ၵေႃႈလႆႈပိၸႃႇရၼႃႇ ၵၢၼ်ဢၼ်တီႈမၼ်းတွတ်ႇတွၵ်ႇတွၵ်ႇ ပဵၼ်ဢၼိၸ်ႉၸႃႉ။ ဢၼိၸ်ႉၸႃႉ ဢၼ်ပဵၼ်ပဵၼ်လူႉလူႉၼႆႉ မၼ်းပဵၼ်တုၵ်ႉၶ။ တုၵ်ႉၶၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၵဝ်ဢမ်ႇတၢႆထႅင်ႈဢေႃႈ ၵဝ်ဢမ်ႇၶႂ်ႈတၢႆထႅင်ႈဢေႃႈ။ မၼ်းမိူၼ်ၶၢႆႉၶၢႆႉဝႃႈ မၼ်းမိူၼ် ပဵပ်ႇထဵပ်ႈဝႃႈ မၼ်းမိူၼ်ၵႃတူဝ်ၼိုင်ႈ မီးၶႆႇယူႇသၢမ်ႁၢင်ႈ၊ ႁၢင်ႈၼႆႉမီးသၢမ်ႁူၺ်၊ ပေႃးတႅၵ်ႇမႃးသမ်ႉမီးႁူၺ်လဵဝ်။ ႁၢင်ႈသၢမ်ႁၢင်ႈ၊ ႁၢင်ႈၼႆႉမီးသၢမ်ႁူၺ်၊ ၵႃႈၼႆႉ ပေႃးငွမ်းငွမ်းမႃး ပေႃးတႅၵ်ႇမႃးသမ်ႉမီးႁူၺ်လဵဝ်ၼႆႉ ၶႂၢမ်းမၢႆပဵၼ်ၸိူင်ႉၼၼ်။ ၼႂ်းဢၼိၸ်ႉၸၼၼ်ႉၵေႃႈ ႁဝ်းလူဝ်ႇပိၸႃႇရၼႃႇပဵၼ်တုၵ်ႉၶလႄႈဢၼတ်ႉတ၊ ၼႂ်းတုၵ်ႉၶၼၼ်ႉၵေႃႈ သမ်ႉလႆႈဝူၼ်ႉပဵၼ်ဢၼတ်ႉတလႄႈဢၼိၸ်ႉၸ၊ ၼႂ်းဢၼတ်ႉတၼၼ်ႉၵေႃႈ သမ်ႉလူဝ်ႇလႆႈပဵၼ်ဢၼိၸ်ႉၸလႄႈတုၵ်ႉၶ။ လူဝ်ႇလႆႈဝူၼ်ႉဢၼုလူမ်းပတိလူမ်း ဢၼုလူမ်းပတိလူမ်းပႆၸိူင်ႉၼႆ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ ၵွင်ၵႃႈလုၵ်ႈၼႆႉ တႅၵ်ႇၵမ်းလဵဝ်ၶႃႈ။ ဢၼ်ၼႆႉမႃးၵွင်မႃးထပ်းႁဝ်းဝႆႉၼႆႉ တႅၵ်ႇၵမ်းလဵဝ်။ ပေႃးတႅၵ်ႇဢဝ်ၼႆၵေႃႈ မၼ်းတႅၵ်ႇတီႈဢၼ် တီႈၶႃလူင်ၼႆႉ တီႈႁိမ်းႁူဝ်ၶဝ်ႇၼႆႉ။ ပေႃးမၼ်းတႅၵ်ႇပႆယဝ်ႉၼႆၵေႃႈ ၵွင်ၵႃႈလုၵ်ႈၼႆႉ ႁၢႆပႆမူတ်း။ မၼ်းမိူၼ်ဢၼ်ၼၵ်းၼႆၵေႃႈ မၼ်းဝဝ်းပႆၵမ်းလဵဝ်ဢႃႉ။ ဢၼ်ႁဝ်းၼၵ်းၼႆႉ ဢၼ်ၼၵ်းတႄႉၼၵ်းၼႃႇၼႆႉ မၼ်းဝဝ်းၵမ်းလဵဝ်ဢႃႉ။ ပေႃးဝဝ်းယဝ်ႉၼႆၵေႃႈ မၼ်းလႅၼ်ႇၶႃႈ တင်ႈတႄႇ တီႈဢၼ်မၼ်းၼၵ်းတီႈႁူဝ်ၶဝ်ႇၼႆႉ မၼ်းလႅၼ်ႇမႃး လႄႈၵေႃႈ မႃးတႅၵ်ႇတီႈပၢႆတိၼ်။ ပေႃးမႃးတႅၵ်ႇပၢႆတိၼ်ၼႆၵေႃႈ မၼ်းၵေႃႈၶိုၼ်ႈမႃးသွင်သဵၼ်ႈ တင်းသဵၼ်ႈလင်ၼႆႉ လႄႈၵေႃႈမႃးတႅၵ်ႇ လႄႈၵေႃႈမႃးတဵင်ႈတီႈႁူဝ်ၸႂ် မိူၼ်ပိူၼ်ႈပမ်ႇႁၢႆၸႂ်။ တၢင်းႁႅင်းမၼ်းၼႆႉ ပေႃးပဵၼ်သွင်သၢမ်ဝႃး ၼႆႉၵူဝ်တႄႉတႄႉ မၼ်းပမ်ႇပိုၵ်းပိုၵ်းပိုၵ်း ႁၢႆၸႂ်ၼႆႉ ႁိူဝ်ႉတႄႉႁိူဝ်ႉၼႃႇၶႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ဢၼ်ၸႂ်ႁူႉႁဝ်းၼႆႉ မၼ်းမိူၼ်ၼင်ႇ ႁဝ်းယဝ်ႉမၢၵ်ႇတႅဝ်ဢႃႉ ဢၼ်ႁူဝ်လၢၼ်ႉလၢၼ်ႉမၼ်းဢႃႉ တၢင်းတဵၼ်းမၼ်း။ ပေႃးပိၸႃႇရၼႃႇ ဢၼတ်ႉတ ဢၼတ်ႉတၼႆႉၵေႃႈ တႅၵ်ႇတီႈၼႃႈဢူၵ်း တႅၵ်ႇတီႈၸႂ်ၼႆႉ ၵမ်းၼိုင်ႈ မၼ်းပႆႇယဝ်ႉတိူဝ်ႉ။ ၵမ်းၼႆႉ မၼ်းၸင်ႇလႆႈမႃးတၢင်းမၢၵ်ႇၵၢဝ်ႈၼႆႉ ၵမ်းၼႆႉ မႃးတီႈမၢၵ်ႇၵၢဝ်ႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၼ်ႇ သၼ်ႇဝႆၼႆႉ မၼ်းၵေႃႈႁဵတ်းၵၢၼ်ႁင်းမၼ်းၸိူင်ႉၼႆ သၵ်းၽၵ်းၼိုင်ႈ။ ပေႃးပဵၼ်ၸိူင်ႉၼၼ်ၵေႃႈ တႅၵ်ႇႁင်းၶႃႈ တႅၵ်ႇဢဝ်ၵေႃႈ ပေႃးပဵၼ်ၸိူင်ႉၼၼ်ၵေႃႈ လူႉ ပေႃးလူႉၵေႃႈ လႅၼ်ႇမႃး လႄႈၵေႃႈ လႅၼ်ႇမႃးတီႈၶႃ လႄႈၵေႃႈ မႃးတႅၵ်ႇတီႈပၢႆတိၼ် လႄႈၵေႃႈ ၶိုၼ်ႈမႃးတၢင်းလင် တၢင်းသွင်သဵၼ်ႈ လႄႈၵေႃႈ မႃးတႅၵ်ႇတူင်ႈၼႃႈဢွၵ်း မၼ်းပႆႇယဝ်ႉတိူဝ်ႉၶႃႈ။ ၵမ်းၼႆႉ သမ်ႉမႃးတီႈၽႃႈတိၼ် ပေႃးယဝ်ႉႁွၼ်ႉ ပေႃးႁွၼ်ႉယဝ်ႉသမ်ႉၵတ်း ပေႃးၵတ်းယဝ်ႉသမ်ႉႁွၼ်ႉ ပေႃးႁွၼ်ႉယဝ်ႉသမ်ႉၵတ်း။ ၵမ်းၼႆႉ သမ်ႉၶိုၼ်ႈပႆႁၼ် ယၢၼ်ၼႆႉ သမ်ႉပႆႁၼ် မိူဝ်ႈလင်ပူၼ်ႉမႃးၼၼ်ႉၼႃႇ ဢၼ်ႁဝ်းလႆႈပဵၼ်မေးပိူၼ်ႈၼႆႉ လၢႆၼႃႇၶႃႈ။ ဢၼ်ပိူၼ်ႈပဵၼ်ၽူဝ်ႁဝ်းၵေႃႈမီး ဢၼ်ႁဝ်းပဵၼ်ၽူဝ်ပိူၼ်ႈၵေႃႈမီး ဢၼ်ပဵၼ်မေးပိူၼ်ႈၼႆႉ လၢႆတီႈသုတ်းဢႃႉ။ ဢူဝ်း လီဢိမ်ႇလီဝိူဝ်ႇလီၸၢၼ်ႇတႄႉတႄႉ လီၵူဝ်တႄႉတႄႉ။ ဢူဝ်း ဢၼ်ၵဝ်ယုမ်ႇယမ်ဝႃႈ ၵဝ်ပဵၼ်ၵူၼ်းၸၢႆး ၵဝ်ပဵၼ်ၽူဝ်ပိူၼ်ႈၵူႈၸၢတ်ႈၼႆႉ ဢမ်ႇၸႂ်ႈလူး။ မိူဝ်ႈၵဝ်ပဵၼ်မေးပိူၼ်ႈၼႆႉ မီးလၢႆတႄႉလၢႆၼႃႇ။ ဢူဝ်း ၵဝ်ဢမ်ႇလူဝ်ႇ ၵဝ်ဢမ်ႇၶႂ်ႈလႆႈ ၵဝ်ဢမ်ႇၶႂ်ႈဢဝ်တၢင်းဢဝ်ဢႃႉ။ ၽူဝ်ၵေႃႈ ၵဝ်ဢမ်ႇၶႂ်ႈမီး မေးၵေႃႈ ၵဝ်ဢမ်ႇၶႂ်ႈမီးဢႃႉ။ ၵဝ်တေႁႂ်ႈမၼ်းတၢႆ ႁႂ်ႈမၼ်းယဝ်ႉၼႂ်းၸၢတ်ႈၼႆႉမူတ်းမူတ်းဢႃႉ။ ဢမ်ႇၶႂ်ႈလႆႈ ဢမ်ႇၶႂ်ႈပဵၼ်တၢင်းဢဝ်ဢႃႉ။ ၶွၼ်ႈၼႆႉ ဢမ်ႇၶႂ်ႈလႆႈ ဢမ်ႇၶႂ်ႈလႆႈဢႃႉ။ ၶၼ်ၼႆႉ ၶၼ်ႁႃႈၼႆႉ ဢမ်ႇဢဝ်တၢင်းဢဝ်ဢႃႉ။ ၵဝ်ၵူဝ်ၼႃႇ ၵဝ်ၵူဝ်တၢႆၼႃႇဢႃႉ။ ပေႃးၽိၸႃႇရၼႃႇၸိူင်ႉၼၼ်ၵေႃႈ ႁၢႆပႆ ယဝ်ႉၵေႃႈ သမ်ႉတႅၵ်ႇတီႈၽႃႈတိၼ်ၼႆႉ ယဝ်ႉၵေႃႈ ၶိုၼ်ႈမႃးတၢင်းလင် တင်းသွင်သဵၼ်ႈ ယဝ်ႉၵေႃႈ မႃးတႅၵ်ႇတီႈၼႃႈ မႃးသၼ်ႇသၼ်ႇတီႈၼႃႈဢူၵ်း မိူၼ်ပမ်ႇႁူဝ်ၸႂ် ၵေႃႈမႃးတႅၵ်ႇ။ ပေႃးပဵၼ်ၸိူင်ႉၼႆ ၸႂ်ၼႆႉပိူင်ႈယဝ်ႉၶႃႈ။ ၽိၸႃႇရၼႃႇ တင်ႈတႄႇမႅင်းလႅင် တေႃႇထိုင်တူဝ်ၸၢင်ႉ တေႃႇထိုင်ၽီ ထိုင်သၢင် ထိုင်ၽွမ်ႉ ထိုင်သင်ၵေႃႈယဝ်ႉ တီႈဢၼ်မီးၶၼ်ႇထႃႇႁႃႈမူတ်းမူတ်းၼၼ်ႉ ဢေႃႈ ပေႃးဢမ်ႇႁူႉၸၵ်းဢၼတ်ႉတၵေႃႈ သုမ်းပလွၵ်းမလၢႆးၼႆႉ။ ပဵၼ်ၽွမ်ႉၼႆႉၵေႃႈ ပေႃးၶဝ်သုတ်းၸၢတ်ႈၽွမ်ႉ ၶဝ်ၵေႃႈ သမ်ႉတေလႆႈမႃးတၢႆ ပဵၼ်ၵူၼ်းတၢႆ ပဵၼ်သတ်းၶိုၼ်းၵႂႃႇၵေႃႈ ပဵၼ်တေႇဝတႃႇၵေႃႈမိူၼ်ၵၼ် ပဵၼ်သတ်းၵေႃႈမိူၼ်ၵၼ်။ မၼ်းယဝ်ႉသုတ်းတူဝ် ဝတ်ႉတသူင်သၢၼ်ၼႆႉ ပၼ်ႇၶိုၼ်ႈပၼ်ႇလွင်ႈတီႈ ဢူဝ်ႈ လီဢိမ်ႇလီဝိူဝ်ႇလီၸၢတ်ႈတႄႉတႄႉၼေႃႈ။ ၵမ်းၼႆႉ ဢႃႇရူမ်ႇတူဝ်ၼၼ်ႉၼႆႉ ၸႂ်ၽူဝ်ၵေႃႈဢမ်ႇမီး ၸႂ်မေးၵေႃႈဢမ်ႇမီး ၵမ်းၼႆႉ ၸႂ်ၵူၼ်းၸၢႆးဝႃႈ ၸႂ်မႄႈယိင်းၼႆႉ ဢမ်ႇမီး ႁၼ်သင်ၵေႃႈ ပဵၼ်ရုပ်ႈထၢတ်ႈၼၢမ်းထၢတ်ႈ ႁၼ်ပဵၼ်ရုပ်ႈပဵၼ်ၼၢမ်း ပႆမူတ်းမူတ်းဢႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ၽိၸႃႇရၼႃႇၼႂ်းၶၢဝ်းတၢင်း 8 ၸူဝ်ႈမူင်းၶိုင်ႈ 9 ၸူဝ်ႈမူင်း၊ ပေႃး 8 ၸူဝ်ႈမူင်းၶိုင်ႈ 9 ၸူဝ်ႈမူင်းဢဝ်ၼႆၵေႃႈ ပေႃးႁဝ်းဝူၼ်ႉ သၽႃႇဝတီႈမၼ်းၵိူတ်ႇၶိုၼ်ႈမႃး ထၢတ်ႈလူမ်း ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၼ်ႇ သၼ်ႇဝႆ ပေႃးဝူၼ်ႉၽိၸႃႇရၼႃႇပႆၵေႃႈ လူႉပႆ။ ထၢတ်ႈၾႆး ထၢတ်ႈသင်ၵေႃႈမိူၼ်ၵၼ် မၼ်းငၢႆႈၼႃႇ မၼ်းလူႉငၢႆႈၼႃႇ။ ယဝ်ႉၵေႃႈ မႃးဝတ်းတူၺ်း မိူဝ်ႈၼၼ်ႉၼႆႉ သၽႃႇဝၶွင်ထၢတ်ႈလူမ်းဢၼ်ၼႆႉ မၼ်းႁၢဝ်ႈႁႅင်း 100% ၼႆႉ ၶၢင်ႉတင်း 20%၊ ထၢတ်ႈလိၼ်ၵေႃႈ 100% ၼႆႉ ၶၢင်ႉတင်း 20%။ ယဝ်ႉၵေႃႈ ထၢတ်ႈၼမ်ႉၼႆႉ မၼ်းမီးၼႃႈတီႈ တႃႇတေဢဝ်မႃးၸူႉတုမ်ၼႆႉ တႅၵ်ႇယႅၵ်ႈ၊ ထၢတ်ႈၾႆးၼႆႉ ၶၢင်ႉတင်း 50%။ ပေႃးပဵၼ်ၸိူင်ႉၼႆ ၸိတ်ႉၸႂ်ၼႆႉ ပိူင်ႈဢႃႈ ပိူင်ႈတႄႉပိူင်ႈၼႃႇ မၼ်းမိူၼ်ၵဝ်ႇ မၼ်းၸႂ်ႈယိင်း မၼ်းၸႂ်ႈၸၢႆး မၼ်းမီးယိင်းမီးၸၢႆးၼႃႇ ပဵၼ်ၵၼ်လုပ်ႇၵၼ်ၼႃႇ မၼ်းမူတ်းဢႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ႁၼ်သင်ၵေႃႈ ပဵၼ်လုပ်ႇပဵၼ်ၼၢမ်းပႆမူတ်း၊ ႁၼ်မၢၵ်ႇႁိၼ် ႁၼ်သင် ႁၼ်ၶွၼ်ႁၼ်သင်ၵေႃႈ ပဵၼ်လုပ်ႇပဵၼ်ၼၢမ်းပႆမူတ်း။ ၵမ်းၼႆႉၵေႃႈ ၸင်ႇၼႆႉ ပေႃႈၵေႃႈ ၸပ်းၸပ်း မႄႈၵေႃႈ ဢွၵ်ႇမႃးၵေႃႈလႄႈ မႃးၶုပ်းၶဝ်ႈဝႆႉတီႈတိၼ်မႄႈယုမ်ႉ။ ၵွပ်ႈပိူဝ်ႈဝႃႈ ပေႃႈမႄႈယုမ်ႉ ပၢၵ်ႇတၢင်းမွၵ်ႇ ၵႄႈႁဵတ်ႇပၼ်ၼႆႉၵေႃႈ တီႈလွင်ႈ တီႈဢမ်ႇႁၼ်ထမ်း ပေႃးတၼ်းၼႆႉၼႆႉၵေႃႈ ဝႆႈ တင်ႈၸႂ်ဝႆႈသႃသၢမ်ၵမ်း။ ပေႃးပဵၼ်ၸိူင်ႉၼၼ်ၵေႃႈ ဢွၵ်ႇမႃးတၢင်းၼွၵ်ႈ ႁၼ်သင်ၵေႃႈ ပဵၼ်လုပ်ႇပဵၼ်ၼၢမ်း မၼ်းမီး တႃႇတေပုင်တႅင်ႇ တႃႇတေဝူၼ်ႉတၢင်းၼႃႈ တေပဵၼ်ၸိုင်ၵေႃႈ ဢမ်ႇမီးၶႃႈ၊ တႃႇတေဝူၼ်ႉတၢင်းလင်ၶိုၼ်း တေပဵၼ်ၸိုင်ၵေႃႈ ဢမ်ႇမီး၊ မၼ်းမီး တႃႇတေဝူၼ်ႉ။ မိူဝ်ႈဝႃႈပဵၼ်ၸိုင်ၼႆႉ မိူၼ်ပေႃးဝူၼ်ႉၸိုင်ၵေႃႈ မၼ်းဢမ်ႇဢွၵ်ႇဢႃႈ။ ယဝ်ႉၵေႃႈ မိူဝ်ႈၽုၵ်ႈတေႁဵတ်းၸိုင် မိူဝ်ႈႁိုဝ်းတေႁဵတ်းၸိုင်ၼႆႉ မၼ်းဢမ်ႇမီးဢႃႈၶႃႈ။ မၼ်းပႆဝူၼ်ႉသင်ၵေႃႈ ပဵၼ်သုၼ်ပႆမူတ်းမူတ်းဢႃႈ၊ ပႆဝူၼ်ႉသင်ၵေႃႈ ပဵၼ်သုၼ်ၺတပႆမူတ်းမူတ်းဢႃႈ၊ မၼ်းဢမ်ႇမီးသင်သၵ်းယၢင်ႇဢႃႈ။ ၸႂ်ၼႆႉ မၼ်းပိူင်ႈတႄႉပိူင်ႈၼႃႇ။ ၵမ်းၼႆႉ မႃးၵိၼ်ၶဝ်ႈၵေႃႈ ဢေႃႈ ၶဝ်ႈၼႆႉၵေႃႈ ယူႇၵိၼ်ပိူဝ်ႈယူႇၵူၺ်းလူးၼႆႉ၊ ဢမ်ႇၸႂ်ႈယူႇပိူဝ်ႈၵိၼ် မၼ်းတိတ်းၼႂ်းရူတ်ႉၶျၢတ်ႈဢႃႈ။ မၼ်းႁၼ်ၵေႃႈ မၼ်းႁၼ်ၵူၼ်းၸၢႆးမႄႈယိင်းၵေႃႈ မၼ်းၶိတ်းဝႃႈ ပဵၼ်ၵူၼ်းၸၢႆး ပဵၼ်ၵူၼ်းယိင်းဢႃႈ၊ မၼ်းပဵၼ်လုပ်ႇပဵၼ်ၼၢမ်းပႆမူတ်းမူတ်း၊ မၼ်းလီဢိမ်ႇလီၵူဝ်လီဝိူဝ်ႇၼႃႇ။ ဢႃႇရူမ်ႇမိူဝ်ႈၼၼ်ႉၼႆႉ မၼ်းတေပဵၼ်ၸိူင်ႉႁိုဝ်လႃႇၼႆ မၼ်းမိူၼ်ၼင်ႇမႃတူဝ်ၼိုင်ႈ ၼႆႉ မၼ်းၵိၼ်ၶီႈ မၼ်းလႄးၶီႈယူႇ ပွၵ်ႈထူၼ်ႈၼိုင်ႈ၊ မၼ်းလႄးၶီႈ မၼ်းသမ်ႉလူမ်းၶီႈယူႇ ပွၵ်ႈထူၼ်ႈသွင်၊ ဢၼ်ပွၵ်ႈထူၼ်ႈသၢမ်ၼႆႉၼႆႉ မၼ်းၵိၼ်လႄး မၼ်းလူမ်း တႄႉၵေႃႈ ယင်းတူၺ်းယူႇ။ မၼ်းပဵၼ်ၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်ၵေႃႈ ထိုင်မၼ်းၵေႃႈ ၸပ်းၸပ်းဝၼ်းထူၼ်ႈပႅတ်ႇ ယဝ်ႉၵေႃႈ ၶိုၼ်ႈထိုင်တွၼ်ႈၸဝ်ႉမႃးၼႆႉၵေႃႈ မၼ်းဢၢင်ႈတေၶိုၼ်ႈတႅၵ်ႇတင်းၵမ်း၊ ၵမ်းၼႆႉ ၸင်ႇတေမီးတၢင်းၶွင်ႉၶမ်ၸႂ်ဝႆႉ။ ပေႃးတႅၵ်ႇၼႆႉ ဢသင်မၼ်းတေယဝ်ႉပႆမူတ်းမူတ်းဢႃႈ။ ၶွင်ႉၶမ်ၸႂ်ဝႃႈ ဢေႃႈ ပေႃႈတၢင်းႁိူၼ်းၵေႃႈ ယင်းပႆႇမီးၽႂ်တူၺ်းတိူဝ်ႉ၊ ယဝ်ႉၵေႃႈ ၽႃႇရၼႃႈတီႈ ဢၼ်ထုၵ်ႇတီႈသၢႆၼီႈသၢႆသိၼ်ပိူၼ်ႈ ၽႃႇရတၢင်းႁေႃတၢင်းႁိူၼ်းၵေႃႈ ပႆႇယဝ်ႉတိူဝ်ႉ ၵေႃႈလႄႈပေႃႈဝႆႉ။ ပေႃးပေႃႈဝႆႉယဝ်ႉၼႆၵေႃႈ ၵၢပ်ႈလႃးပေႃႈႁူၼ်ၼႆႉၵေႃႈ ပွၵ်ႈမႃးႁိူၼ်း။ မိူဝ်ႈၼၼ်ႉၼၼ်ႉၼႆႉ မိူဝ်ႈၶႃႈပႆသူႇတြႃးၼႆႉ လုၵ်ႈၼႆႉ လုၵ်ႉတီႈၸဵင်းတုင်မႃး သီႇၵေႃႉပီႈၼွင်ႉၼႃႇ ၵူၼ်းၸၢႆးသွင် မႄႈယိင်းသွင် ၵူႈပွၵ်ႈပွၵ်ႈတႄႉ ႁဝ်းၵေႃႈမႆႈၸႂ် တူဝ်ၸူၼ်ၶဝ်ဢႅဝ်ႇတၢင်းၼႆႉ ဢႅဝ်ႇတၢင်းၼၼ်ႉ ဢၼ်ၼႆႉမၼ်းၸႂ်ႈဢႃႈ။ ဢေႃႈ လုၵ်ႈၵေႃႈ မၼ်းမီးၼႃႈတီႈလူဝ်ႇလႆႈမႃး ထိုင်ပဵၼ်လုၵ်ႈပဵၼ်တဝ်ႈၵႄႈ မၼ်းၵေႃႈ ၶိုဝ်းဝႃႈ ၶၢႆႉၶၢႆႉဝႃႈ မၼ်းမီးၸႂ်ႁူင်ႇ မၼ်းမီးၸႂ်တိတ်းၸႂ်ႁွႆႈသင်ဝႃႈ ဢမ်ႇဝႃႈပေႃႈမႄႈ ဢမ်ႇဝႃႈလုၵ်ႈ ဢမ်ႇဝႃႈတဝ်ႈ ဢမ်ႇဝႃႈပီႈဝႃႈၼွင်ႉ ဢမ်ႇဝႃႈသပ်းသိၼ်ငိုၼ်းထွင်းသင် မၼ်းတိုၼ်းၶႂ်ႈလႆႈသင် ဢမ်ႇသေလၢႆသင်ဢႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ပွၵ်ႈမႃး ယဝ်ႉၵေႃႈ မႃးၼွၼ်းၼႂ်းႁွင်ႈ။ ၵမ်းၼႆႉၼႆႉ မႃးၼွၼ်းၼႂ်းႁွင်ႈၼႆႉ ၼွၼ်းဢမ်ႇလႆႈဢႃႈၶႃႈ။ မိူၼ်ၾႆးလုၵ်ႉဢႃႈ မၼ်းၼွၼ်းၵပ်းၵၼ်ဢမ်ႇလႆႈဢႃႈ ၼွၼ်းၵပ်းမႄႈယိင်းဢမ်ႇလႆႈဢႃႈ ၼွၼ်းၵပ်းၵၼ်ၵေႃႈဢမ်ႇလႆႈဢႃႈ မၼ်းမိူၼ်ၾႆးလုၵ်ႉဢႃႈ ႁဵတ်းၸိူင်ႉၵေႃႈ ဢမ်ႇၸၢင်ႈၼွၼ်းဢႃႈ။ ၵေႃႈလႄႈဝွၵ်ႇၼၢင်းတီႈဝႃႈ ႁဝ်းဢမ်ႇမီးဢႃႈ ၸႂ်ၽူဝ်ၸႂ်မေးၼႆႉ ႁဝ်းယူႇဢမ်ႇလႆႈ ၼွၼ်းဢမ်ႇလႆႈဢႃႈ ၼႂ်းႁွင်ႈၼႆႉ ႁဝ်းတေပႆၶေႃၼွၼ်းႁွင်ႈၽၢင်ၵူၺ်းဢႃႈ။ မၼ်းၵေႃႈ ပေႃးပဵၼ်ႁႆႈပဵၼ်ႁွင်ႉ ပေႃးပဵၼ်ဝႃႈပဵၼ်ယွင်ႈ မၼ်းၵေႃႈ ဢၢင်ႈတေၶႃႈတူဝ်တၢႆ ႁႅမ်တူဝ်တၢႆၵေႃႈ လၢႆပွၵ်ႈ မၼ်းထမ်ၸႂ်ဢမ်ႇလႆႈ။ ပေႃးပဵၼ်ၸိူင်ႉၼၼ်ယဝ်ႉ မိူဝ်ႈၶိုၼ်းၶႃႈပွၵ်ႈမႃးၼၼ်ႉ မိူၼ်ၼၢင်းတေႇဝလႃႇ သၢမ်ၵေႃႉပီႈၼွင်ႉ ဢရႁင်ႇလီၼႃႇ ဢႃႇယုၼႆႉ မွၵ်ႈၵႃႈ 15 16 မႃးၵဝ်း မႃးဝၼ်း မႃးၵဵဝ်ႈ မႃးၵဝ်းတႂ်ႈၵဝ်းၼိူဝ် ႁဵတ်းႁႂ်ႈႁဝ်းၸိူၵ်ႈ ႁႂ်ႈႁဝ်းႁၵ်ႉၶဝ်ၼၼ်ႉၼႃႇ ၵဝ်းၵူႈၸိူဝ်ႉၵူႈလွင်ႈ။ ဢႃႇ လူဝ်ႇမၼ်းႁၢင်ႈလီလႃႈ ၼႂ်းလူၵ်ႈၵမ်ႇၽႃႇၼႆႉ မၼ်းၶိုၼ်ႈသေဢိတ်း ၶီႈၵေႃႈမီး ႁွမ်ဝႆႉ ဢၼ်ႁၼ်ၶီႈႁၼ်ႁၢင်ႈ မၼ်းတိုၼ်းမီးၶီႈမီးသင်ၵေႃႈလႄႈ မၼ်းတိုၼ်းသဢၢတ်ႇတႄႉသဢၢတ်ႇၼႃႇ။ တႄႇဝႃႈ ၸႂ်ၼႆႉ ပႆၶိတ်ႉထိုင်ၵႃႈႁိုဝ်ၼႆ ပႆၶိတ်ႉဝႃႈ ဢေႃႈ ထိုင်တူဝ်သူႁၢင်ႈလီသေတႃႉၼႆၵေႃႈ သူတေလႆႈတၢႆယူႇ။ တူဝ်သူၵႆႉႁၢင်ႈလီ ၸႂ်သူယင်းပဵၼ်ၵိလေႇသႃႇ သူယင်းၶႂ်ႈလႆႈပေႃးလႆႈၸဝ်ႈယူႇ။ ပုၼ်ႈတႃႇတူဝ်ၵဝ်ၼႆႉ မၼ်းမီးဝႃႈ ၸႂ်ၶႂ်ႈမီးမေး မီးလုၵ်ႈ မီးမေးၼႆႉ မၼ်းမီးဝႃႈ။ ထိုင်တူဝ်သူၵႆႉႁၢင်ႈလီ တႄႇၸႂ်သူၼႆႉ ယင်းမီးၵိလေႇသႃႇတႅမ်ႇပႅတ်ႈ ယင်းပဵၼ်ၵွင်ၶီႈလူင်ယူႇၼႆ ၸႂ်မၼ်းၼႆႉ ဝူၼ်ႉထိုင်ၶၼၢတ်ႇၼၼ်ႉၼႃႇ။ မႃးၵဝ်းၶႃႈၼႆႉ သၢမ်ၶိုၼ်း ၶိုၼ်းထူၼ်ႈၼိုင်ႈ ပေႃးဝူၼ်ႉၸိူင်ႉၼၼ်ၵေႃႈ ႁၢႆပႅတ်ႈၵေႃႉၼိုင်ႈ၊ ၶိုၼ်းထူၼ်ႈသွင် ၶိုၼ်းသွင်ၵေႃႉ ယဝ်ႉၵေႃႈ ႁၢႆပႅတ်ႈၼႃႇ၊ ၶိုၼ်းထူၼ်ႈသၢမ်ၵေႃႈ ႁၢႆပႅတ်ႈၵေႃႉ မီး။ ပဵၼ်ၸိူင်ႉၼၼ်ၵေႃႈ ဝူၼ်ႉသင်ပဵၼ်သင်ၵေႃႈ ပဵၼ်သုၺ်ႇၺတႃႇ ဢမ်ႇၶိတ်ႉဢမ်ႇဝူၼ်ႉ။ ပေႃးဝူၼ်ႉၵေႃႈ ဝူၼ်ႉဝႃႈ ဢေႃႈ မိူဝ်ႈၼႆႉ ၵဝ်တေလႆႈပႆ၊ မိူဝ်ႈၼႆႉ ၵဝ်တေလႆႈဢွၵ်ႇ၊ မိူဝ်ႈၼႆႉ ၵဝ်တေလႆႈၵႂႃႇ၊ ၵဝ်ယူႇၼႆႉ ဢမ်ႇသပၢႆႇၸႂ်၊ ယူႇၵေႃႈ ပဵၼ်တုၵ်ႉၶၶၢၼ်ၸႂ်၊ ၶႂ်ႈယူႇ ၶႂ်ႈပႆ ၶႂ်ႈဝူၼ်ႉ မိူဝ်ႈၼႆႉ တေထိုင် ၵဝ်တေလႆႈဢွၵ်ႇဝူၼ်ႉၼေႃႈ ၼႆ ဝူၼ်ႉဢၼ်ၼႆႉ တိၵ်းတိၵ်းၵႄႈ။ ဢၼ်တေဝူၼ်ႉတၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇဝူၼ်ႉဢႃႈ၊ တေဝူၼ်ႉဢၼ်ႁဵတ်းဢၼ်သၢင်ႈၼႆႉ ဢမ်ႇဝူၼ်ႉဢႃႈ။ ပဵၼ်ၸိူင်ႉၼၼ် ပေႃးပဵၼ်ၸိူင်ႉၼၼ် ဝၢႆးသေၼၼ်ႉယဝ်ႉၼႆၵေႃႈ ပတိပတ်ႉမႃးလႄႈလႄႈ ၵေႃႈလႄႈထၢမ် ဝၼ်းၼၼ်ႉၵေႃႈ မႃးပိုတ်ႇပၢင်တြႃး ပူၼ်ႉမႃးထႅင်ႈ 2-3 လိူၼ်ၼႆၵေႃႈ ၸင်ႇလႆႈမႃးပိုတ်ႇပၢင်တြႃး တီႈၽႃၶမ်း မိူဝ်ႈပီတီႈပူၼ်ႉမႃး ပီ 2558 ၵေႃႈလႄႈမႃးထၢမ်ပေႃႈဢုၼ်ႇထီး ဢႃႇရူမ်ႇတီႈၶႃႈပဵၼ်ၼႆႉ မိူဝ်ႈလဵဝ်ၼႆႉ မၼ်းမီး မၼ်းဝူၼ်ႉသင်ဢႃႈ မၼ်းပဵၼ်သုမ်ပႅတ်ႈမူတ်းမူတ်း။ ၸိူင်ႉၼၼ်တႄႉ ဝူၼ်ႉလႆႈယဝ်ႉဢႃႈ။ ဢၼ်ပေႃႈမႄႈပီႈၼွင်ႉၼႆႉ မၼ်းလူဝ်ႇယွၼ်းယဝ်ႉဢႃႈ။ ၽႃႈၼႆႉ ဢဝ်ၼုင်ႈလႆႈၵမ်းလဵဝ်ဢႃႈ။ ဢၼ်တီႈပိူၼ်ႈယွၼ်းၼႆႉ ပိူၼ်ႈယင်းတိုၵ်ႉပဵၼ်ပုထုၸၼ်ႇယူႇ။ ဢၼ်ၼႆႉၼႆႉ ႁဝ်းဢမ်ႇပဵၼ်ဢႃႈ၊ ပေႃႈၵေႃႈဢမ်ႇလူဝ်ႇယွၼ်းဢႃႈ၊ ဢၼုၺၢတ်ႈမႄႈၵေႃႈဢမ်ႇလူဝ်ႇယွၼ်းဢႃႈ။ ဢၼ်ၼႆႉ ဢႃႇရူမ်ႇထမ်းႁဝ်းထိုင်ယဝ်ႉဢႃႈ။ ပေႃႈဝုၼ်ႇၼႆႉဝႃႈၸိူင်ႉၼၼ် မႃးလႆႈတလွတ်ႇဢႃႈ ပေႃးၶႂ်ႈမႃး မၼ်းၸဝ်ႈ ႁဝ်းၵေႃႈသမ်ႉမီးႁူင်းဝႆႉ။ ပေႃႈၵေႃႈယင်းယူႇ ယင်းပဵၼ်ယူႇ ဢမ်ႇမီးၽႂ်လူလႄး ယင်းဢမ်ႇမီးၽႂ်လူလႄး။ မိူဝ်ႈႁူဝ်လူႇလႆႈၶိတ်ႉဝႃႈ ပႆဢႃႈ ၸိူင်ႉႁိုဝ်ၵေႃႈ ပေႃႈဢမ်ႇမီးၽႂ်လူလႄးတႄႉတႄႉၵေႃႈ တေဢဝ်ပႆလူလႄးတီႈဝတ်ႉဢႃႈ။ ၵေႃႈလႄႈဝူၼ်ႉပႆဝူၼ်ႉမႃး ၵၢၼ်ၼႆႉမၼ်းယဝ်ႉ ပေႃႈဢမ်ႇသၢင်ႈလၢင်းလႄႈ ပႆၼႆႉမၼ်းယဝ်ႉ။ ၵေႃႈလႄႈထၢမ်ပေႃႈဝုၼ်ႇဝႃႈ ဢႃႇၸိပ်ႈတီႈၶႃႈႁဵတ်းယူႇမိူဝ်ႈလဵဝ်ၼႆႉ ၸွင်ႇမၼ်းထုၵ်ႇႁႃႉ၊ ၶႃႈၼႆႉပဵၼ်သြႃႇတႆႈတဵၼ်းၼႃႇ ပဵၼ်မေႃတႆႈတဵၼ်း တဵၼ်းၵေႃႈလူဝ်ႇတူၺ်းတႆႈမၼ်းပိူၼ်ႈ ယဝ်ႉၵေႃႈ မေႃၵေႃႈလူဝ်ႇတူၺ်းမၼ်းပိူၼ်ႈ ၸွင်ႇမၼ်းထုၵ်ႇ။ မၼ်းထုၵ်ႇ မၼ်းၸႂ်ႈပဵၼ်သဵၼ်ႈတၢင်းဢရိယႃႉယဝ်ႉ ပွႆႇလႃႈ မၼ်းလီ။ မိူၼ်ၼင်ႇႁဝ်းၸၢင်ႈပိူၼ်ႈၼႃႇ ႁဝ်းပႆၽဝ်ၾႆးဢႃႈ မိူၼ်ႁဝ်းဢဝ်တဵၼ်းၼႆႉ ႁဝ်းပႆၽဝ်ပဵၼ်ၸိုဝ်ႈၽြႃးၸဝ်ႈၼႆႉ ႁဝ်းသမ်ႉပႆၽဝ်ၼႆႉ မိူၼ်ႁဝ်းၸၢင်ႈၽြႃးၸဝ်ႈဢႃႈ။ ဢၼ်ၼႆႉ မၼ်းလီႁဵတ်း မၼ်းၸႂ်ႈၵွင်ဢရိယႃႉ မၼ်းၸႂ်ႈပဵၼ်ၵွင်ၼၵ်ႉပႅတ်ႇ ၶွၼ်ႁူႉၶွၼ်ႁၼ် မၼ်းၸႂ်ႈ ပွႆႇလႃႈ ယႃႇပေႁဵတ်းယဝ်ႉဢႃႈ။ တုၵ်ႉၶတၢၼ်ႇႁိုဝ်ၵေႃႈ လူဝ်ႇမႃးဝူၼ်ႉၼႆ ပေႃႈမႄႈဢမ်ႇမီးၽႂ်လဵင်ႉၵေႃႈ လွင်ႈသွမ်းလဵင်ႉဢႃႈ တေပႆမႆႈၸႂ်ယင်းၼႆ မၼ်းၸဝ်ႈဝႃႈၸိူင်ႉၼၼ်။ ၵေႃႈလႄႈမႃးၶိတ်ႉတူၺ်း တႄႉၼႆႉ ပေႃးဝႃႈၶႃႈတေႁဵတ်းၼႆႉ ဢဝ်မဵတ်ႉတႃႇပဵၼ်လၵ်း ယဝ်ႉၵေႃႈ တေဢမ်ႇသႂ်ႇၸိုဝ်ႈၽုတ်ႉထၸဝ်ႈၼႆႉ ၸင်ႇတေလႆႈ။ ၸႂ်ႈတီႈဝႃႈ ဢမ်ႇသႂ်ႇၸိုဝ်ႈၽြႃးၸဝ်ႈ ဢမ်ႇမီးၸိုဝ်ႈၽြႃးၸဝ်ႈ ဢမ်ႇမီးၸိုဝ်ႈၽြႃးဢရႁၼ်ႇၼႆႉ ဢၼ်ၼၼ်ႉတေလႆႈယူႇ။ တႄႇဝႃႈ ဢၼ်တူၺ်းမေႃၼႆႉ မၼ်းလီႁဵတ်း ပေႃးဝႃႈလႃႇလႆႈၵေႃႈလႃႇ ႁဵတ်းပႆတီႈၼႆႈ မၼ်းလီ မၼ်းတေပဵၼ်ဢၼ်တရၢႆး တႃႇမၵ်ႉၽူဝ်ႇၼိပ်ႉပၢၼ်ႇတၢင်းၼႃႈ။ တႃႇႁဝ်းတေႁဵတ်းတြႃးပႆၼႆႉ ၵူဝ်မၼ်းၽုတ်းထၢင်ႇ ၵူဝ်မၼ်းၸၢင်ႈၶမ်ယူႇႁိုင် ထႃႈလႃႇလႆႈၵေႃႈလႃႇ မၼ်းၸဝ်ႈၵေႃႈဝႃႈၸိူင်ႉၼၼ်။ ၵေႃႈလႄႈပွၵ်ႈမႃး မႃးပဵၼ်ၵႄႈၶႆမၼ်းမူတ်းဢႃႈ။ ၵူႈပွၵ်ႈပွၵ်ႈဢၢင်ႈတီႈႁဝ်းႁဵတ်းဝႆႉ မၼ်းမီးၸိုဝ်ႈၽြႃးၸဝ်ႈ မီးၸိုဝ်ႈၽြႃးဢရႁၼ်ႇၼႆၵေႃႈ ႁဝ်းၵေႃႈပဵၼ်ပႅပ်ႇမၼ်းမူတ်းဢႃႈ မၼ်းၸႂ်ႈဢႃႈ။ ၼင်ႇႁိုဝ်မၼ်းတေဢမ်ႇၽိတ်း ပေႃးႁူႉလႄႈႁဵတ်းၼႆ မၼ်းၽိတ်းၼႆၼေႃႈ၊ ပေႃးဢမ်ႇႁူႉလႄႈႁဵတ်းၼႆ ၶႅၼ်းၽိတ်းဢႃႈ။ မၼ်းၸႂ်ႈဝႃႈ ဢမ်ႇႁူႉလႄႈႁဵတ်းၼႆ ၽိတ်း မၼ်းၸႂ်ႈ။ ၵေႃႈလႄႈမႃးႁဵတ်းၸိူင်ႉၼၼ်ၼႆႉ ၼႂ်းၸႂ်ၼႆႉ ၶႂ်ႈပႆတိၵ်းတိၵ်းဢႃႈ၊ ဢၼ်တႃႇတေၵေႃႈ သမ်ႉၸႂ်ဢမ်ႇသပၢႆး ပေႃးယဝ်ႉၵေႃႈ ၶႂ်ႈၶႃႈတူဝ်တၢႆ ၶႂ်ႈႁဵတ်းတႆႈႁဵတ်းၼိူဝ် ႁႆႈယူႇ ပေႃးဢမ်ႇပဵၼ်ၵိၼ်ၶဝ်ႈၵိၼ်ၼမ်ႉ ၸႂ်ၵေႃႈသမ်ႉ ပေႃးဝႃႈမၼ်းပၼ်ႇပႆၵေႃႈ တေလၵ်ႉပႆဢႃႈ တေပႆလၵ်ႉပႆ ပႆယူႇတီႈထမ်ႈဢႃႈ ႁဵတ်းၸိူင်ႉၼႆ တီႈထိၶႃႈ။ ပေႃးပဵၼ်ၸိူင်ႉၼႆၼႆၵေႃႈ ၸင်ႇတေမႃးဝူၼ်ႉမႃးႁၼ် ပေႃႈၵေႃႈ တုၵ်ႉၶ ပေႃးတၢၼ်ႇၼႆႉ တၢၼ်ႇလိူဝ် မီးၵူၼ်းတူၺ်း သမ်ႉတေ ဢႃႇယုဢသၢၵ်ႈၵေႃႈ ပေႃးပဵၼ် 90 ပၢႆယဝ်ႉ သမ်ႉတေပႆဢဝ်ယူႇတီႈထမ်ႈ ဢဝ်သမ်ႉပဵၼ်တူႉၽႃႉ သမ်ႉတေပႆႁုင်ၶဝ်ႈႁုင်ၽၵ်းလဵင်ႉၼႆႉ မၼ်းသမ်ႉတေၽိတ်းဝိၼႆး ဢဝ်ပဵၼ်တူႉပဵၼ်ၽႃႉ ၵူၼ်းထဝ်ႈသမ်ႉ မၼ်းၸၢင်ႈၵိၼ် ဢၼ်တီႈၶႅင် သမ်ႉလူဝ်ႇၵိၼ်ဢၼ်ယွႆႇ ၵေႃႈလႄႈ မိူဝ်ႈပီၼႆႉ မိူဝ်ႈၶဝ်ႈဝႃႇသႃႇ မိူဝ်ႈၵွၼ်ႇတီႈၶဝ်ႈဝႃႇသႃႇ 2559 တေႃႈၼႆႉ ပႆယွၼ်းထၢမ်ပေႃႈႁုၼ်တၢင်းၵမ်းၼိုင်ႈ ဝႃႈ ပေႃႈႁုၼ် မိူဝ်ႈလဵဝ် ပေႃႈၶႃႈၵေႃႈ ယင်းပႆႇပွၼ်ႈတိူဝ်ႉ ၶႃႈတေဢမ်ႇပႆႇၸၢင်ႈပႆတိူဝ်ႉ လူလႄလူလႄပေႃႈပႆ မၼ်းၸဝ်ႈၵေႃႈဝႃႈ မၼ်းပဵၼ်ၸိူဝ်ႉၽၼ်းၶွင်ႁဝ်းလူး မၼ်းပဵၼ်ပေႃႈႁဝ်းလူး ႁဝ်းလူလႄလူလႄ ႁဝ်းဢမ်ႇဝူတ်ႈၵေႃႈ ႁဝ်းယူႇၼႂ်းၶွၼ်ႈႁိူၼ်းၵေႃႈ ပိူၼ်ႈၵေႃႈယင်းပဵၼ်ယူႇလူး ၽြႃးဢရႁၼ်ႇၵေႃႈယင်းမီးယူႇ မိူၼ်ပေႃႈၽြႃးပုတ်ႉထၸဝ်ႈၵေႃႈ မၼ်းၵေႃႈယင်းပဵၼ်ၽြႃးဢရႁၼ်ႇၼႂ်းဝၢင်းႁေႃမၼ်းယူႇ။ ဢၼ်ပေႃႈၼႆႉ ယႃႇပေပွႆႇ ယႃႇပေလႃႉ ပေႃးဝႃႈ မီးမႃး ပေႃးမၼ်းသုတ်းမၼ်းသဵင်ႈၼႆၵေႃႈ ဢမ်ႇၸၢင်ႈဝႃႈ ဢၼ်ၼၼ်ႉတႄႉလူးမႃး မၼ်းၸဝ်ႈၵေႃႈဝႃႈၸိူင်ႉၼၼ် ၵေႃႈလႄႈ ဢွၼ်ၸႂ်လႄႈယူႇပႆ ၵေႃႈႁဵတ်းပႆတၢမ်းပၵတိ ၵေႃႈဝူၼ်ႉယူႇ ဢေႃႈ မိူဝ်ႈလႂ်ၵေႃႈတေလႆႈ ႁႂ်ႈၶွၼ်ႈတၢင်းလင်ၵေႃႈသပၢႆး ၵေႃႈတေလႆႈပႆလူမ်လူမ်ငၢႆႈငၢႆႈၼေႃႈ ၼႆႉ ၸႂ်ၼႆႉၶိတ်းဝူၼ်ႉဢၼ်ၼႆႉယူႇတိၵ်းတိၵ်း။ ပေႃးပဵၼ်ၸိူင်ႉၼႆၼႆၵေႃႈ ပူၼ်ႉမႃးၶဝ်ႈဝႃႇမႃးၼႆၵေႃႈ ဢီႈပေႃႈၵေႃႈသမ်ႉ ပဵၼ်ၶိုၼ်ႈတိၵ်းတိၵ်း ပေႃးဝႃႈ 1 ဝၼ်း 1 ဝၼ်းၵေႃႈ ႁွင်ႉ ႁွင်ႉ ၸင်ႇတေဢဝ်ထမ်းၶွင်ပေႃႈႁုၼ်ထီးၼႆႉ ယႃမႃးတလွတ်ႇဢႃႈ။ ပေႃးဝႃႈ တလွတ်ႇဝေႇလႃႇ တီႈၽၢၼ်ႇပူၼ်ႉမႃး 2-3 ပီၼႆႉ ဢမ်ႇၵႂ်ႈပႆႁႃမေႃ ဢဝ်ထမ်းဢၼတ်ႉတၼႆႉ ယႃတိၵ်းတိၵ်း။ ပေႃးဝႃႈ မၼ်းၸဵပ်းၵိူတ်ႇၶိုၼ်ႈမႃးၵေႃႈ ဢဝ်ဢၼတ်ႉတယႃ ၸဵပ်း ၸဵပ်းပဵၼ်ၽႆး ၸဵပ်းမၼ်းမီး ၸဵပ်းၼႆႉပဵၼ်တုၵ်ႉၶ တုၵ်ႉၶၼႆႉ မူႇပိူင်ၽွင်ႈၵေႃႈ မၼ်းလႆႈပဵၼ်ဢၼတ်ႉတ ဢဝ်ဢၼ်ၼႆႉယႃတိၵ်းတိၵ်း။ မၼ်းပေႃးၵိုဝ်းၵိၼ်ၶဝ်ႈၵိၼ်ၽၵ်းၵေႃႈ ပဵၼ်ဢၼ်ယႃမၼ်းယဵၼ်။ ပေႃးႁဝ်းၵိၼ်ၼႆႉ ပိူဝ်ႈယူႇၼႃႇ ဢမ်ႇၸႂ်ႈဝႃႈ ယူႇလူဝ်ႇၵိၼ်ၸႂ်ႈၵူၺ်း။ ဢၼ်ၼႆႉ ယူႇၼႆႉ ပိူဝ်ႈဝႃႈ တီႈၶွင်ၶၼ်ႇထႃႇႁဝ်းယူႇၼႆႉ မၼ်းၵိၼ်ပိူဝ်ႈတူဝ် ႁႂ်ႈတူဝ်ႁဝ်းယူႇလွတ်ႈၵူၺ်း။ သွၼ်တီႈၼႆႈတိၵ်းတိၵ်းဢႃႈ။ ဢီႈပေႃႈၼႆႉ လူတၢၼ်းၵေႃႈ ဢမ်ႇလိူဝ်သေဢီႈပေႃႈ ပေႃႈမၢင် ပေႃႈမၢင်ၼႆႉ ၽႂ်ဢမ်ႇႁူႉၵေႃႈ ဢမ်ႇမီး။ တႄႇဝႃႈ ထိုင်တီႈတုၵ်ႉၶ ထရမၢၼ်ႇ ၶၢၼ်ၸႂ်ၼႆႉ မၼ်းၶုၵ်းၸႂ်လႆႈၶႃႈ။ ၵုသူဝ်ႇတၢင်းလီ တီႈႁဝ်းလႆႈႁဵတ်းဝႆႉၼႃႇ ပေႃးႁဝ်းမႃးၼင်ႈ ႁၼ်တုၵ်ႉၶ ႁဝ်းမႃးတၢႆၵွၼ်ႇ ၽိုၵ်းတၢႆၵွၼ်ႇ ပေႃးတၢႆသေပွၵ်ႈၵေႃႈ မၼ်းလူဝ်ႇလႆႈတၢႆၼႃႇ။ သမ်ၶၼ်တႄႉတႄႉ ဢၼ်ၼႆႉၼႆႉ ပေႃးပဵၼ်ၸိူင်ႉၼႆၵေႃႈ လူလႄပေႃႈမႃး ပေႃႈၵေႃႈပဵၼ်ယူႇ ၵေႃႈပႆၸူၼ်ၵၼ်ပတိပတ်ႉ တၢမ်းပၵတိ တီႈႁဝ်းၵႆႉႁဵတ်းၵၼ်။ ၵမ်းၼႆႉၵေႃႈ ၸင်ႇတေ ဢီႈပေႃႈၵေႃႈ လိူမ်ႈၽိတ်းပၵတိ မိူၼ်ၵဝ်ႇမိူၼ်လိူမ်ဢႃႈ။ ၼႂ်းဝႃႇ မိူဝ်ႈဝၼ်းထီႉ 26 လိူၼ်သိင်ႁႃၶူမ်းဢႃႈ တီႈဢီႈပေႃႈလူႉသဵင်ႈႁၢႆတၢႆပႆၼႆႉၵေႃႈ ၵွၼ်ႇၼႃႈၼၼ်ႉၼႆႉၵေႃႈလႆႈ ၵွၼ်ႇမိူဝ်ႈဢီႈပေႃႈတေပဵၼ်ၼႆႉၵေႃႈ မၼ်းၵေႃႈပဵၼ် ယင်းဢိၼ်းၵေႃႈ ႁွင်ႉ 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 သွၼ် ၵူႈဝၼ်းဝၼ်း ၵေႃႈႁၢႆပႆ။ ပေႃးမၼ်းၸဵပ်းမႃးၵေႃႈ ႁွင်ႉ ႁွင်ႉ ပေႃးသွၼ်ၵေႃႈႁၢႆပႆ။ ၵမ်းၼႆႉ ၵိၼ် ၵိၼ်ၼႆႉ မၼ်းထၢႆႇၶႃႈ။ ၸင်ႇတေမႃးတူၺ်း မႃးလူလႄၵေႃႈ ၸင်ႇတေမႃးၶဝ်ႈဢထိထၢၼ်ႇ ဢီႈပေႃႈ ဝိဝႃႇၵမ်ဝဵၼ်း တီႈဢီႈပေႃႈလႆႈႁဵတ်းဝႆႉၼၼ်ႉ ဢီႈပေႃႈၼႆႉ သမ်ႉပဵၼ်ၸိူင်ႉၼႆၼႆႉ တလွတ်ႇဝေႇလႃႇတီႈၽၢၼ်ႇမႃး တီႈယူႇၵပ်းၵၼ်ၼႆႉၵေႃႈ မၼ်းၵေႃႈသမ်ႉပွႆႇငိုၼ်း မိူဝ်ႈမၼ်းယူႇတီႈလွႆၵေႃႈ သမ်ႉႁဵတ်းၸၢင်ႈၶမ်း မၼ်းႁဵတ်းတိုင်ႈဝုၼ်ႈတိုင်ႈဝၢပ်ႇ လေႃးလႄးသုၼ်သၢၼ်ၵၼ် မၼ်းၵေႃႈလႆႈမႃးတုၵ်ႉထရမၢၼ်ႇ။ ထႃႈဝိဝႃႇၵမ်ဝဵၼ်း ဢီႈပေႃႈသုတ်း ဢီႈပေႃႈသဵင်ႈၼႆႉၵေႃႈ ႁႂ်ႈမၼ်းသဵင်ႈပႆ။ ထႃႈဝႃႈ ၸၢတ်ႈၼႆႉ ၵူတေလႆႈမူတ်း တေလႆႈသုတ်း တေလႆႈသဵင်ႈ တေပဵၼ်ၸၢတ်ႈသုတ်းထၢႆႉ တေလႆႈသွတ်ႇတႃဢၼ်ၶွၼ်ႈ ပိူၼ်ႈပႆတၢင်းဝၼ်းတၢင်းမိူင်းၼႃႈ တေလႆႈဢွၵ်ႇမူၼ်ႈပူၼ်ႉလွတ်ႈၸွမ်းဢူးၼႆႉၵေႃႈ ၼမ်ႉၼႆႉ ႁႂ်ႈမၼ်းပဵၼ်ၼမ်ႉတိပ်ႉ ဢီႈပေႃႈၵေႃႈ ယႃႇပေပေႉတုၵ်ႉထရမၢၼ်ႇၼႃႇ။ ပေႃးဝႃႈမၼ်းထိုင်တီႈပႆလူမ်လူမ်ငၢႆႈငၢႆႈၼႆၵေႃႈ ယႃႇပေပေႉထရမၢၼ်ႇ ပေႃးတၢၼ်ႇၼႆႉၼႆၵေႃႈ ၵွပ်ႈပိူဝ်ႈသင်ၸိူင်ႉၼၼ်ၼႆႉ ဢီႈပေႃႈၼႆႉ ၶၢင်ႈၼႆႉ တိုၼ်းၶိုၼ်းၼႃႇ ဢမ်ႇၸၢင်ႈလပ်း တလွတ်ႇဝေႇလႃႇ 3 ပီမႃးၼႆႉ ဢမ်ႇၵႆႉပဵၼ်။ ၵေႃႈလႄႈ ၶဝ်ႈတင်ႈၸိတ်ႉဢထိထၢၼ်ႇၼႆႉ ဢဝ်ၼမ်ႉႁႂ်ႈပေႃႈၵိၼ်ၼႃႇ။ ၶဝ်ႈဢထိထၢၼ်ႇၼႆႉၵေႃႈ ပေႃႈဢိူၺ်း ပေႃႈ ပေႃႈဢိူၺ်း ၵေႃႈလႄႈ ဢဝ်ၽႅၼ်ႇၽိူတ်ႉမႃးသႂ်ႇ ဢီႈပေႃႈၶႂ်ႈၶီႈၵေႃႈယဝ်ႉ ဢီႈပေႃႈၶႂ်ႈယဵဝ်ႈၵေႃႈယဝ်ႉ ဢမ်ႇတွင်ႉလုၵ်ႉၵႂႃႇၼေႃႈ ယဵဝ်ႈသႂ်ႇတီႈၼႆႈ ၶီႈသႂ်ႇတီႈၼႆႈၼေႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ႁႂ်ႈမၼ်းၵိၼ်ၼမ်ႉ ပေႃးၵိၼ်ၼမ်ႉမႃးၵေႃႈ ၼွၼ်းၶူၼ်ၼႃႇၶႃႈ တင်ႈတႄႇၵၢင်ၶိုၼ်း ဝၼ်းထီႉ 25 ဝၼ်းထီႉ 25 လိူၼ် ၼႃႈၸပဵၼ်လိူၼ် 8 ဢင်းၵိတ်ႉဢႃႈ ၼႃႈၸပဵၼ်မိူဝ်ႈလိူၼ် 10 လွင်ႈ 7 ၶမ်ႈ ၶူၼ်တႄႉၶူၼ်ၼႃႇၶႃႈ။ တင်ႈတႄႇၶႃႈယူႇၵပ်းဢီႇပေႃႇမႃးၼႆႉ တင်ႈတႄႇမၼ်းယူႇလီမႃးၼႆႉ ဢမ်ႇၵႂ်ႈႁၼ်ၶူၼ်တၢၼ်ႇၼႆႉ မိူၼ်ၼွၼ်းသပၢႆး မိူၼ်ႁူင်သင်ဢႃႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ယူႇယူႇၵေႃႈ ၶႃႈသမ်ႉတိုၼ်ႇ ပရမၢၼ်းတီ 3 ၵိုင်ႇတီ 3 ၼႆႉ ၽတ်းၼႃႇလီႇဝႆႉ ၵေႃႈၾင်းတူၺ်း မၼ်းၵေႃႈၶူၼ်တိုၵ်ႉၶိုၼ်ႈ။ မိူဝ်ႈၼႆႉ သမ်ႉမီးလုၵ်ႈၸၢႆးမႃးၸွမ်းၼႆလႄႈ မိူဝ်ႈၼႆႉ ပူႇသူၼႆႉ ၼွၼ်းၶူၼ်လီၼေႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ၶူၼ်ၼႆႉၵေႃႈ ပရမၢၼ်းမွၵ်ႈၵႂႃႇတီ 3 ပၢႆၵေႃႈ သဵင်ၼႃႇလီႇၵေႃႈဢွၵ်ႇဢေႃႈ။ ၵမ်းၼႆႉ ယူႇယူႇ သဵင်ၶူၼ်ၵေႃႈလပ်းပႆ။ ၵမ်းၼႆႉ ပေႃးသဵင်ၶူၼ်လပ်းပႆၵေႃႈ ပႆၵူတ်ႇတူၺ်းလူမ်းႁၢႆၸႂ်ၵေႃႈမီး။ ဢီႇပေႃႇၵေႃႈလႆႈပႆလီယဝ်ႉဢႃႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ထိုင်ဝၼ်းထီႉ 26 မႃးၵေႃႈ ၸင်ႇလႆႈဝႆႈ 3 ၶိုၼ်း ၼႂ်းႁွင်ႈပီႈႁွင်ႈၼွင်ႉသင်မႃးၵေႃႈ လူလႄးပေႃႇ ၸူၼ်ထိုင်ဝၢၼ်ႈပၢႆၸီးဝိတ်းၶွင်ဢီႇပေႃႇ လႆႈလူလႄးတဵမ်ထူၼ်ႈယဝ်ႉၼႆၵေႃႈ ၵေႃႈသုတ်းဢူၵ်းသုတ်းၸႂ် သဵင်ႈဢူၵ်းသဵင်ႈၸႂ်ယဝ်ႉဢႃႈ။ ၵေႃႈလႆႈတွပ်ႇၵုမ်ႇၵျေးၸူး ဢဝ်ထမ်းၶွင်ဢၼတ်ႉတဝိပသ်သၼႃႇ ၶွင်ၶူးလႆႈပေႃႈဝုၼ်းထီး လႆႈတွပ်ႇတႅၼ်းမႃး တလွတ်ႇဝေးလႃး တီႈၽၢၼ်ႇလႆႈမႃးၼႆၵေႃႈ ဢဝ်ထမ်းဢၼတ်ႉတၼႆႉ သွၼ်ႁႂ်ႈပေႃးတႄႉလႄႈ ပေႃးဝႃႈမၼ်းၸဵပ်းၵႅၼ်ႇ တူင်ႉတွၼ်ႈၼႆႉ သၢၼ်ၵိူတ်ႇၶိုၼ်ႈမႃး ဢၼ်ၼၼ်ႉမၼ်းပဵၼ်သၽႃႇဝၶွင်ထၢတ်ႈလူမ်း ႁဝ်းဢမ်ႇၸၢင်ႈဢုပ်ႇပိူင်ႇၽွင်းငမ်းမၼ်းလႆႈလူး ႁဝ်းဢမ်ႇၸၢင်ႈပင်ၶပ်ႉႁဝ်းလႆႈလူး မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၶွင်ႁဝ်း ႁဝ်းသမ်ႉယိုတ်းမႃးပဵၼ်ၶွင်ႁဝ်းၵေႃႈ ပဵၼ်တုၵ်ႉၶ။ ၼႆၵေႃႈ ဢဝ်ဢၼတ်ႉတၼႆႉသွၼ် ဢဝ်ဢၼတ်ႉတယႃမႃး ယႃၵေႃႈဢမ်ႇပႆႇၵိၼ် မေႃၵေႃႈဢမ်ႇပႆႇႁႃ မၼ်းၵေႃႈဢဝ်ယူႇလူၺ်ႈထမ်းမႃးတလွတ်ႇ ၸူၼ်ထိုင်ဝႃႇရသုတ်းထၢႆႉၶွင်ပေႃႈၼႆႉၵေႃႈ ပေႃႈၵေႃႈပႆလီ ပႆသူႇသုၵတိယဝ်ႉ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၶႃႈလႆႈဢတ်းသဵင် ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၵွၼ်ႇမိူဝ်ႈၶႃႈတေလႆႈၶဝ်ႈပႆဝူတ်ႈ ပေႃးဝႃႈဝေးလႃးၼီႈသိၼ် တီႈၶႃႈလႆႈႁဵတ်းလႆႈသၢင်ႈဝႆႉ ဢၼ်ၼႆႉၵေႃႈ မၼ်းၵေႃႈပေႉ မၼ်းၵေႃႈသၢင်ႈလၢင်ႉ တင်းႁေႃတင်းႁိူၼ်းတင်းသင်ၼႆႉၵေႃႈ ၶႃႈၵေႃႈႁဵတ်း ယင်းၵေႃႈႁဵတ်းပၼ်ၽႃႇရတၢင်းလင်ၼႆႉၵေႃႈ မၼ်းမီးယဝ်ႉၼႆႉၵေႃႈ ပေႃႈၶႃႈၵေႃႈလႆႈႁဵတ်း တွပ်ႇၵုမ်ႇၵျေးၸူး တေႃႇထိုင်ဝႃႇရသုတ်းထၢႆႉယဝ်ႉၼႆႉၵေႃႈ ဝၼ်းမိူဝ်ႈၼႆႉၼႆႉၵေႃႈ ၶႃႈလႆႈဢတ်းသဵင်ဝႆႉ ၵွၼ်ႇမိူဝ်ႈၶႃႈတေလႆႈပႆဝူတ်ႈ မိူဝ်ႈလိူၼ်ၸဵင်မူၼ်းၼႆႉ မိူဝ်ႈဝၼ်းထီႉ 13 14 ၼႆႉ ၶႃႈတေလႆႈပႆဝူတ်ႈတီႈထမ်ႈဝူဝ်း ဢၼတ်ႉတရၢမ်း ထမ်ႈဝူဝ်း တီႈပေႃႈဝုၼ်းထီး ဝိၸိတထမ်ႇမ။ တွၼ်ႈၼႆႉ ဢႃႇယုမၼ်းၸဝ်ႈၵေႃႈလႆႈ 103 ပီ 102 103 ပီၼႆႉ ၶႃႈတေလႆႈပဵၼ်လုၵ်ႈၼွင်ႉမၼ်းၸဝ်ႈ လႄႈၵေႃႈ တေလႆႈပႆပတိပတ်ႉတႄႉတႄႉၼၼ်ႉၼႃႇ တေလႆႈႁဵတ်းတႄႉတႄႉၼၼ်ႉၼႃႇ ၵေႃႈတေလႆႈပႆဝူတ်ႈၼႆႉလႄႈ ၵွၼ်ႇမိူဝ်ႈၶႃႈတေပႆဝူတ်ႈၼႆႉၵေႃႈ ၶႃႈတေလႆႈဢတ်းသဵင်ၶိုၼ်း ၵွပ်ႈပိူဝ်ႈဝႃႈ သဵင်တႆးၵေႃႈ ၶႃႈႁဵတ်းဝႆႉယဝ်ႉၶႃႈ၊ သဵင်ထႆးၵေႃႈမီးယဝ်ႉ၊ တႄႇဝႃႈ သဵင်ၶိုၼ်းယင်းပႆႇမီးတိူဝ်ႉ ၵေႃႈလႄႈ မီးၸႂ်တႃႇတေႁဵတ်းဝႆႉ တႃႇႁႂ်ႈၽူႈသူၼ်ၸႂ်ၼႂ်းၵၢၼ်ပတိပတ်ႉ လႆႈထိုင်မၵ်ႉၽူၼ်ၽေႃးၼိပ်ႉပၢၼ်ႇ။ ၶႃႈယုမ်ႇယမ်ဝႃႈ တြႃးၼႆႉမီးတႄႉၶႃႈၼေႃႈ။ ၵေႃႉလႂ်ႁတ်းလႆႈၼႄႈၼွၼ်းၶႃႈ။ ၽြႃးသေႃးတႃႇမီးၶႃႈ၊ ၽြႃးသၵတႃႇၵႃႇမီးၶႃႈ၊ ၽြႃးဢၼႃႇၶႃႇမီး မီးၶႃႈ၊ ၽြႃးဢရႁၼ်ႇမီးၶႃႈ။ ပေႃးၽႂ်ဢမ်ႇႁဵတ်းဢမ်ႇႁူႉၶႃႈ။ ၵူႈပွၵ်ႈပွၵ်ႈ တီႈႁဝ်းယိၼ်း တီႈၼႂ်းၼင်သိုဝ် ၼႂ်းလိၵ်ႈၵႆႉဝႃႈ ပဵၼ်ၽြႃးသေႃးတႃႇ သၵတႃႇၵႃႇ ဢၼႃႇၶႃႇမီး ၽြႃးဢရႁၼ်ႇ ၵၼ်ၼႆႉတႄႉ ပေႃးဝႃႈၽႂ်ႁတ်းၽႂ်ႁၢၼ် ၽႂ်ၶႂ်ႈလႆႈၶႂ်ႈပဵၼ်ၼႆၵေႃႈ မႃးလွင်ႈပတိပတ်ႉတူၺ်းဢၼတ်ႉတၼႆႉ လပ်ႉလွင်းဝႃႈ တေလႆႈသုတ်း တေလႆႈသဵင်ႈၼႂ်းၸၢတ်ႈၼႆႉ ထႃႈႁဝ်းၶဝ်ႈၸႂ်ၼႃႇ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈၵေႃႈတေၽၢၵ်ႇတွၼ်ႈထိုင် ပေႃႈမႄႈပီႈၼွင်ႉၶဝ်တင်းသဵင်ႈ ၼၵ်ႉပတိပတ်ႉၶဝ်တင်းသဵင်ႈ လႄႈ ပီႈၼွင်ႉ ပၢႆးမိူင်းပၢႆးၶိုၼ်ႈ ပၢႆးတိုၼ်းၶဝ်ၵေႃႈ တင်းသဵင်ႈၵေႃႈ လီၵၼ် သႃမၢတ်ႈၾင်းတြႃးၶိုၼ်းလႆႈၼေႃႈ။ ၶႃႈၵေႃႈ မႄႈၵေႃႈပဵၼ်ၶိုၼ်းၼႆႉ ၶႃႈၵေႃႈၶႂ်ႈထမ်း တေႇသၼႃႇထမ်း ၵဵဝ်ႇၵပ်းလွင်ႈၶိုၼ်း ၶႃႈၼႃႈ။ ဢွၼ်တၢင်းသုတ်း ၵွၼ်ႇႁဝ်းတေပတိပတ်ႉၼႆႉၼႆႉ ဢၼ်ထုၵ်ႇတီႈႁူႉလႄႈ ထုၵ်ႇတီႈၶဝ်ႈၸႂ်တီႈသုတ်းၵေႃႈၶိုဝ်း ၼိုင်ႈ ႁဝ်းတွင်ႈႁူႉၸၵ်းတူဝ်ၸဝ်ႈၵဝ်ႇၵွၼ်ႇ။ သွင် ပေႃးႁူႉၸၵ်းတူဝ်ၸဝ်ႈၵဝ်ႇၵွၼ်ႇယဝ်ႉၼႆႉ တူဝ်ၸဝ်ႈၵဝ်ႇၼႆႉပဵၼ်သင် ပဵၼ်ၶွၼ်းၼေႃႈ။ ၶွၼ်းၼႆႉ မၼ်းပဵၼ်ၵႂၢမ်းတႆးႁဝ်းၶႃႈ။ ၵွပ်ႈပိူဝ်ႈသင်သမ်ႉႁွင်ႉဝႃႈၶွၼ်းၼႆႉ ၵွပ်ႈပိူဝ်ႈဝႃႈ ၵမ်းပႆလီ ႁဵတ်းလီယဝ်ႉႁဵတ်းႁၢႆႉ၊ ပေႃးပႆယွၼ်းသိၼ်ယဝ်ႉ ပေႃးပွၵ်ႈမႃးသမ်ႉႁဵတ်းဝၢပ်ႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၶွၼ်း။ ၼႂ်းပႃႇလိၼႆႉ ႁွင်ႉဝႃႈ မၼုသ။ မၼုသၵေႃႈ ၶိုဝ်းဝႃႈ ပဵၼ်ၽူႈၸႂ်သုင် ၽူႈၸႂ်လီၼႆဝႃႈ။ ႁၼ်သတ်ႉတဝႃႇ ႁၼ်သတ်းတင်းမူတ်းတင်းသဵင်ႈၼႆႉ ဢီးၼူမိူၼ်ၼင်ႇႁၼ်လုၵ်ႈဝႃႈ။ ႁၼ်သတ်ႉတဝႃႇတင်းမူတ်းတင်းသဵင်ႈၼႆႉ ဢီးၼူမိူၼ်ၼင်ႇ သွင်သၢၼ် ႁိုဝ်ဝႃႈ ႁၵ်ႉမိူၼ်ၼင်ႇႁဝ်းႁၵ်ႉပေႃႈႁၵ်ႉမႄႈ မိူၼ်ယိုၼ်ႈပၼ်ၶဝ်ၼႆႉ ဢၼ်ၼႆႉ ၸင်ႇလႆႈႁွင်ႉဝႃႈ မၼုသ။ ပေႃးပဵၼ်မၼုသၵေႃႈ ၼင်ႇႁိုဝ်ႁဝ်းတေပဵၼ်ၸၢဝ်းပုတ်ႉ ႁဝ်းလူဝ်ႇမႃးၽိုၵ်းၶႃႈ။ ၸၢဝ်းပုတ်ႉ သမ်ႉပဵၼ်သင်ၼႃႇ ႁၼ်ၽေးၽႆး ၵိူတ်ႇ ၵႄႇ ၸဵပ်း တၢႆ။ ၵၢၼ်ၵိူတ်ႇၵေႃႈပဵၼ်တုၵ်ႉ၊ ၵိူတ်ႇယဝ်ႉၵႄႇၵေႃႈပဵၼ်တုၵ်ႉ၊ ၵႄႇယဝ်ႉပဵၼ်ၽႅတ်ႈ ထီႇလေႃးၵႃႉၵေႃႈပဵၼ်တုၵ်ႉ၊ တၢႆၵေႃႈပဵၼ်တုၵ်ႉ။ ၵၢၼ်ၵိူတ်ႇပဵၼ်တုၵ်ႉၸိူင်ႉၼႆၵေႃႈ ပိူဝ်ႈဝႃႈယူႇၼႂ်းတွင်ႉမႄႈ 7 ပႅတ်ႇ 9 လိူၼ် တုၵ်ႉၶတီႈသုတ်း။ ၵၢၼ်ၵႄႇၵေႃႈတုၵ်ႉၸိူင်ႉၼႆ ၵိူတ်ႇမႃးဝၼ်းၵေႃႈၵႄႇဝၼ်းၼိုင်ႈၶႃႈ။ ပဵၼ်လုၵ်ႈဢွၼ်ႇၵေႃႈတုၵ်ႉပႅပ်ႇလုၵ်ႈဢွၼ်ႇ၊ ပဵၼ်ဝၢဝ်ႇသၢဝ်ၵေႃႈတုၵ်ႉပႅပ်ႇဝၢဝ်ႇသၢဝ်၊ ပဵၼ်ၵူၼ်းထဝ်ႈၵေႃႈတုၵ်ႉပႅပ်ႇၵူၼ်းထဝ်ႈ၊ ၵိၼ်ၵေႃႈယၢပ်ႇ ၵဵဝ်ႇၵေႃႈယၢပ်ႇ ထၢႆႇၵေႃႈယၢပ်ႇ၊ ပဵၼ်ၽႅတ်ႈထီႇလေႃးၵႃႉၵေႃႈတုၵ်ႉၶၶၢၼ်ၸႂ်။ ထိုင်တီႈတၢႆမႃးၵေႃႈတုၵ်ႉၶၶႃႈ။ မိူဝ်ႈတၢႆၼႆႉ တုၵ်ႉၶ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇၶႃႈ။ မၼ်းငၢႆႈငၢႆႈ တုၵ်ႉၶတႄႉတႄႉ တုၵ်ႉၶၶၢၼ်ၸႂ်တႄႉတႄႉ။ ဢၼ်ၼႆႉပိူၼ်ႈႁွင်ႉဝႃႈတုၵ်ႉၶ ပိူၼ်ႈႁွင်ႉဝႃႈ သမုတယသၸ်ႉၸ။ ႁဵတ်ႇတီႈႁဵတ်းဢၼ်ၼႆႉၵိူတ်ႇၵေႃႈၶိုဝ်း တၼ်ႁႃ ၶႂၢမ်းယၢၵ်ႈ ၶႂ်ႈလႆႈၶႂ်ႈမီး မီးယဝ်ႉဢမ်ႇယဝ်ႉ မီးၼိုင်ႈၶႂ်ႈမီးသွင် မီးသွင်ၶႂ်ႈမီးသၢမ် ဢၼ်ၼႆႉပဵၼ်ႁဵတ်ႇတီႈႁဵတ်း ႁဵတ်ႇတုၵ်ႉၶ။ ယဝ်ႉၵေႃႈ ၽူႈဢၼ်ၸၢဝ်းပုတ်ႉၼႆႉ လူဝ်ႇလႆႈႁူႉ ႁဵတ်ႇတုၵ်ႉၶလႄႈ ၽူၼ်တုၵ်ႉၶ။ သမ်ႉလူဝ်ႇလႆႈႁူႉဝႃႈ ဝိထီတႃႇတေလပ်း ၵေႃႈၶိုဝ်းဝႃႈ ႁဵတ်ႇသုၵ်းလႄႈ ၽူၼ်သုၵ်း။ ႁဵတ်ႇတႃႇတေလပ်းၵေႃႈ ပဵၼ်သင်လႃႇ၊ တၢမ်ဢရိယမၵ်ႉ မီးဢူင်ค์แปด ၵေႃႈၶိုဝ်းဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇသတိ သမ်ႇမႃႇဝီႇရိယ သမ်ႇမႃႇသတိ သမ်ႇမႃႇသမႃႇထိ။ ပေႃးယႅၵ်ႈၵေႃႈ မီးသၢမ်ယၢင်ႇ ၵေႃႈၶိုဝ်း ပၺ်ႇၺႃႇ သိၼ် သမႃႇထိ။ တႄႇဝႃႈ ၶူးလၢႆးတီႈဢၼ်ပေႃႈဝုၼ်းထီးမႃးသွၼ် ႁိုဝ်ဝႃႈ တီႈၶႃႈဢထိပၢႆပၼ်ၾင်းၼႆႉ မၼ်းပဵၼ်ၶူးလၢႆးတီႈဝႃႈ လူဝ်ႇၸႂ်ႉသမ်ႇမႃႇတိတ်ႉထိ ႁႃ သမ်ႇမႃႇသင်ႇၵပ်ႉပ ႁၼ် ႁၼ်သင်လႃႇ ႁၼ်တုၵ်ႉၶ ႁႃသင်လႃႇ ႁႃဢၼတ်ႉတ။ တုၵ်ႉၶၶၢၼ်ၸႂ်တီႈၵိူတ်ႇၶိုၼ်ႈမႃးၼႆႉ မၼ်းၸႂ်ႈဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉႁဝ်းႁၼ်ၼႃႇ ႁႃႁၼ်တတ်းထိုင်ၼႆႉ မၼ်းပဵၼ်သမုတယသၸ်ႉၸ။ ယၢင်ႇၸိူင်ႉဝႃႈ ၶႃၵဝ်ၸဵပ်း ၶႃၵဝ်ပဵၼ်ဢတ်ႉတ ၸဵပ်းၼႆႉပဵၼ်တုၵ်ႉၶ တုၵ်ႉၶၼႆႉမီးတႄႉ ဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ႁူဝ်ၵဝ်ၸဵပ်း ႁူဝ်ၵဝ်ပဵၼ်ဢတ်ႉတ ၸဵပ်းၼႆႉမီး ၸဵပ်းၼႆႉပဵၼ်တုၵ်ႉၶ တုၵ်ႉၶၼႆႉ ဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၼႆႉ ဝူၼ်ႉၸိူင်ႉၼႆတိၵ်းတိၵ်း ပေႃးၶႂ်ႈလႆႈၶႂ်ႈပဵၼ်ၼႆၵေႃႈ ပေႃးဝႃႈပိူၼ်ႈမႃးပိုတ်ႇပၢင်တြႃး ၶဝ်ႈတြႃးၼႆၵေႃႈ မိူဝ်ႈ 3 ဝၼ်း 4 ဝၼ်းၼႆႉ ႁဝ်းလူဝ်ႇႁဵတ်းပုင်ႇမၢၼ်ႇပႆ။ ပေႃးဝႃႈၸိတ်ႉၸႂ်ႁဝ်းပဵၼ်သမႃႇထိ ႁဝ်းၼိမ်ဢဝ်ၼႆၵေႃႈ ႁဝ်းၵွႆႈသူႈ ယင်းၵိူတ်ႇၶိုၼ်ႈမႃးၵေႃႈ ဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇပဵၼ်ၵဝ် ယႃႇပေပႆၶိတ်ႉ။ ယင်းၵိူတ်ႇမႃးၼႂ်းရုပ်ႈထၢတ်ႈၼၢမ်းထၢတ်ႈ ႁဝ်းၵေႃႈ ဢေႃႈ မၼ်းဢမ်ႇၸႂ်ႈၶွင်ၵဝ်တိၵ်းတိၵ်းဢႃႈ။ ဝူၼ်ႉၸိူင်ႉၼႆ ၶိတ်ႉၸိူင်ႉၼႆတိၵ်းတိၵ်း ဢမ်ႇႁိုင်ၼၢၼ်းၼႆႉ ႁဝ်းတေလႆႈထိုင် မၵ်ႉၽူၼ်ၼိပ်ႉပၢၼ်ႇၼႄႈၼွၼ်း ယႃႇပေသူင်သႆ။ ပေႃးၸိူင်ႉၼၼ်ၼႆၵေႃႈ သုတ်းထၢႆႉၼႆႉၵေႃႈ ၶႃႈၵေႃႈ ပေႃးထိုင်မိူဝ်ႈလိူၼ်ၸဵင်မူၼ်းမႃးၼႆၵေႃႈ ၶႃႈၵေႃႈတေလႆႈပႆဝူတ်ႈ လႄႈၵေႃႈ ပႆမွပ်ႈၵၢႆထဝၢႆ ၶၼ်တင်းမူတ်းတင်းသဵင်ႈ ႁႂ်ႈၵႄႇၽြႃးပုတ်ႉထၸဝ်ႈ လႄႈထဝၢႆ ႁႂ်ႈၵႄႇၽြႃးထမ်း ထဝၢႆ ႁႂ်ႈၵႄႇၽြႃးဢရိယႃႇၶဝ်ၸဝ်ႈၼေႃႈ။ ၵွၼ်ႇၼႆၵေႃႈလႅဝ်ႉ ယႃႇပေပႆထူတ်ႇဝႃႈ ဢေႃႈ ပႃႇရမီႇႁဝ်းမီးလူး မၼ်းမီးပႃႇရမီႇလူး မၼ်းၵဵဝ်ႇၵၼ်ၼႃႇ။ မိူဝ်ႈပၢၼ်ပုတ်ႉထၸဝ်ႈၼႆႉ မၼ်းပဵၼ်သုၶပတိပတႃႇပိၺ်ႇၺပုၵ်ႉၶူၼ်း သုၶပတိပတႃႇပိၺ်ႇၺပုၵ်ႉၶူဝ်း ဢၼ်ၼၼ်ႉၼႆႉ ပိူၼ်ႈမီးပႃႇရမီႇယူႇ။ ဢၼ်တႃႇတေႁဵတ်း တႃႇတေမီးပႃႇရမီႇၼႆႉ ၼိုင်ႈ ၽြႃးပိၺ်ႇၺႃႇထိၵပုတ်ႉထၸဝ်ႈ မိူၼ်ၽြႃးၸဝ်ႈၵေႃးတမႁဝ်းၼႆႉ မၼ်းၸဝ်ႈသၢင်ႈပႃႇရမီႇ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ပေႃးပဵၼ်ၽြႃးပၸ်ႉၸေႇၵၸဝ်ႈၼႆႉ သၢင်ႈပႃႇရမီႇ 2 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ပေႃးဝႃႈပဵၼ်မႁႃႇသႃႇဝၵလႄႈ ဢၵရသႃႇဝၵၼႆႉ ၶဝ်ၸဝ်ႈသၢင်ႈပႃႇရမီႇ 1 ဢသင်ႇၶႆႇပၢႆသႅၼ်။ ဢၼ်ၼႆႉလူဝ်ႇလႆႈမီးပႃႇရမီႇယူႇ။ ယဝ်ႉၵေႃႈ မိူဝ်ႈပၢၼ်ၽြႃးပုတ်ႉထၸဝ်ႈ ၽြႃးပုတ်ႉထၸဝ်ႈ ပုတ်ႉထသႃႇသၼႃႇၼႆႉ မီးသၢမ်ၶႃႈ။ မိူဝ်ႈၸဝ်ႈၸၢႆးသိတ်ႉထတ်ႉထ ဝူတ်ႈ ဢွၵ်ႇဝူတ်ႈလႄႈ တတ်းၵိလေႇသႃႇၶွင်ၸၢႆးသိတ်ႉထတ်ႉထ ၶၢတ်ႇပုတ်းတၢႆပႆလႅဝ်ၼႆႉ ပဵၼ်ၽြႃးပုတ်ႉထၸဝ်ႈ ၽြႃးၵေႃးတမပုတ်ႉထ ၽြႃးသမ်ႇမႃႇသမ်ႇပုတ်ႉထၸဝ်ႈ ဢၼ်ၼၼ်ႉၼႆႉ ပိူၼ်ႈႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထၸဝ်ႈ ပဵၼ်ၽြႃးပုတ်ႉထၸဝ်ႈ မိူဝ်ႈၽြႃးပုတ်ႉထၸဝ်ႈ ယင်းထေႃးရမၢၼ်းယူႇ ႁိုဝ်ဝႃႈပဵၼ်ၽြႃးပုတ်ႉထၸဝ်ႈယူႇ ပဵၼ်သဢုပတိသေႇသၼိပ်ႉပၢၼ်ႇ ပဵၼ်ၼိပ်ႉပၢၼ်ႇလိပ်းဢႃႈ။ ၵမ်းၼႆႉ ၽြႃးပုတ်ႉထၸဝ်ႈ ဢဝ်ၽြႃးပရိၼိပ်ႉပၢၼ်ႇပႆလႅဝ် တီႈတူၼ်ႈမႆႉလၢင်းသွင်တူၼ်ႈၼၼ်ႉ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထၸဝ်ႈ ဢၼ်ၼၼ်ႉၵေႃႈ ႁဝ်းလႆႈထူပ်း ႁဝ်းလႆႈၺႃး။ မိူဝ်ႈပၢၼ်ၽြႃးပုတ်ႉထၸဝ်ႈတႄႉၼႆႉၵေႃႈ ၸဝ်ႈဢၼ်မီးပႃႇရမီႇတႄႉၼႆႉၵေႃႈ မၼ်းၸဝ်ႈႁူႉႁၼ်ယူႇဝႃႈ ပေႃးၵဝ်ႁေႃးထမ်းပႆႁူဝ်ၼႆႉ ၶဝ်တေလႆႈဝၼ်းလူႉပဵၼ်ၽြႃးသေႃးတႃႇ လႄႈ ပတိပတ်ႉၸူၼ်ထိုင်ပဵၼ်ၽြႃးဢရႁၼ်ႇ ၽြႃးပုတ်ႉထၸဝ်ႈႁူႉလႆႈႁၼ်လႆႈ။ ထႃႈဝႃႈၵေႃႉလႂ်မၼ်းမီးမၢၵ်ႈမီးၸိူဝ်ႉမီးၽၼ်းမၼ်းဝႆႉၼႆ ၽြႃးပုတ်ႉထၸဝ်ႈၵေႃႈ ဢမ်ႇၸၢင်ႈၽူတ်ႉၶႃႈ။ ဢမ်ႇလိူဝ်သေတၢၼ်ႇတေႇဝတၢတ်ႈ ဢမ်ႇလိူဝ်သေတေႇဝတၢတ်ႈဢႃႈ မၼ်းၸဝ်ႈၵေႃႈ ယင်းဢမ်ႇၸၢင်ႈၽူတ်ႉ။ မၼ်းပဵၼ်ၸိူင်ႉၼၼ်။ ႁဝ်းၵေႃႈ ယႃႇပေထူတ်ႈဝႃႈ ႁဝ်းလႆႈၽွပ်ႈၽြႃးပုတ်ႉထၸဝ်ႈ ၸႂ်လဵၵ်ႉၸႂ်ၼွႆႉ ၵိူတ်ႇမႃးၸၢတ်ႈလႂ်ပၢၼ်လႂ်ၼႆၵေႃႈ ႁဝ်းၵေႃႈ ၶေႃၽွပ်ႈၽြႃးပုတ်ႉထၸဝ်ႈၼႆႉ ပေႃးႁဝ်းမီး ၸိူဝ်ႉမီးၽၼ်း ႁဝ်းလႆႈမႃးၽိုၵ်းဝႆႉၼႆႉ တႃႇတေပွင်ၽွပ်ႈၽြႃးပုတ်ႉထၸဝ်ႈယူႇၵေႃႈ မၼ်းမီးဢထိပ်ႉပႄႇ မၼ်းမိူၼ်ၼင်ႇၵွပ်ႈယူႇတီႈတႂ်ႈၵေႇသွၼ်လွၵ်ႇဝူဝ်းၼၼ်ႉၼႃႇ။ လွၵ်ႇဝူဝ်းမီးတၢင်းၼိူဝ် မၼ်းၵေႃႈ ယင်းႁူႉ မၼ်းယင်းႁူႉၸၵ်းၵိၼ်ၼႃႇ မၼ်းၵေႃႈပဵၼ်ၸိူင်ႉၼၼ်ၼႃႇ။ ႁဝ်းမႃးထူပ်းၺႃးသႃႇသၼႃႇ ထူပ်းၽြႃးပုတ်ႉထၸဝ်ႈၼႆႉၵေႃႈ မၼ်းၵေႃႈတေမိူၼ်ၸိူင်ႉၼႆ။ ယႃႇပေထူတ်ႈဝႃႈ ပၢၼ်ၼၼ်ႉမီး ႁဝ်းမီး ၼႂ်းယုၵ်ႉသမႆႁဝ်းမိူဝ်ႈလဵဝ်ၼႆႉ ႁဝ်းပဵၼ်ပုတ်ႉထထီႉသၢမ် ပုတ်ႉထၸဝ်ႈသူထီႉသၢမ် ၵေႃႈၶိုဝ်းထမ်ႇမႃႇ ၽြႃးပုတ်ႉထၸဝ်ႈ ထမ်ႇမႃႇယင်း ထမ်ႇမၶွင်ၽြႃးပုတ်ႉထၸဝ်ႈၼႆႉ ယင်းႁၢႆပႆၼႆႉ သႃႇသၼႃႇၽြႃးပုတ်ႉထၸဝ်ႈ ယင်းမီးယူႇ။ ပေႃးၸိူင်ႉၼၼ်ၼႆၵေႃႈ ႁဝ်းၵေႃႈတေလႆႈပဵၼ် တုၵ်ႉၶပတိပတႃႇ ပၺ်ႇၺႃႇပုၵ်ႉၶူၼ်း ၵေႃႈၶိုဝ်းဝႃႈ မၼ်းတွင်ႈဢွၵ်ႇၸၢၵ်ႇတုၵ်ႉၶယၢင်ႇလဵဝ်။ မၼ်းမိူၼ်မိူဝ်ႈၵူႈပွၵ်ႈပွၵ်ႈ မိူၼ်မိူဝ်ႈပုတ်ႉထၸဝ်ႈ မၼ်းလူဝ်ႇလႆႈတုၵ်ႉၶၶၢၼ်ၸႂ် မၼ်းလူဝ်ႇလႆႈမႃးပတိပတ်ႉ ပေႃးတုၵ်ႉထရမၢၼ်း ပေႃးတၼ်းၼႆႉ ပုတ်ႉထၸဝ်ႈႁေႃးတြႃးၵေႃႈ လႆႈဝၼ်းၼု ဢၼ်ၼၼ်ႉ ပိူၼ်ႈမီးၸိူဝ်ႉမီးၽၼ်း ပိူၼ်ႈႁဵတ်းဝႆႉ။ ဢၼ်ၼႆႉၼႆႉ ႁဝ်းလူဝ်ႇလႆႈမႃးဢွတ်းတုၵ်ႉၶ ပေႃးဢွတ်းတုၵ်ႉၶလႆႈၵေႃႈ တေလႆႈထိုင်သုၵ်း။ ပေႃးၸိူင်ႉၼၼ်ၼႆၵေႃႈ ယႃႇပေထူတ်ႈပႃႇရမီႇဝႃႈ ႁဝ်းမီးပႃႇရမီႇ ပႃႇရမီႇၵႄႇၼႆႉ ပေႃးယဝ်ႉဢႃႈ ဢမ်ႇတွင်ႈပႆထူတ်ႈဢႃႈ။ လူဝ်ႇလႆႈသၢင်ႈပႃႇရမီႇယူႇ ၶၼိၶၼိ ဢမ်ႇလူဝ်ႇပႆထူတ်ႈဢႃႈ။ မၼ်းၵဵဝ်ႇၶႃႈ။ ပေႃးႁဝ်းႁတ်းႁၢၼ်ႁၢၼ်ၼႆၵေႃႈ ႁဝ်းတေလႆႈၼႂ်းၸၢတ်ႈၼႆႉ။ ပေႃးၸိူင်ႉၼၼ်ၼႆၵေႃႈ ပေႃးဝႃႈႁဝ်းပတိပတ်ႉၶွတ်ႉဝိပသ်သၼႃႇမႃးယဝ်ႉၼႆၵေႃႈ လႆႈၵေႃႈယဝ်ႉ ဢမ်ႇလႆႈၵေႃႈယဝ်ႉ ႁဝ်းႁဵတ်းပႆပုင်ႇမၢၼ်ႇ။ မိူဝ်ႈႁဝ်းမီးၸႂ်သူႈ သူႈၶႃႈ။ ပေႃးဝၼ်းထူၼ်ႈသၢမ်ထူၼ်ႈသီႇမႃးသူႈ ၸၢၵ်ႇတီႈႁဝ်းၵႆႉၼင်ႈ 3 ၸူဝ်ႈမူင်း 2 ၸူဝ်ႈမူင်းၼႆၵေႃႈ ၼင်ႈ 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း သူႈ 3-4 ဝၼ်း သူႈသတႆႉၵၼ် သူႈသတႆႉၵၼ်။ ဢၼ်မိူဝ်ႈသူႈတႄႉတႄႉၼႆႉ မၼ်းလႆႈၶႃႈ။ ဢၼ်တႄႉတႄႉမၼ်းၼႆႉ ပေႃးလႆႈမႃးၼႆႉ မၼ်းထိုင် 2 ၸူဝ်ႈမူင်း။ ဢၼ်ႁဝ်းသူႈၼႆႉ မၼ်းပဵၼ်သဵၼ်ႈတၢင်းႁဝ်းပႆတၢင်းၼႃႈ မိူၼ်ႁဝ်းမီးၸႂ်ႁတ်းႁၢၼ်ၼႆႉ 5-6 ၸူဝ်ႈမူင်း ႁဝ်းယင်းသူႈလႆႈ။ ဢၼ်ၼႆႉ ၸူဝ်ႈမူင်းယင်းထိုင်ၼႆႉ ၵဝ်တေလုၵ်ႉၼႆႉ ၵဝ်ဢၢႆပိူၼ်ႈၼႃႇ။ ဢၼ်ၼႆႉ မၼ်းပဵၼ်ႁႅင်းၸႂ်ဢၼ်ၼိုင်ႈ ၶေႃႁႂ်ႈၶဝ် သူၸဝ်ႈၶဝ်ႈၸႂ်ဝႆႉ။ ၵႃႈၼႆႉ ပေႃးႁဝ်းယဝ်ႉတီႈတြႃး တီႈပိူၼ်ႈပိုတ်ႇၶွတ်ႉမႃးယဝ်ႉၼႆႉ မၼ်းမိူၼ်တူဝ်ႁဝ်းၵေႃႉလဵဝ်ၼႆႉ မၼ်းမိူၼ်ၼမ်ႉၵႄႈဢႃႈ မၼ်းတေလႆၸူးၼမ်ႉမႄႈၼႆႉ မၼ်းငၢႆႈငၢႆႈ။ ပေႃးႁဝ်းမႃးႁဵတ်းၸွမ်းၵၼ် ၸူးၸွမ်းၵၼ် ပတိပတ်ႉၸွမ်းၵၼ်ၼႆႉ ပိူၼ်ႈလုၵ်ႉၵေႃႈ ႁဝ်းဢမ်ႇၸၢင်ႈလုၵ်ႉ၊ ပိူၼ်ႈပၢႆႈၵေႃႈ ႁဝ်းဢမ်ႇၸၢင်ႈပၢႆႈ၊ ပိူၼ်ႈၼင်ႈၵေႃႈ ႁဝ်းၵေႃႈၵႃႈတေလႆႈၼင်ႈ၊ ႁဝ်းတေလႆႈၽိုၼ် မိူၼ်ၼင်ႇႁဝ်းလွင်ႈလိူဝ်လမ်းလဵဝ်ၵၼ်ၼႆႉ မိူၼ်ႁဝ်းလွင်ႈမႄႈၼမ်ႉဢႃႈ။ မႄႈၼမ်ႉၼႆႉ သုတ်းထၢႆႉ မၼ်းၵေႃႈၶဝ်ႈၼမ်ႉမႁႃႇသမုတ်းၼႆႉ။ ၼမ်ႉမႁႃႇသမုတ်းၼႆႉ မၼ်းႁပ်ႉသိင်ႇၶွင်တီႈဢမ်ႇလီဢႃႈ မၼ်းၶဝ်ႈမႃး သုတ်းထၢႆႉ ပေႃးၶဝ်ႈမႁႃႇသမုတ်းၵေႃႈ သႂ်မႃးမူတ်း။ ၼိပ်ႉပၢၼ်ႇၵေႃႈ မိူၼ်ၵၼ်ဢႃႈ။ ၵူၼ်းႁဝ်းၵူႈၵေႃႉၵေႃႉၼႆႉ ၵေႃႉလႂ်သေဢမ်ႇဝႃႈ မၼ်းၵေႃႈတွင်ႈႁဵတ်းၽိတ်းမႃးမူတ်းဢႃႈ။ ပေႃးႁဝ်းၽိတ်းတိူဝ်ႉ ဢၼၼ်ႇတရိယၵမ်ႇ ႁႃႈယၢင်ႇၼႆႉ မၼ်းတေလႆႈယူႇၶႃႈ မၵ်ႉၽူဝ်ႇၼိပ်ႉပၢၼ်ႇ။ ဢၼၼ်ႇတရိယၵမ်ႇ ႁႃႈယၢင်ႇ ၶိုဝ်းသင်၊ ၼိုင်ႈ ႁဵတ်းၽႃႇတိၼ်ၽြႃးပုတ်ႉထၸဝ်ႈဢွၵ်ႇလိူတ်ႈ၊ သွင် ၶႃႈၽြႃးဢရႁၼ်ႇ၊ သၢမ် မၢင်ႇသင်ႇၶႃႇတႅၵ်ႇပဵၼ်သွင်၊ သီႇ ၶႃႈပေႃႈ၊ ႁႃႈ ၶႃႈမႄႈ။ ပေႃးႁဝ်းပႆၽိတ်းတိူဝ်ႉၼႆႉ တွင်ႈၵူဝ်ၼိပ်ႉပၢၼ်ႇ။ ပေႃးႁဝ်းမီး ၼိုင်ႈ ႁဝ်းလူဝ်ႇလႆႈထူပ်းသႃႇသၼႃႇၽြႃးပုတ်ႉထၸဝ်ႈ၊ သွင် ထူပ်းသႃႇသၼႃႇၽြႃးပုတ်ႉထၸဝ်ႈၼႆႉ ႁဝ်းသမ်ႉလူဝ်ႇလႆႈပဵၼ်ၸဝ်ႈပုတ်ႉထသႃႇသၼႃႇ၊ သၢမ် ႁဝ်းသမ်ႉလူဝ်ႇလႆႈမီးၶူးဝႃးဢႃႇၸၢၼ်ႇ ဢၼ်တီႈၶဝ်ပူၼ်ႉပႆလႅဝ်ႉ ဢၼ်တီႈၶဝ်ထိုင်ပႆလႅဝ်ႉ ပႆႁႃၶဝ် ပႆႁဵၼ်းၶဝ် လႄႈၵေႃႈပႆပတိပတ်ႉ။ ပေႃးၶဝ်ပဵၼ်ၽြႃးဢရႁၼ်ႇၼႆၵေႃႈ ႁဝ်းၵေႃႈတေလႆႈပဵၼ်ၽြႃးဢရႁၼ်ႇတႃႇ။ ပေႃးၶဝ်ပဵၼ်သင် ႁဝ်းတေလႆႈပဵၼ်ၼၼ်ႉ။ ႁဵတ်းၵေႃႉမေႃပႃပဵၼ်မေႃပႃ၊ ႁဵတ်းၵေႃႉၶီႈလဝ်ႈပဵၼ်ၶီႈလဝ်ႈ၊ ႁဵတ်းၵေႃႉၽူႈမီးပၺ်ႇၺႃႇၵေႃႈ တေမီးပဵၼ်ၽူႈမီးပၺ်ႇၺႃႇ၊ ႁဵတ်းၵေႃႉၽြႃးဢရိယႃႇ ႁဝ်းၵေႃႈသမ်ႉတေလႆႈပဵၼ်ၽြႃးဢရိယႃႇ။ ပေႃးၸိူင်ႉၼၼ်ၼႆၵေႃႈ ၶႃႈၽၢၵ်ႇတွၼ်ႈထိုင် ၽူႈၾင်တင်းလၢႆ ႁႂ်ႈၸူၼ်ၵၼ်ၶတ်းၸႂ်ၼေႃႈ။ ပႆ ႁဝ်းႁဵတ်းယဝ်ႉ ၶဝ်ႈၶွတ်ႉယဝ်ႉၼႆၵေႃႈ ပွၵ်ႈမႃးႁိူၼ်းၵေႃႈ ႁဝ်းယႃႇပေလႃႉ၊ ႁဝ်းလူဝ်ႇလႆႈႁဵတ်းပုင်ႇမၢၼ်ႇ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းႁဵတ်းပႆတိၵ်းတိၵ်း ဝၼ်းၼႆႉသွင်ပွၵ်ႈ သွင်ပွၵ်ႈ ယႃႇပေႁႂ်ႈလႃႉ ယႃႇပေႁႂ်ႈပႅတ်ႈ။ ပေႃးပိူၼ်ႈပိုတ်ႇၶွတ်ႉမႃးၼႆ ႁဝ်းၵေႃႈသူႈထႅင်ႈ။ ပေႃးပဵၼ်ၸိူင်ႉၼႆ တေမေႃလႆႈၶႃႈ။ ပေႃးႁဝ်းမႃးႁိူၼ်း ႁဝ်းသမ်ႉဢမ်ႇႁဵတ်း ႁဝ်းသမ်ႉဢမ်ႇမီးဝေႇလႃးႁဵတ်းၼႆ ဢမ်ႇလႆႈ။ ႁဝ်းဝႆႉၸႂ်မိူၼ်ၼင်ႇ ႁဝ်းႁႃလဵင်ႉတွင်ႉ ဝႆႉၸႂ်မိူၼ်ၼင်ႇၵၢၼ်ႁဝ်းယၢင်ႇၼိုင်ႈၶႃႈ။ ဢၼ်ႁဝ်းမႃးပတိပတ်ႉၼႆႉ ပေႃးႁဵတ်းၸိူင်ႉၼႆပႆတိၵ်းတိၵ်းၼႆႉ ဢမ်ႇႁိုင်ၼၢၼ်းတီႈလႂ်ၶႃႈ။ ၼႃႈသီႇၼႃႈၼႆႉ မၼ်းပႆၸိူင်ႉၼႆ မိူဝ်ႈၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ ၼႃႈသီႇၼႃႈၼႆႉ တိုၼ်းလႆႈၼႄႈၼွၼ်း။ ႁဝ်းဢမ်ႇလႆႈၸၢတ်ႈၼႆႉၵေႃႈ ႁဝ်းတေလႆႈၸိူဝ်ႉလႆႈၽၼ်းလႆႈမၢၵ်ႈ။ ပေႃးႁဝ်းပႆတၢင်းၸၢတ်ႈၼႆႉၵေႃႈ ဢဝ်ပႆထူပ်းၼႂ်းသႃႇသၼႃႇပုတ်ႉထၸဝ်ႈ ပႆထူပ်းပုတ်ႉထၸဝ်ႈၼႆႉၵေႃႈ ပေႃးႁဝ်းၾင်းထမ်းၶွင်ပုတ်ႉထၸဝ်ႈၵေႃႈ ႁဝ်းၵေႃႈတေလႆႈပဵၼ်ၽြႃးဢရိယႃႇ လႄႈ ပတိပတ်ႉၸူၼ်ထိုင်ပဵၼ်ၽြႃးဢရႁၼ်ႇ ၵူႈၵေႃႉၵူႈၵူၼ်းၼႆႉၵေႃႈ ၶေႃႈၸူၼ်ၶတ်းၸႂ်ပႆဝၼ်းတၢင်းမိူဝ်းၼႃႈ ႁႂ်ႈလႆႈထိုင်မၵ်ႉထိုင်ၽူၼ်သေၵမ်း။ သႃႇထုလီၶႃႈ။